မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်မိူဝ်ႈလီဝၼ်းသၢတ်ႇ ဝၼ်းဢၼ်ပိုတ်ႇပၢင်ပၼ် ဝုၼ်ပၢင်တႃႇ ၸၢဝ်းၶိူဝ်း ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းမိူင်းႁဝ်း တင်ႈဢဝ်တီႈ ဝဵင်းလၢႆးၶႃႈ ပွၵ်ႉႁူဝ်ၼွင်လူင်ၼႆႉသေ ႁႂ်ႈလႆႈၺၢၼ်ႇပိၺ်ႇၺႃႇတၢင်းႁူႉ သုမ်ႇငမ်း ၵမ်ႉၸွႆႈပၼ်တီႈ ဢွၵ်းၺၢၼ်ႇၼႄႉ မေႃႁူဝ်ၸႂ်ၵူၼ်းမိူင်းတႆးႁဝ်း ႁႂ်ႈလႆႈၸၢင်ႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ပုၼ်ႈပၢင်တႃႇသၢႆၸိူဝ်ႉႁိူဝ်ႇငိုၼ်းၶိူဝ်းႁဝ်းသေၵမ်းၼႆ။ ၶေႃႈဢွၼ်တၢင်းသုတ်းတႄႉ မီးယိူင်းဢၢၼ်းၵၢင်ၸႂ်ၼင်ႇၼႆၶႃႈ။ ဢွၼ်တၢင်းသုတ်း ႁႂ်ႈၶႃႈလႆႈၶွမ်းမိုဝ်းတၢင်ႇ ၸိၵ်းၶွမ်ႈၸွမ်ႁူဝ်သေလႄႈ ဝႆႈသႃထိုင် ၽြႃးမႅတ်ႉတၼႃႇ တြႃးမႅတ်ႉတၼႃႇ သင်ႇၶႃႇမႅတ်ႉတၼႃႇ ဝႆႈသႃထိုင်တီႈၵုင်ႇပေႃႈမႄႈၸဝ်ႈၵျေးၸူး သြႃႇၶူးသွၼ်ႁဝ်းၶႃႈၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼပ်ႉယမ်ပႃးထိုင် ၽူႈယႂ်ႇၵူၼ်းလူင် ၸိူဝ်းမီးၸႂ်ႁၵ်ႉသႃၽႃႇသႃႇ ၸိူဝ်ႉၶိူဝ်းဝၢၼ်ႈမိူင်း ဢၼ်လႆႈဢွၼ်ၶၢမ်ႇယၢပ်ႇၶၢမ်ႇယိုၼ်းမႃး ၵူႈသိုပ်ႇသိုပ်ႇၵူႈပၢၼ်ပၢၼ် ၸဝ်ႈသြႃႇသင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃး ဢၼ်ပူၵ်းတင်ႈၸွမ်ပိဝ် သႃႇသၼႃႇသေလႄႈ ဢဝ်ၸိူဝ်ႉၶိူဝ်းႁဝ်း လႆႈၶိုၼ်ႈယႂ်ႇမႂ်ႇသုင်မႃး ၸိူဝ်းၼႆႉတင်းမူတ်း ၶႃႈမီးၶွပ်ႈၸႂ်တၢင်ႇၵျေးၸူး ထိုင်ၵူႈၸဝ်ႈၵူႈတူၼ်ၵူႈပႃးၶႃႈ။ ၵွပ်ႈပိူဝ်ႈသင်လႄႈၼႆ ပေႃးလႆႈလၢတ်ႈၼႆ ၶႃႈဢမ်ႇတိုၵ်ႉလူင်းႁူင်းယႃမႃး တိုၵ်ႉဢၢၼ်ႇဝၼ်းဝၼ်းၵူၺ်း မၼ်းပႆႇပေႃးယူႇလီၵူၺ်းၼႃႇ။ လွင်ႈဢၼ်ဢမ်ႇယူႇလီၼၼ်ႉ ဢဝ်ဝႆႉဝၢင်းတွၼ်ႈၼိုင်ႈသေ ဢဝ်ၵၢၼ်ပိူင်ယႂ်ႇ ဢၼ်တေပဵၼ်ပုၼ်ႈပၢင်တႃႇၸိူဝ်ႉၶိူဝ်းႁဝ်းဝၼ်းမိူဝ်းၼႃႈ။ ၵွပ်ႈဝႃႈမိူဝ်ႈၼႆႉ ၸုမ်းပွင်ၵၢၼ်ႁဝ်း ၸုမ်းၵူၼ်းၼုမ်ႇႁဝ်း ၸုမ်းတႅၼ်းၽွင်းႁဝ်း ၽူႈယႂ်ႇၵူၼ်းလူင်ဝၢၼ်ႈဝဵင်းႁဝ်း ၸိူဝ်းၼႆႉ တင်းသဵင်ႈတင်းလူင် ဢွၼ်ၵၼ်ဢွမ်ႈလွမ်ႈၽွမ်ႉၵၼ်လႄႈ ၸင်ႇၵေႃႇသၢင်ႈလႆႈ ပၢင်ပွႆး ၶႆႈတၢၼ်ႈ လွင်ႈသိုပ်ႇပိုၼ်းလႄႈ ပၢႆးႁၼ်လိၵ်ႈလၢႆးတႆးႁဝ်းမိူဝ်ႈၼႆႉ။ ဢၼ်ၼႆႉပဵၼ်ၵၢၼ်ႁူမ်ႈႁွမ်းလူင်ဢၼ်ၼိုင်ႈ ဢၼ်တေၸီႉသင်ႇၼႄပၼ် လွင်ႈၸိူဝ်ႉၶိူဝ်းႁဝ်း မီးတိုၼ်းလၢင်းတေလီၵႂႃႇဝၼ်းတႃႇမိူဝ်းၼႃႈ။ ၵၢၼ်တႆးၼင်ႇၵၼ် ႁူပ်ႉထူပ်းၵၼ်တီႈႁွင်ႈႁေႃလူင် ၸိူင်ႉၼင်ႇၼႆ သမ်ႉပၼ်ဝႆႉၸိုဝ်ႈဝႃႈ ၸွမ်သႅင်ၼႆလႄႈ ပွင်ႇဝႃႈၸိတ်ႉထိ ပွင်ႇဝႃႈပဵၼ်ၸိင်ႇၽူး ပွင်ႇဝႃႈပဵၼ်တီႈသုင်သုတ်းယဝ်ႉ။ တီႈသုင်သုတ်းၼႂ်းၵၢၼ်သႃႇသၼႃႇႁဝ်းပဵၼ် မိူင်းၶမ်းၼိပ်ႉပၢၼ်ႇ။ ၼႃႈၵၢၼ်တႃႇတေႁဵတ်းသၢင်ႈၼႆႉပဵၼ် မၵ်ႉၺၢၼ်ႇၽူဝ်ႇၺၢၼ်ႇသေတႃႉၵေႃႈ တႃႇၸူႉပၢၼ်ၸိူဝ်ႉၶိူဝ်းၵူၼ်းမိူင်းႁဝ်း ၽႃႇသႃႇသႃႇသၼႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၼၼ်ႉတႄႉ ငဝ်ႈပိုၼ်ႉမၼ်းပဵၼ်သင်ၼႆ မၢင်ၵေႃႉထၢင်ႇပဵၼ်ငိုၼ်း၊ မၢင်ၵေႃႉထၢင်ႇပဵၼ်ဢၼ်ၼၼ်ႉဢၼ်ၼႆႉ၊ မၢင်ၵေႃႉထၢင်ႇဝႃႈပဵၼ်ဢႃႇၼႃႇ၊ မၢင်ၵေႃႉထၢင်ႇဝႃႈပဵၼ်ၵွင်ႈ၊ မၢင်ၵေႃႉထၢင်ႇဝႃႈပဵၼ်ထူဝ်းလၢပ်ႈ၊ မီးၵူႈမဵဝ်းၵူႈမဵဝ်း။ တီႈတႄႉမၼ်းၸိူဝ်းၼႆႉပဵၼ် တၢင်းထၢင်ႇလႄႈႁဵတ်းၵၢၼ်ၼႆႉ ပႅၵ်ႇပိူင်ႈ။ ဢၼ်သူၸဝ်ႈႁဵတ်းသၢင်ႈမိူဝ်ႈၼႆႉၼႆႉ ပဵၼ်သဵၼ်ႈတၢင်းၸိုဝ်ႈၸႂ်ႈမၢၼ်ႇမႅၼ်ႈလႄႈ ႁဝ်းၶႃႈ ၼႂ်းၵႄႈဢၼ်ဢမ်ႇယူႇလီၼၼ်ႉ လႆႈယုၵ်ႉတူဝ်ယေႃးၶဵင်ႇမႃးပၼ်ႁႅင်းၼႆၵေႃႈ လွင်ႈဢမ်ႇယူႇလီဝႆႉလင်သေ ၸူမ်းသိူဝ်းႁပ်ႉတွၼ်ႈ ဢဝ်ၵုင်ႇဢဝ်မုၼ်တႃႇသူၸဝ်ႈ။ ၵွပ်ႈပိူဝ်ႈသင် ဝဵင်းလၢႆးၶႃႈ ပွၵ်ႉႁူဝ်ၼွင်ၼႆႉ မိူဝ်ႈၼၼ်ႉပဵၼ်ပၢင်ႇလူင်တီႈၼႆႉ မိူဝ်ႈႁဝ်းၶႃႈၵေႃႈဢွၼ်ႇ 1973 ၼပ်ႉမႃးတေႃႇထိုင်ပီၼႆႉ 2014 မီးၵႂႃႇ 41 ပီယဝ်ႉ။ ၼႆႉ မႃးဢုပ်ႇလၢတ်ႈၶႆႈလွင်ႈပၢႆးဝူၼ်ႉပၢႆးႁၼ်ဝႃႈ ႁဵတ်းသင်သမ်ႉမႃးလၢတ်ႈၶိုၼ်း မိူဝ်ႈမၼ်းယၢမ်ႈမႃးလႄႇလၢႆးၶႃႈ မိူဝ်ႈ 41 ပီ 1973 ၼႆႉ ႁဝ်းၶႃႈတႄႇလႆႈတႄႇႁဵတ်းပၢင်သွၼ်မႁႃႇတူဝ်ႇ ၼႆတီႈၼႆႈ ၶႃႈၵေႃႈတူၵ်းပုၼ်ႈၽွၼ်းတီႈ ဝၢၼ်ႈၸၼ်ႉ ဝၢၼ်ႈပုၵ်ႈ ဝၢၼ်ႈဝွင်ႇ ၼၼ်ႉၼႃႇ လႆႈၵႂႃႇၼွၼ်းႁိူၼ်းလုင်းၸရီး ၸႃႇလႅင်ႇတႃႉ။ မိူဝ်ႈၼၼ်ႉတင်းမိူဝ်ႈလဵဝ်ၼႆႉ မၼ်းပႅၵ်ႇမိူၼ်ၵၼ်ၸိူင်ႉႁိုဝ်ၼႆ ပေႃးႁဝ်းၶႃႈမႃးၵႂၢမ်းပေႃးတႅၵ်ႈၼႆ မိူၼ်ၼင်ႇၽႃႇမိုဝ်းႁဝ်းယဝ်ႉ။ ႁူမ်ႈဝႃႈဢွၵ်ႇယူႇတီႈၽႃႇလဵဝ်သေတႃႉၵေႃႈ ပေႃးႁဝ်းၶႃႈ ဢမ်ႇတူၺ်း ဢမ်ႇပွင်ႇၸႂ်ၼႄမၼ်းလီလီၸိုင် မိုဝ်းၼႆႉ မိုဝ်းယဝ်ႉလၢႆလူင် ၸၢင်ႈပဵၼ်မိုဝ်းၽူႈလၵ်ႉလူင် မိုဝ်းယၢဝ်းလူင် ပေႃးတိုဝ်ႉတၢင်းမၼ်းတေႃႇၼႆ ၶႂ်ႈၸူၵ်းဢဝ်ၶွင်ပိူၼ်ႈ ယဝ်ႉၵေႃႈဢဝ်ၶွင်ပိူၼ်ႈ ငိုၼ်းၼႂ်းထူင်ပိူၼ်ႈ ၶႂ်ႈမႃးသႂ်ႇၼႂ်းထူင်ႁဝ်း။ တၢင်းၵိၼ်ၶွင်သုၼ်ႇလႆႈၵူၼ်းမိူင်း တေၶႂ်ႈဢဝ်မႃးသႂ်ႇသူပ်းႁဝ်း ၼႆႉၸၢင်ႈပဵၼ်မိုဝ်းၽိတ်းပိူင်လူင်ၵႂႃႇ။ ဢၼ်ၼႆႉ ၶႂ်ႈႁႂ်ႈၼုမ်ႇႁၢႆးၸၢႆးယိင်းၶဝ် ဝူၼ်ႉပၼ်လီလီ။ ႁူဝ်ၶေႃႈဢၼ်ၶႃႈတေဢုပ်ႇမိူဝ်ႈၼႆႉတႄႉ ၶႃႈၵေႃႈ ပိူဝ်ႈပဵၼ်ၶူးသွၼ်မေႃသွၼ်ၵေႃႉၼိုင်ႈလႄႈ တေဢုပ်ႇလွင်ႈပိုၼ်းလိၵ်ႈလၢႆးတႆး။ တေဢုပ်ႇပိုၼ်းလိၵ်ႈလၢႆးတႆးၵေႃႈ လိၵ်ႈလၢႆးၼႆႉသမ်ႉပဵၼ်သင်၊ မၼ်းလမ်ႇလွင်ႈၵႃႈႁိုဝ်၊ မၼ်းပဵၼ်ငဝ်ႈပိုၼ်ႉမဵဝ်းၸိူင်ႉၼင်ႇႁိုဝ်၊ ပုၼ်ႈပၢၼ်ၵႂႃႇၸိူဝ်ႉၶိူဝ်းၼင်ႇဢၼ်ၼႆႉ ဝႃႈဢဝ်ၼင်လိၼ်မိူင်းၼႆႉဝႃႈၵေႃႈလႆႈဢႃႈ။ ပေႃးဢမ်ႇမီးၼင်လိၼ်မိူင်း တူဝ်မီးၸႂ်တင်းသဵင်ႈ ဢမ်ႇၸၢင်ႈပိုင်ႈဢိင်ယူႇၼၼ်ႉ ၸိူဝ်ႉၶိူဝ်းႁဝ်းၼႆၵေႃႈ ပေႃးဢမ်ႇမီးၵၢၼ်သၢင်ႈလွင်ႈလိၵ်ႈလၢႆးၸိုင် တေပဵၼ်တူဝ်တုၵ်းသုၵ်း ဢၼ်ဢမ်ႇမီးၸႂ်ၼၼ်ႉ။ ပွင်ႇဝႃႈ တေပဵၼ်ႁုၼ်ႇ တေပဵၼ်ႁၢင်ႈ တေပဵၼ်ႁၢင်ႈတႆးဝႆႉယူႇ ၸၢမ်းၶဵၼ်ႁူဝ်လူင်တင်ႈႁေ သိူဝ်ႈတႅၵ်ႈပုင်ႇတင်းၵူၼ်ႈႁူင်ယုင်ႈလူင်ၼုင်ႈသေ ၵူၺ်းၵႃႈ ပေႃးဢမ်ႇမီးၸႂ်မၼ်းသၢင်ႈဝႆႉၸိုင် ပဵၼ်ႁုၼ်ႇပဵၼ်ႁၢင်ႈၵူၺ်း။ ပဵၼ်ႁုၼ်ႇႁၢင်ႈၵူၺ်း ဢမ်ႇပဵၼ်တူဝ်တူင်ႉၼိုင်ၵႂႃႇမႃးလႆႈ။ ၵွပ်ႈၼႆ ၼႂ်းထုင်းၵႂၢမ်းၸင်ႇဝႃႈ လိၵ်ႈလၢႆးၼႆႉပဵၼ်သၢႆၸႂ်ၸိူဝ်ႉၶိူဝ်း ဝႃႈမႃးၸိူင်ႉၼႆ။ ၵွပ်ႈၼႆ ႁူႉဝႃႈလိၵ်ႈလၢႆးပဵၼ်သၢႆၸႂ်ၸိူဝ်ႉၶိူဝ်း လမ်ႇလွင်ႈထၢၼ်ႇၼၼ်ႉယဝ်ႉၼႆသေတႃႉၵေႃႈ ႁဵတ်းၵၼ်ယူႇ ႁဵတ်းႁူးၽႂ်ႁၢင်ႈတၢင်းမၼ်း သိုင်ႈဢမ်ႇႁူႉထိုင်လွင်ႈ ပိုၼ်းလိၵ်ႈလၢႆးတႆးဢၼ်သိုဝ်ႈငဝ်ႈၼၼ်ႉ ႁဝ်းၶႃႈၸၢင်ႈၵႂႃႇၽိတ်း ပႆၽိတ်းဢေႃႈ။ ပေႃးၵႂႃႇမိူၼ်ၼင်ႇ ၼႂ်းဢိူင်ႇမိူင်းလၢႆးၶႃႈ ပေႃးၵႂႃႇတၢင်းဝၢၼ်ႈသၢင်းၸိူဝ်းၼႆႉၼေႃႈ ပဵၼ်ပႃႇလူင်ၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်ပႃႇၵႂၢင်ႈလႄႈ မိူၼ်ၼင်ႇၵႂႃႇၼႂ်းထိူၼ်ႇၼႂ်းၶိူဝ်း ၼႂ်းပႃႇလူင် ၵႂႃႇထိုင်ၼမ်ႉပၢင်ႇလၢႆႇၼၼ်ႉၼႃႇ ပေႃးႁဝ်းၶႃႈဢမ်ႇမီး တႃယိူင်းမၢႆယိူင်းဢၢၼ်း မိူၼ်ၼင်ႇႁွင်ႉဝႃႈ ၶဵမ်ၸီႉၼႃႈမိူင်း ပိူၼ်ႈႁွင်ႉဝႃႈ ၶွမ်ႇပၢတ်ႉ ၼေႃႈ။ ပေႃးၼင်ႇဝႃႈ မီးၶဵမ်ၸီႉၼႃႈမိူင်းၼႆ ၽၢႆႇလႂ်ပဵၼ်တၢင်းႁွင်ႇ ၽၢႆႇလႂ်ပဵၼ်တၢင်းၸၢင်း ဢမ်ႇမီးလႄႈ ႁဵတ်းၵၢၼ်ယူႇသေတႃႉၵေႃႈ ႁူမ်ႈဝႃႈႁဵတ်းယူႇသေတႃႉၵေႃႈ ပေႃးဢမ်ႇပႃးတၢင်းႁူႉသေဢွၼ်ႁဵတ်းၸိုင် သဵၼ်ႈတၢင်းၸၢင်ႈၽိတ်းဢေႃႈ။ တၢင်းယိူင်းမၼ်းၵေႃႈ ၸၢင်ႈၵႂႃႇၽိတ်းဢေႃႈ။ ႁူႉတႄႉႁူႉယူႇဢေႃႈ။ ၵူၺ်းၼႃႇ ပေႃးသမ်ႉဢမ်ႇႁဵတ်းၸိုင် သမ်ႉပဵၼ်ႁိုဝ်လႃႇ။ ၼၼ်ႉၶႅၼ်းမိူၼ်ၼင်ႇ တၢင်းဢမ်ႇႁူႉသင်ယဝ်ႉ။ ၵွပ်ႈၼႆ ၶႃႈၶႂ်ႈသင်ႇလၢတ်ႈ ၵူၼ်းၼုမ်ႇတႆးႁဝ်း ၸိူဝ်းဢွင်ႇ 14 15 တၢၼ်း ဢွၵ်ႇမႃးယၢၼ်ႇၵုင်ႇ မၼ်းလေး မိူင်းၵွၵ်ႇ ဢွၵ်ႇမႃးသိင်ႇၵႃႇပူဝ်ႇ ၸိူဝ်းၼႆႉ သူၸဝ်ႈမေႃလိၵ်ႈမဵဝ်းပိူၼ်ႈၵူၺ်း၊ သူၸဝ်ႈမေႃလိၵ်ႈတႆးသေ ဢွၵ်ႇမႃးဢမ်ႇၸႂ်ႈ။ ၶႃႈတိုၼ်းပိုၼ်ၽၢဝ်ႇ တႅၵ်ႇတႅၵ်ႇလႅင်းလႅင်းၼႆႉ သူၸဝ်ႈဢွင်ႇလိၵ်ႈမဵဝ်းပိူၼ်ႈၵူၺ်း၊ ၵတ်ႉၵႂၢမ်းမဵဝ်းပိူၼ်ႈလႄႈ မေႃလိၵ်ႈမဵဝ်းပိူၼ်ႈၵူၺ်း၊ သူၸဝ်ႈၵတ်ႉလွင်ႈၵႂၢမ်းႁဝ်းလႄႈ မဵဝ်းႁဝ်းဢမ်ႇၸႂ်ႈ။ ပေႃးၶႂ်ႈပဵၼ်ၵူၼ်းတီႈၵမ်ႉၸွႆႈၸိူဝ်ႉၶိူဝ်းၸဝ်ႈၵဝ်ႇ၊ ၶႂ်ႈႁဵတ်းသၢင်ႈပုၼ်ႈပၢင်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇတႄႉ ၵႂၢမ်းလၢတ်ႈတၢင်းလိၵ်ႈလၢႆးၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ တေလႆႈဝႆႉႁႂ်ႈပဵၼ်မိူၼ်ၼင်ႇ တိၼ်မိုဝ်းၸဝ်ႈၵဝ်ႇဢေႃႈ။ ပဵၼ်ၵူၼ်းၼိုင်ႈၵေႃႉ ပေႃးဢမ်ႇမေႃၵႂၢမ်းလၢတ်ႈၸဝ်ႈၵဝ်ႇလႄႈ လိၵ်ႈလၢႆးၸဝ်ႈၵဝ်ႇၸိုင် တေမိူၼ်ၵူၼ်းဢမ်ႇမီးတိၼ်လႄႈ မီးမိုဝ်းၼၼ်ႉယဝ်ႉ။ ၼႆႉတေတႅၵ်ႇတႅၵ်ႇလႅင်းလႅင်း မေႃတႄႉမေႃလိၵ်ႈယူႇ၊ မိူဝ်ႈလႂ်မိူဝ်ႈလႂ်မႃးၵေႃႈ ၸၼ်ႉငဝ်ႈ ၸၼ်ႉငဝ်ႈ၊ မိူဝ်ႈလႂ်ၵေႃႈ ၸၼ်ႉသုင်လႄႈ ၸၼ်ႉၼိုင်ႈ ၶိုၼ်ႈလႆႈသေပွၵ်ႈၼၼ်ႉၵေႃႈ ပဵၼ်လွင်ႈဢမ်ႇၶိုၼ်ႈယႂ်ႇမႂ်ႇသုင်လႄႈ ႁဵတ်းတႄႉႁဵတ်းယူႇ ၵူၺ်းၵႃႈဢမ်ႇႁူႉ ၽႅဝ်ၵႂႃႇလႄႈၵေႃႈ ဢမ်ႇႁူႉၼႃႇ။ မၢင်ၸိူဝ်းသမ်ႉႁူႉယူႇ ၵူၺ်းၵႃႈသမ်ႉဢမ်ႇႁဵတ်း။ ယွၼ်ႉၸိူင်ႉၼၼ်လႄႈ မိူင်းႁဝ်းၸင်ႇတူၵ်းတႅမ်ႇဝႆႉဢေႃႈ။ မႃးႁူဝ်ၶႅပ်းၶီႈၵႂၢႆးလူင် BA၊ IA၊ MA၊ PhD ၶႂ်ႈသုပ်းလၢႆဢၼ်ၵေႃႈယဝ်ႉ၊ တပုင်ႇႁိူၼ်းသူမႃးၶႅၼ်ၼႄ ပေႃႈမႄႈသူ ပူႇမွၼ်ႇၼၢႆးယႃႈသူ ပဵၼ်လၢႆၵႃႈပၢၼ်ၵေႃႈယဝ်ႉ၊ ပေႃးသူတင်းပႆႇဢဝ်ၵႂၢမ်းသူ လိၵ်ႈၸိူဝ်ႉၶိူဝ်းသူ မႃးသိုဝ်ႈပိုၼ်ႉပုၼ်ႈပၢင်ႈတႃႇၸိူဝ်ႉၶိူဝ်းသူၼၼ်ႉ ၸိူဝ်ႉၶိူဝ်းသူတေငၢၼ်းၶိုၼ်ႈယႂ်ႇ။ ၵွပ်ႈၼႆ မိူဝ်ႈလဵဝ်ဢၼ်ႁဝ်းၶႃႈမႃးဢုပ်ႇၼႆႉ ဝႃႈဢီႈသင်လႃႇ လွင်ႈဝႃႈ ႁဝ်းၶႃႈတင်းမိူင်းလၢႆးၶႃႈၼႆႉ မၼ်းဢမ်ႇၶဵဝ် မၼ်းဢမ်ႇၵႆယၢၼ်ၵၼ် မၼ်းမီးၸမ်ၸႂ်ၵၼ်ဢေႃႈ။ ၸဵမ်မိူဝ်ႈပူၼ်ႉမႃး 41 ပီ ႁဝ်းၶႃႈမႃးတႄႇသွၼ် ဝၢႆးမႃး 74 ၶႃႈသမ်ႉၶိုၼ်းၵႂႃႇတူၵ်းၶိုၼ်းတီႈ ၵေးသီးမၢၼ်ႈသၢမ်ႁဵတ်းၼႆႉ ဢၼ်ၽႅၼ်ၵၢၼ်ၸိူဝ်းၼႆႉတင်းသဵင်ႈၼႆႉၼႆႉ ႁဝ်းၶႃႈတေႃႇထိုင်မိူဝ်ႈလဵဝ် ဢၼ်လႆႈပဵၼ်မႃးၼႆႉ မၼ်းမိူၼ်ၼင်ႇၸႅင်ႈလဵၵ်းတူင်ႇလဵၵ်း ဢမ်ႇၽၢတ်ႇၵၼ်ၼႃႇ။ ပၢၼ်သိုပ်ႇပၢၼ်သိုပ်ႇဝႆႉလႄႈ မိူဝ်ႈလဵဝ်လႆႈမီးမႃးၵူၼ်းၼုမ်ႇ ဢၼ်ပွင်ႇၸႂ်ၼိူဝ်ၵၢၼ်ၸိူဝ်ႉၸၢတ်ႈႁဝ်း ပွင်ႇၸႂ်ၼိူဝ်ၵၢၼ်လိၵ်ႈလၢႆးႁဝ်းမႃး။ ၵူၺ်းၼႃႇ မၢင်ၸိူဝ်းၼႆႉတႄႉ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၼုမ်ႇဢၼ်ဝႃႈၼၼ်ႉ ပဵၼ်ၵေႃႉလဵၵ်ႉလႄႈ တူဝ်ထူပ်းတိုၵ်ႉဢေႇလႄႈ ၼေႃႈ ၸၢင်ႈၽိတ်းၸၢင်ႈပိူင်ႈယူႇ။ ၵူၼ်းႁဝ်းၵူႈၵေႃႉၵူႈၵေႃႉၼႆႉ ႁဝ်းၶႃႈတေလႆႈပွင်ႇၸႂ်ဝႃႈ ပိင်ႇၺႃႇဢၼ်တႄႉပဵၼ်သင်ၼႆ ႁဝ်းၶႃႈတေလႆႈပွင်ႇၸႂ်ၶႃႈ။ ပေႃႈမႄႈပီႈၼွင်ႉၵူၼ်းလူင်ႁဝ်းၶႃႈၸိူဝ်းၼႆႉမႃးမိူဝ်ႈၼႆႉ ႁဝ်းၶႃႈဢမ်ႇပွင်ႇ ပိင်ႇၺႃႇဢၼ်တႄႉပဵၼ်ဢီသင်။ ၵမ်ႈၼမ်ၼႆႉ ထၢင်ႇဝႃႈ ပိင်ႇၺႃႇၼႆႉပဵၼ်လိၵ်ႈၶႄႇ၊ မၢင်ၸိူဝ်းၼႆႉ ထၢင်ႇဝႃႈ ပိင်ႇၺႃႇပဵၼ်လိၵ်ႈဢင်းၵိတ်ႉ၊ မၢင်ၸိူဝ်းထၢင်ႇဝႃႈ ပိင်ႇၺႃႇၼႆႉပဵၼ်လိၵ်ႈမၢၼ်ႈ။ ၸင်ႇဝႃႈ ဢွၼ်ၵၼ်သူင်ၶွင်ပိူၼ်ႈႁေလႄႈ လွင်ႈၶွင်ၸဝ်ႈၵဝ်ႇပဵၼ်ပိင်ႇၺႃႇၼႆႉ ႁဝ်းဢမ်ႇႁူႉ။ ၵွပ်ႈၼႆ ၸွမ်းလႆႈၼႂ်းထုင်းၽိင်ႈၶမ်ႇၽႃႇၼႄဝႆႉ ပိင်ႇၺႃႇဢၼ်ဝႃႈၼၼ်ႉ ပဵၼ်သင်လႃႇ။ ပိင်ႇၺႃႇဝႃႈၼၼ်ႉ မၼ်းၵူၺ်းပဵၼ်တၢင်းႁူႉတၢင်းမေႃ ဢၼ်တေၸၢင်ႈၵမ်ႉၸွႆႈႁဝ်း ႁႂ်ႈႁဝ်းဢွင်ႇပေႉၶၢမ်ႈပူၼ်ႉလႆႈ တၢင်းယၢပ်ႇၽိုတ်ႇလႄႈ လွင်ႈၶွင်ႈၶမ် ၼႂ်းၸူဝ်ႈပၢၼ်ၵူၼ်းႁဝ်း ဢၼ်တေလႆႈႁူပ်ႉထူပ်းၵႂႃႇ ဝၼ်းတႃႇမိူဝ်းၼႃႈ။ ဢၼ်ႁူပ်ႉထူပ်းမႃးၼႆႉ ဢမ်ႇၸႂ်ႈပဵၼ်ပိင်ႇၺႃႇ၊ ပဵၼ်တႃႇၵမ်ႉၸွႆႈႁႂ်ႈႁဝ်းလႆႈပိင်ႇၺႃႇ၊ ႁႂ်ႈႁဝ်းလႆႈတွၼ်ႈသွၼ် ဢၼ်ပူၼ်ႉမႃးၼႆႉ။ တႄႇဢဝ်မိူဝ်ႈၼႆႉလႄႈ ဢၼ်မိူဝ်းၼႃႈၵႂႃႇၼၼ်ႉ ၸွင်ႇပိင်ႇၺႃႇၼႆႉ တေၶဝ်ႈတၢင်းတိုဝ်း၊ ဢၼ်ပူၼ်ႉမႃးၼၼ်ႉတႄႉ ဢမ်ႇၶဝ်ႈတၢင်းတိုဝ်းလႆႈ။ ၵွပ်ႈၼႆ ပိင်ႇၺႃႇဢၼ်တႄႉၼႆႉ ပဵၼ်သင်လႃႇ။ ပိင်ႇၺႃႇပိုၼ်ႉႁူႉတၢင်းမေႃဢၼ်တႄႉၼႆႉ မၼ်းပဵၼ်လွင်ႈၽိုၵ်းႁဵၼ်းသွၼ်ဢဝ်လႄႈ လွင်ႈႁဵတ်းၵၢၼ်တူဝ်ထူပ်း သွင်မဵဝ်းမႃး ၵၢႆတေႃႇၵၢႆမႃး ငူပ်ႉၵၼ် ၸင်ႇတေလႆႈဢွမ်ႇလွမ်ႈလူင်ဢၼ်ၼိုင်ႈၼၼ်ႉ ႁွင်ႉပိင်ႇၺႃႇဢၼ်တႄႉ။ ႁူႉယူႇ သွၼ်ဢဝ်ယူႇ ဢွင်ႇမႃးပီဢေႇ ဢမ်ႇမႃးႁဵတ်းၵၢၼ်တႃႇမိူင်းႁဝ်းသင် ဢမ်ႇပႆႇႁွင်ႉပဵၼ်ပိင်ႇၺႃႇ။ ႁဵတ်းယူႇ ႁဵတ်းၵေႃလိၵ်ႈလၢႆးဝႃႈ ႁဵတ်းၵၢၼ်ၼၼ်ႉ ၵိတ်ႉၽႃႇသႃႇ သႃႇသၼႃႇဝႃႈ ႁဵတ်းပွႆးသၢင်ႇလွင်းလူင် သဵင်ႈဢၢၼ်ႇလၢၼ်ႉမၼ်းဝႃႈ ၵူၺ်းၼႃႇ တႃႇသႃႇသၼႃႇၵေႃႈ ဢမ်ႇမီးၽွၼ်းလီ။ ႁိူၼ်းၶဝ်ၵေႃႈ ၽၢၼ်ၵႂႃႇ။ ပီႈၼွင်ႉတႆးဝၢၼ်ႈၼွင် မၢင်ၸိူဝ်း ၶၢႆၶဝ်ႈၶဵဝ် ႁဵတ်းၵွတ်ႇၵႂႃႇ ၽၢၼ်ၵႂႃႇ။ ႁဵတ်းပွႆးတိၵ်းတိၵ်း ႁဵတ်းတိၵ်းတိၵ်း တႆးၽၢၼ်တိၵ်းတိၵ်း ဢၼ်ၼႆႉတႄႉ ဢမ်ႇလွတ်ႈ။ ၵွပ်ႈၼႆ ႁဝ်းၶႃႈလူဝ်ႇလႆႈဝူၼ်ႉၼႆႉ ပေႃးႁဵတ်းၼႆ လူဝ်ႇလႆႈမေႃဢဝ်တွၼ်ႈသွၼ် ၼိူဝ်ၵၢၼ်ငၢၼ်းႁဝ်းၶႃႈႁဵတ်းၼၼ်ႉ လူဝ်ႇလႆႈမေႃဢဝ်တွၼ်ႈသွၼ်သေလႄႈ ထွၼ်ထွတ်ႇဢဝ်လႆႈ လွၼ်ႉမွၼ်းၼႂ်းၵၢၼ်ႁဝ်းၼၼ်ႉ ႁႂ်ႈမႃးၵႅမ်တူဝ်ၵႅမ်ၸႂ်ႁဝ်းသေ ၵၢၼ်တူဝ်ထူပ်းႁဝ်းၼႆႉ ႁႂ်ႈသွၼ်တူဝ်ၸႂ်ႁဝ်း ဢဝ်မိူဝ်ႈၼႆႉၵႂႃႇ ဝၼ်းမိူဝ်းၼႃႈၼႆႉ ႁဝ်းတေၶိုၼ်းမူၼ်ႉမႄးၶိုၼ်း ၵၢၼ်တူဝ်ထူပ်းႁဝ်းၼႆႉ ၸိူင်ႉႁိုဝ်။ ပေႃးမၼ်းမႅၼ်ႈၸွမ်းၵၢပ်ႈပၢၼ်ယူႇ ႁဵတ်းၸွမ်းၵႂႃႇၼင်ႇမိူဝ်ႈပူၼ်ႉမႃး။ ပေႃးဢမ်ႇမႅၼ်ႈ ႁဝ်းလႅၵ်ႈလၢႆႈသေ ၽိူမ်ႉထႅင်ႈဢၼ်မႂ်ႇသေႁဵတ်း။ ၵွပ်ႈၼႆ ပိင်ႇၺႃႇဢၼ်တႄႉၼႆႉ မၼ်းပွင်ႇဝႃႈပဵၼ် လွင်ႈႁဵၼ်းသွၼ်ဢဝ် ၽၢၵ်ႇၼိုင်ႈ။ ၽၢၵ်ႇၼိုင်ႈသမ်ႉ ၶိုၼ်းပဵၼ်သင်၊ လွင်ႈႁဵၼ်းတူဝ်ထူပ်း။ သွင်ဢၼ်ပေႃးမႃးငူပ်ႉၵၼ်ၼႆ ၸွင်ႇတေပဵၼ်ပိင်ႇၺႃႇဢၼ်တႄႉသေ ၵဝ်ပိုင်ႈမႂ်း မႂ်းပိုင်ႈၵဝ် မိူၼ်မိုဝ်းသၢႆႉလႄႈမိုဝ်းၶႂႃ မိုဝ်းသွင်ၶွၼ်တူပ်း မၼ်းၸင်ႇတေလင် ဢၼ်ဝႃႈၼၼ်ႉ။ လွင်ႈသွၼ်ႁဵၼ်းဢဝ်ၵေႃႈ တေလႆႈမီး၊ လွင်ႈႁဵတ်းတူဝ်ထူပ်းၵေႃႈ လႆႈမီး။ သွင်ဢၼ်ငူပ်ႉၵၼ် ပိၼ်ႈဝၢႆႇသေ ဢိင်လင်ၽင်ၼွင်ႈၵၼ်ႁေ ၵေႃႇသၢင်ႈပၢၼ်ၵူၼ်းၵႂႃႇ ၸင်ႇတေပဵၼ်ပိင်ႇၺႃႇ လဵင်ႉတူဝ်လဵင်ႉၸႂ်ဝႃႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ် လူဝ်ႇပွင်ႇၸႂ်ပၼ်ၼေႃႈ။ ႁဵတ်းသင်သမ်ႉ ၶႃႈလႆႈဝႃႈၼႆ ဢွၼ်တၢင်းလႃႇ၊ ယွၼ်ႉၵွပ်ႈပိူဝ်ႈ မၢင်ၸိူဝ်းပွင်ႇဝႃႈ ပိင်ႇၺႃႇၼႆႉ ပဵၼ်လိၵ်ႈဢင်းၵိတ်ႉ၊ ပိင်ႇၺႃႇၼႆႉ ပဵၼ်လိၵ်ႈၶႄႇ၊ ပိင်ႇၺႃႇၼႆႉ ပဵၼ်လိၵ်ႈမၢၼ်ႈ၊ လိၵ်ႈတႆးတႄႉ ဢမ်ႇၸႂ်ႈပိင်ႇၺႃႇ။ သူၸဝ်ႈထၢင်ႇၸိူင်ႉၼႆ။ ၵွပ်ႈၼႆ ပိင်ႇၺႃႇၼၼ်ႉၼႃႇ ပဵၼ်လွင်ႈႁဵၼ်းသွၼ်ဢဝ်။ ပေႃးသူဢဝ်လိၵ်ႈတႆး ပဵၼ်ပိုၼ်ႉယႂ်ႇႁေ သွၼ်ၵေႃႈ ပဵၼ်ပိင်ႇၺႃႇတႆး ဢၼ်ၼၼ်ႉ တႃႇၽၢၵ်ႇၼိုင်ႈ။ ႁဵတ်းတူဝ်ထူပ်း ငူပ်ႉၵၼ်ၸိုင် ပၢႆးဝူၼ်ႉ ႁူမ်ႈပႃးတူဝ်ထူပ်း၊ ၽိင်ႈတႅၵ်ႈ သၽေႃးတြႃး ႁူမ်ႈပႃးႁဵတ်းၵၢၼ်တူဝ်ထူပ်း တႃႇၸူဝ်ႈပၢၼ် သွင်ဢၼ်ငူပ်ႉၵၼ် ၸင်ႇပဵၼ်ပိင်ႇၺႃႇ။ သမ်ႉၶိုၼ်းဢိင်လင်ၽင်ၼွင်ႈၵၼ် ၵဝ်ၸွႆႈမႂ်း မႂ်းၸွႆႈၵဝ်ၸိုင် ၸင်ႇတေပဵၼ်ပိင်ႇၺႃႇ ဢၼ်ၵမ်ႉၸွႆႈလႆႈ တႃႇၸူဝ်ႈပၢၼ်ၶိုၼ်ႈယႂ်ႇမႂ်ႇသုင်။ ၵႃႈၵွၼ်ႇဝၼ်းလင်ၼႆႉ ပီႈၼွင်ႉတႆးႁဝ်း ဢမ်ႇလႆႈပွင်ႇၸႂ်မႃးၸိူင်ႉၼႆ။ ၵွပ်ႈၼႆ မိူဝ်ႈၼႆႉ ဢၼ်ၶႃႈတေလၢတ်ႈ ပိုၼ်းလိၵ်ႈလၢႆးတႆးႁဝ်း ပိုၼ်းလိၵ်ႈလၢႆးတႆးလႄႈ လွင်ႈလမ်ႇလွင်ႈ တႃႇပူၵ်းပွင်လုၵ်ႈဢွၼ်ႇတႆးႁဝ်း ဝၼ်းမိူဝ်းၼႃႈ တေႁဵတ်းႁိုဝ်ပူၵ်းပွင် ႁႂ်ႈၶဝ်ပေႃးမီးလွင်ႈမုၼ်းလႅင်းၶိုၼ်ႈယႂ်ႇ၊ ႁႂ်ႈၶဝ်ပေႃးမီးလွင်ႈမုၼ်းလႅင်းႁိူင်းမႃး၊ ႁႂ်ႈလုၵ်ႈဢွၼ်ႇၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်မႃး။ မိူဝ်ႈလဵဝ် မိူင်းႁဝ်းပေႃးဝႃႈသိုဝ်ႈသိုဝ်ႈၼႆ မိူင်းႁဝ်းဢမ်ႇၶိုၼ်ႈယႂ်ႇ။ ယၢင်ႇၵုင်ႇမၼ်းလေးၵေႃႈ တူၵ်းတႅမ်ႇ ဢမ်ႇၸႂ်ႈဝႃႈလၢႆးၶႃႈဝႆႉ။ ဢၼ်ၼႆႉ ႁဝ်းၶႃႈၶႂ်ႈႁႂ်ႈပီႈၼွင်ႉႁဝ်းၶဝ်ပွင်ႇၸႂ်။ တူၵ်းတႅမ်ႇလႄႈ ၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈဢဝ်သင်တႅၵ်ႈလႃႇ။ ၵူၼ်းမိူင်းၶဝ်ၼႆႉ မီးတၢင်းမေႃႁူႉၵႃႈႁိုဝ်။ ပေႃးမီးၸႃႇၵႃႉၼိုင်ႈဢၼ် ၽိုတ်ႉၽိုင်ႉလူင်းၵၼ်ၵႂႃႇ ဢဝ်မိုဝ်းလူင်းၵႂႃႇယိုၼ်ႈ တႃႇတေၵႂႃႇႁပ်ႉဢဝ်ၼၼ်ႉ ၵုမ်ႇပဵၼ်လွင်ႈၶႂ်ႈလႆႈဢွၼ်ႁူဝ်လႄႈ ႁိမ်ၵၼ်တီႈပၢင်ၸႃႇၵႃႉၼၼ်ႉ ၼႄဝႃႈပဵၼ်ၵူၼ်းႁူႉတႃႇတွင်ႉလႄႈ တႃႇသူပ်းၸဝ်ႈၵဝ်ႇလႄႈ တႃႇတူဝ်ၸဝ်ႈၵဝ်ႇၶႂ်ႈလႆႈလႄႈ သုၼ်ႇတူဝ်ၶိူဝ်းၵူၼ်းၼၼ်ႉယႂ်ႇဝႆႉလႄႈ တၢင်းႁူႉၶဝ်ၼႆႉ တႅမ်ႈဢိူဝ်ႈ။ ပေႃးမီးလွင်ႈသင်ၵေႃႈယဝ်ႉ ၵေႃႉလႂ်မႃးဢွၼ်တၢင်း မၼ်းတေလႆႈပဵၼ်သုၼ်ႇၼႆလႄႈ မေႃၶဝ်ႈထႅဝ်သေ ၵဝ်ဢမ်ႇဢီးမႂ်း မႂ်းဢမ်ႇဢီးၵဝ် မေႃၵႂႃႇၸွမ်းပၵ်းၸွမ်းပိူင်ၼႆႉ ပွင်ႇဝႃႈ ၵူၼ်းမီးတၢင်းႁူႉ တႃႇတေၶိုၼ်ႈယႂ်ႇယဝ်ႉ။ ၶိုၼ်ႈယႂ်ႇဝႃႈၼေႃႈ တႃႇတေၶိုၼ်ႈယႂ်ႇယဝ်ႉ။ ပွင်ႇဝႃႈ မေႃဝူၼ်ႉ ဝူၼ်ႉသွၼ်ႇ ၽၢႆႇပိူၼ်ႈလႄႈ ၽၢႆႇႁဝ်း။ တီႈၼႆႈၼႆႉ ဢၼ်ၶႂ်ႈလၢတ်ႈႁႂ်ႈပီႈၼွင်ႉႁဝ်းၶဝ် ၶေႃႈၵႂၢမ်းဝႃႈ မႃးၵႆႉလၢတ်ႈၵႂႃႇပိၺ်ႇၺႃႇ မိူဝ်ႈလဵဝ်ၶႂ်ႈလၢတ်ႈဝႃႈဢီႈသင် ၶိုၼ်ႈယႂ်ႇလႄႈ မႂ်ႇသုင်။ ႁဝ်းၶႃႈဢွၼ်ၵၼ်ႁဵတ်းထုင်းၽိင်ႈ မႂ်ႇသုင်။ ပေႃးမီးပီႈၼွင်ႉတႆးၼိူဝ် ၶႃႈၵေႃႈပဵၼ်လုၵ်ႈလၢၼ် ဢူႈၶႃႈပဵၼ်ပေႃးၵူၺ်ႇ ၶိင်းၶႃႈပဵၼ်ထမ်းဢိင်ၼႃႇ။ ၵွပ်ႈၼႆ ၸိုဝ်ႈၶႃႈ ၸၢႆးၶႃႈ ပေႃးၵူၺ်ႇထမ်းဢိင် ဢဝ်ၶိူဝ်းႁိူၼ်းၶႃႈဝႃႈ ပီႈၼွင်ႉႁဝ်းၶဝ် ၵမ်ႈၼမ်ၼႆႉ မၢင်ၸိူဝ်းၼႆႉ ဢၢႆပိူၼ်ႈၼႃႇ တႃႇတေတူင်ႉတၵ်ႉၵၼ်။ မိူဝ်ႈလဵဝ် ထႆးၶဝ်ၼႆႉ ပေႃးပိူၼ်ႈႁွမ်းမိုဝ်းၼႆ ၼၢင်းယိင်းဢၼ်ၶဝ် သဝတ်ႉတီႇၶႃႈ ၺႃးၵလႃးလမ်လူင် ဢႃႇၾရိၵမႃးၵေႃႈ ပိူၼ်ႈၵေႃႈယုမ်ႉႁႂ်ႈၶိုၼ်း သဝတ်ႉတီႇၶႃႈ ၶိုၼ်း။ ဢၼ်ၶႃႈလၢတ်ႈၼႆႉ ထွမ်ႇလီလီၼေႃႈ၊ ၶႃႈဝႃႈ ဢေႇ ၶႂ်ႈဢပုမ်ႇတႃႇၶႃႈ ဢမ်ႇၸႂ်ႈ။ ၼင်ႇၼႆဢႃႈ ဢမေႇရိၵၢၼ်ႇလႅင်လူင်မႃး ၶူၼ်ႁူဝ်ၶႂ်ႈယွမ်ႉသီသူမ်ႈသီၶဵဝ် ဢမ်ႇႁူႉဢဝ်ႁႄႉၼေႃႈ၊ ၶႂ်ႈႁဵတ်းႁႂ်ႈၶူၼ်ႁူဝ်မႃးလူင်တင်ႈဝႆႉၵေႃႈ ဢမ်ႇႁူႉဢဝ်ႁႄႉ။ ပေႃးမႃးၼႆ ထႆးၶဝ်တေႁဵတ်း သဝတ်ႉတီႇၶႃႈ။ ၵူၼ်းတင်းၵမ်ႇၽႃႇၵေႃႈ ၶိုၼ်းလႆႈယုမ်ႉတေႃႇတၢင်းယုမ်ႉၶဝ်သေ သဝတ်ႉတီႇၶႃႈ လွင်ႈတုမ်ႉယွၼ်ႈတေႃႇၵၼ် ဢဝ်ယဵၼ်ႇငႄႈဢူၼ်ႈဢွၼ်ႇ သဝတ်ႉတီႇၶႃႈသေ ႁူမ်ႇလႆႈၵူၼ်းၵမ်ႇၽႃႇ ႁႂ်ႈယဵၼ်ႇငႄႈမိူၼ်ၼင်ႇ ၵူၼ်းထႆးမႃး။ ပေႃးၼႆ ၸိူဝ်းသူၸိူဝ်းႁဝ်းပဵၼ်တႆးယႂ်ႇ ဝႃႈပဵၼ်ပီႈဢၢႆႈလူင်တီႈတႆးၼွႆႉၼၼ်ႉဝႃႈ ႁဝ်းၶဝ်သမ်ႉမႂ်ႇသုင် တမ်းပႆႇမႂ်ႇသုင်ၼႆ ၸွင်ႇႁဝ်းပဵၼ်ၵူၼ်းလႅတ်းယဝ်ႉၼႆ။ ၵွပ်ႈၼႆ ႁဝ်းၶဝ်ၵေႃႈ ၵူႈၵေႃႉ ၸူဝ်ႈလုၵ်ႈပၢၼ်လၢၼ်ႁဝ်း တႄႇဢဝ်ပူႇဢဝ်ၶိင်းႁဝ်းၶဝ် မူၼ်ႉမႄးၵၼ်ၵူႈၵေႃႉ။ မိူဝ်ႈၼႆႉ မႃးဢုပ်ႇၵၼ်လႅၵ်ႈလၢႆႈတၢၼ်ႈၶႆႈၼႆႉ တႃႇၶႂ်ႈဢပုမ်ႇလူမ်းၸႂ် တႃႇမႃးလၢတ်ႈပၼ် ဢွၵ်းဢေႃၵူၼ်းတႆးႁဝ်း ႁႂ်ႈမေႃႁၼ်ၵႂၢင်ႈ လုၵ်ႉတီႈမၢၵ်ႇတႃၼိူဝ်ႉၼၼ်ႉသေ ႁႂ်ႈလႆႈမီး မၢၵ်ႇတႃပိင်ႇၺႃႇ ၽႃႁွမ်းမႃးသေလႄႈ ႁႂ်ႈမီးမႃးႁူဝ်ၸႂ်ႁၵ်ႉၸိူဝ်ႉၸၢတ်ႈႁဝ်း ႁႂ်ႈဝူၼ်ႉႁၼ်လႆႈၵႂၢင်ႈၵႂၢင်ႈ ႁၵ်ႉသႃႇသၼႃႇႁဝ်းၵေႃႈ လူဝ်ႇလႆႈႁၵ်ႉဢၼ်လွၼ်ႉမွၼ်း တေႃႇပေႃးၶႂ်ႈလႆႈထိုင်မိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉ။ ၵွပ်ႈပိူဝ်ႈၼႆ တေလႆႈဢုပ်ႇပႃးလွင်ႈလူႇတၢင်းတၢၼ်းလူးၵွၼ်ႇ။ ဝႆႉသေၵွၼ်ႇ လွင်ႈလူႇလွင်ႈတၢၼ်း ႁူဝ်ၶေႃႈမၼ်းဝႃႈ တေဢုပ်ႇလွင်ႈပိုၼ်းတႆး ဝႅၼ်လူင်မႃးၸူးတီႈၵႃႈလႂ်လႃႇ ၶိုၼ်ႈယႂ်ႇမႂ်ႇသုင်။ ၵွပ်ႈၼႆ ၶႂ်ႈႁႂ်ႈပီႈၼွင်ႉႁဝ်းပွင်ႇၸႂ်ၼႆသမ်ႉ ၶိုၼ်ႈယႂ်ႇမႂ်ႇသုင်ၼၼ်ႉပဵၼ်သင်။ ပေႃးပၼ်ၶေႃႈသပ်းလႅင်းမၼ်းၵႂႃႇငၢႆႈငၢႆႈ ၶိုၼ်ႈယႂ်ႇမႂ်ႇသုင်ဢၼ်ဝႃႈၼၼ်ႉ ပွင်ႇဝႃႈ ဢမ်ႇမိူၼ်ၵဝ်ႇ ဢၼ်မီးတၢင်းလႅၵ်ႈလၢႆႈ သုတ်ႉၸူးၵႂႃႇ ၽၢႆႇဢၼ်လီလႄႈသေ မိူဝ်ႈဢၼ်ပူၼ်ႉမႃးၼၼ်ႉ ႁွင်ႉဝႃႈ ၶိုၼ်ႈယႂ်ႇ မႂ်ႇသုင်ဢၼ်ဝႃႈၼၼ်ႉသမ်ႉ မၼ်းဢမ်ႇမိူၼ်မိူဝ်ႈပၵ်း ဢၼ်သဝ်ႈဢၼ်ဝဝ်းဝႆႉ မၼ်းမီးတၢင်းႁိူဝ်ႈတၢင်းလႅင်း မီးတၢင်းၵုတ်ႈၼႆႉ ၵုတ်ႈၵေႃႈတေလႆႈႁူႉၼေႃႈ ၵုတ်ႈဢၼ်ဝႃႈၼၼ်ႉ လုၵ်ႉတၢင်းၼႂ်းသေ မီးငဝ်းလႅင်းဢွၵ်ႇမႃး ၸင်ႇဝႃႈ သႅင်လီၼႆႉ မၼ်းၵုတ်ႈ ဢၼ်ၼႆႉ ၸဝ်ႈၼေႃႇၶမ်းၼႂ်းလိၵ်ႈမၼ်းတႅမ်ႈဝႆႉၼႃႇ သိၼတ်ႉထပၵႃႇတၼီႇ ပႃးၼၼ်ႉၼႃႇၼေႃႈ ၵေႃႈၼႆ လူဝ်ႇလႆႈၵုတ်ႈ လူဝ်ႇလႆႈႁိူဝ်ႈ လူဝ်ႇလႆႈလႅင်း ႁဝ်းတေလႆႈမီး ငဝ်းလႅင်းတူဝ်ၸဝ်ႈၵဝ်ႇ ၵတ်ႉမိူၼ်ၼင်ႇတႃဝၼ်းၸွင်ႇ ၸၢင်ႈပဵၼ်မႂ်ႇသုင်။ ပေႃးမိူၼ်ၼင်ႇလုၵ်ႉတိုၼ်ႇၼိုင်ႈ တၼ်းၼိုင်ႈ မိူၼ်ၼင်ႇလုၵ်ႉလိူၼ်ၼႆတႄႉ မိူဝ်ႈလႂ်တေႃႇၺႃးတႃဝၼ်းၸင်ႇလႅင်းႁေ ပေႃးဢမ်ႇတေႃႇၺႃးတႃဝၼ်းသမ်ႉလပ်းသိင်ႇႁေ လိၵ်ႉလွၵ်းၼႃႇၼၼ်ႉတႄႉၵေႃႈ ဢမ်ႇပဵၼ်လႆႈလွင်ႈမႂ်ႇသုင်။ ပွင်ႇဝႃႈ မႂ်ႇသုင်ၼႆႉ တေလႆႈသႂ် တေလႆႈသွင်ႇ သမ်ႉတေဢမ်ႇလႆႈယူႇတီႈပိုၼ်ႉ ဢၼ်ပိူၼ်ႈယဵပ်ႇၵိၼ်ၵွၵ်းႁူဝ်ႁဝ်းဢႃႈ။ တႆးႁဝ်းမိူဝ်ႈလဵဝ် မၢင်ၵေႃႉၵတ်ႉၶႅၼ်ႇၼႆႉ ၵႂႃႇသွၼ်ႈတႂ်ႈပိူၼ်ႈသေ ပၼ်ၶၢဝ်ႇမဵဝ်းၼၼ်ႉမဵဝ်းၼႆႉ ႁဝ်းၼင်ႇၵၼ်ၶိုၼ်းဢဝ်တႆးႁဝ်းတူၵ်းတႅမ်ႇမႃးၼႆႉ ၼမ်ဝႃႈၼမ်။ ၵွပ်ႈၼႆ ဝၼ်းမိူဝ်းၼႃႈၼႆႉ ဢၼ်ဝႃႈမႂ်ႇသုင်ၼၼ်ႉ သုင်ဢၼ်ဝႃႈၼၼ်ႉ တီႈၼမ်ႉမႁူဝ်ၸႂ်ႁဝ်းၼႆႉ တေလႆႈယႂ်ႇၵႂၢင်ႈသေလႄႈ ပုၵ်းတင်ႈဝႆႉ ႁႂ်ႈမၼ်းၸိုၼ်ႈၸၢင်ႇဝႆႉ။ ၺၢၼ်ႇဢွၵ်းဢေႃလႅတ်းၽၢႆ ၵဝ်ႁဵတ်းဢၼ်ၼႆႉၼႆႉ ပဵၼ်လွင်ႈလီႁိုဝ် ဢၼ်ၼႆႉၼႆႉ ပဵၼ်လွင်ႈၸႃႉႁိုဝ်ၼႆ တေလႆႈမီးတၢင်းႁူႉ။ ၵွပ်ႈၼႆ တႃႇတေႁူႉၸိူဝ်းၼၼ်ႉ ယူႇလၢႆလၢႆသေ ႁူႉမႃး ဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင်လႃႇ ၵူၼ်းႁဝ်းၼႆႉ ပေႃးယူႇလၢႆလၢႆၸိုင်ဝႃႈ ႁူမ်ႈဝႃႈပဵၼ်ၵူၼ်းႁူဝ်မူၼ်းၵိၼ်ၶဝ်ႈ မီးတိၼ်မိုဝ်းသွင်ၶွၼ်သေ ၵႂႃႇလႆႈမႃးလႆႈ ယူႇသေတႃႉၵေႃႈ ပေႃးဢမ်ႇမီးလွင်ႈသွၼ်လွင်ႈႁဵၼ်း ဢမ်ႇမီးလွင်ႈၶူးမေႃသွၼ်ဢၼ်လီ ပၢၵ်ႈလွင်ႈၼႄတၢင်း ဢမ်ႇမီးၸဝ်ႈသြႃႇသင်ႇၶႃႇလီၸိုင် ၸၢင်ႈပဵၼ်ၵူၼ်းၼႆႉ ပဵၼ်သတ်းၵူၺ်းၼင်ႇၵဝ်ႇယဝ်ႉ။ ပဵၼ်သတ်းၸၼ်ႉသုင်လူင်မဵဝ်းၼၼ်ႉၼႃႇၼေႃႈ။ မေႃၵႅတ်ႇဢဝ်ၶဝ်ႈတႃႇသုၼ်ႇတူဝ်ၸဝ်ႈၵဝ်ႇတိၵ်းတိၵ်းၼႃႇ။ မေႃၵႅတ်ႇတႃႇတူဝ်ၸဝ်ႈၵဝ်ႇ။ ၵွပ်ႈၼႆ ၼင်ႇႁိုဝ်ဢၼ်ၼႆႉတေၵႂႃႇၼၼ်ႉၼႃႇၼႆ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇမႃးယႃႉပႅတ်ႈဢတ်ႉတၼၼ်ႉ ႁႂ်ႈႁွင်ႉဝႃႈပဵၼ်ဢၼတ်ႉတ။ ဢမ်ႇမီးဢၼ်ဝႃႈၵဝ် ဢၼ်ဝႃႈၼၼ်ႉဢမ်ႇမီး။ ၵဝ်ဢၼ်ဝႃႈၼၼ်ႉဢမ်ႇမီး။ မၼ်းၶိုၼ်းၸဝ်ႈၸင်ႇမႃး တႄႇတင်ႈပၼ်တႃႇၼ သီႇလ ၽႃႇဝၼႃႇ ႁႂ်ႈမေႃပွႆႇၽႃႈၸုၼ်ႉတူဝ်ၸဝ်ႈၵဝ်ႇသေ ႁႂ်ႈပၼ်တၢင်ႇၵေႃႉလႆႈလီၵွပ်ႈႁဝ်း။ ၵွပ်ႈၼႆ ၼႂ်းၶေႃႈၵႂၢမ်းၶႃႈတႄႉ တႃႇၼၼႆႉ ဢၼ်ၸဝ်ႈၽြႃးၵေႃးတမႁဝ်းႁေႃးဝႆႉၼၼ်ႉ ၶႃႈပိုတ်ႇၼႄတႅတ်ႇတႅတ်ႇလႅင်းလႅင်း ႁႂ်ႈပီႈၼွင်ႉႁဝ်းၶဝ်ႁူႉ။ တႃႇၼဢၼ်ဝႃႈၼၼ်ႉ ပဵၼ်တၢင်းယိုၼ်ႈပၼ်ၼႃႇ လုၵ်ႉတီႈႁဝ်းသေ ႁႂ်ႈၶႅဝ်ၵႂႃႇတီႈတၢင်ႇၵေႃႉ။ မၼ်းပွင်ႇဝႃႈသင်လႃႇ၊ တၢင်းယိုၼ်ႈပၼ်ဢၼ်ႁႂ်ႈ ယွၼ်ႉၸဝ်ႈၵဝ်ႇပၼ်သေလႄႈ ႁႂ်ႈပိူၼ်ႈလႆႈလီၵွပ်ႈႁဝ်းၼၼ်ႉ ႁွင်ႉတႃႇၼ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈၵဝ်ႇႁၼ်ၵူၼ်းၵေႃႉၼိုင်ႈ တွင်ႉမႆႈၶဝ်ႈယူႇ ဢမ်ႇလႆႈၵိၼ်လႄႈ ပၼ် ပေႃးမၼ်းလႆႈၵိၼ်ဢိမ်ႇၵႂႃႇ ပဵၼ်တႃႇၼ။ မၼ်းမီးတၢင်းယူပ်ႈယွမ်း ဢမ်ႇမီးတဵမ်ထူၼ်ႈ ၽိူမ်ႉပၼ်သေလႄႈ မၼ်းလႆႈတၢင်းတဵမ်ထူၼ်ႈၵႂႃႇ ပဵၼ်တႃႇၼယဝ်ႉ။ ၼင်ႇၼႆယဝ်ႉ ၵူၼ်းၵေႃႉၼႆႉ ဢမ်ႇမီးတၢင်းႁူႉ သွၼ်ပၼ်မၼ်းႁႂ်ႈမီးတၢင်းႁူႉ ပဵၼ်တႃႇၼယဝ်ႉ။ ၼင်ႇၼႆယဝ်ႉ ၸိူဝ်ႉၶိူဝ်းႁဝ်းၼႆႉ ပေႃးၼူၵ်ႇပေႃးတၼ်ယူႇၸိုင် ဢွၼ်ၵၼ်တႆႈၽႆးတိုတ်ႉၸၼ်ပၼ် ႁႂ်ႈၶိူဝ်းၵူၼ်းႁဝ်း တိုၼ်ႇမႃးလႅတ်းမႃး ႁူႉတူဝ်မႃးၼႆႉ ၼႆႉၵေႃႈပဵၼ်တႃႇၼယဝ်ႉ။ ပေႃးၼႆ တႆးႁဝ်းၸွင်ႇမေႃႁဵတ်းတႃႇၼ တႃႇၸိူဝ်ႉၶိူဝ်းႁဝ်းယဝ်ႉႁိုဝ်၊ တႆးႁဝ်းၸွင်ႇမေႃႁဵတ်းလွင်ႈယိုၼ်ႈပၼ် ႁႂ်ႈၸိူဝ်ႉၶိူဝ်းႁဝ်း ႁိူဝ်ႈလႅင်းမႃးယဝ်ႉႁိုဝ်၊ ႁႂ်ႈတႆးႁဝ်းႁၵ်ႉၸိူဝ်ႉၶိူဝ်းႁဝ်း ႁၵ်ႉၸုၼ်ႉပွႆႇၽႃႈတႃႇဝၢၼ်ႈမိူင်းၸိူဝ်ႉၶိူဝ်းႁဝ်းယဝ်ႉႁိုဝ်ၼႆ ႁဝ်းလူဝ်ႇထၢမ်တူၺ်း ၵူႈၼႃႈႁေႃတေႃႇႁိူၼ်း ၵူႈမုင်ႉႁေႃတေႃႇႁိူၼ်း။ ပေႃးတၢင်းဝႃႈ ႁဝ်းတၵ်းယုပ်ႈယွမ်းဝႆႉတီႈၼႆႈၸိုင် ႁဝ်းပဵၼ်ၵူၼ်းပႆႇၶိုၼ်ႈယႂ်ႇ ပႆႇမႂ်ႇသုင်။ ၸင်ႇဝႃႈ တေလႆႈၵႄႈတီႈလႂ် ႁဝ်းၶႃႈလူဝ်ႇလႆႈၵႄႈတီႈပၵ်းပိူင်။ မၢႆမီႈဢၼ်ဝႃႈၼၼ်ႉ ပဵၼ်လၢတ်ႈတႃႇႁႂ်ႈလုၵ်ႈလၢႆပေႃႈလၢႆမႄႈ ၵူၼ်းလၢႆၵေႃႉလၢႆၵူၼ်း ႁႂ်ႈလႆႈၸၢင်ႈမႃးယူႇၸွမ်းၵၼ် ႁဵတ်းသၢင်ႈၸွမ်းၵၼ်ၼၼ်ႉ။ ပၵ်းပိူင်ၼႆႉသမ်ႉပဵၼ် လၢႆးႁဵတ်းသၢင်ႈၼႃႈၵၢၼ် ဢၼ်ဢမ်ႇတိူဝ်ႉၶိုၵ်ႉပိူၼ်ႈ ဢၼ်ဢမ်ႇႁႂ်ႈတူဝ်ၸဝ်ႈၵဝ်ႇယုပ်ႈယွမ်း ပိူၼ်ႈၵေႃႈႁႂ်ႈလႆႈလီ ႁဝ်းၵေႃႈႁႂ်ႈလႆႈလီသေ သမ်ႉၶႅမ်ႉလႅပ်ႈတႃႇၵူၼ်းတင်းလုမ်ႈၾႃႉၵမ်ႇၽႃႇၵူႈဢၼ်ၼၼ်ႉ လၢႆးမေႃႁဵတ်းသၢင်ႈၼၼ်ႉ ႁွင်ႉဝႃႈပၵ်းပိူင်။ ၵွပ်ႈပိူဝ်ႈၸပၢၼ်ႇၶဝ်ႁဵတ်းလႆႈၶႅမ်ႉလႄႈ မိူဝ်ႈလဵဝ်ႁဝ်းဢွၼ်ၵၼ်တူၺ်းလူး သူင်ၶီႇၵႃးၸပၢၼ်ႇ။ ယွၼ်ႉၵွပ်ႈပိူဝ်ႈမိူင်းၶႄႇၶဝ်ၵႂႃႇဢဝ်လွၵ်းလၢႆးပၢႆးပိင်ႇၺႃႇ ပၵ်းပိူင်မိူင်းၵျႃႇမၼီႇမႃးလႄႈ ႁဝ်းဢွၼ်ၵၼ်ၶီႇလူတ်ႉၶိူင်ႈမိူင်းၶႄႇ ပေႃးတဵမ်မိူင်းလၢႆးၶႃႈၵႂႃႇ။ ၸိူဝ်းၼႆႉ ဢၼ်ပဵၼ်ယူႇၶူဝ်းၶွင်မႂ်ႇမႂ်ႇတင်းသဵင်ႈၼႆႉ ပဵၼ်ပၵ်းပိူင်။ တႄႇဢဝ်သိူဝ်ႈၶူဝ်းႁဝ်းၼုင်ႈ ၵူႈၵေႃႉၵူႈၵေႃႉ မိူဝ်ႈၼႆႉဢွၼ်ၵၼ်ၼုင်ႈၶူဝ်းမႂ်ႇမႃး။ တႆးႁဝ်းၼုင်ႈသိူဝ်ႈၶူဝ်းၵျႃႉသေမိူဝ်ႈၵဝ်ႇမႃးၼၼ်ႉ ယွၼ်ႉၵွပ်ႈမေႃယဵပ်ႉ ဢၼ်ၼၼ်ႉႁွင်ႉပဵၼ်ပၵ်းပိူင်။ ပၵ်းပိူင်ၼႆႉပဵၼ်လၢႆးႁဵတ်းသၢင်ႈ။ ၵွပ်ႈၼႆ ၵဵပ်းၶိုၼ်းမႃးၵႆႉ ၶိုၼ်ႈယႂ်ႇမႂ်ႇသုင်ပဵၼ်ႁႃ ၶိုၼ်ႈယႂ်ႇမႂ်ႇသုင်ၼႆႉ ပဵၼ်တၢင်းလႅၵ်ႈလၢႆႈၵၼ် ဝႃႈသိုဝ်ႈသိုဝ်ႈ။ ယႃႇပေယူႇမိူၼ်ၵဝ်ႇသေလႄႈ ႁႂ်ႈမီးတၢင်းလႅၵ်ႈလၢႆႈ။ လႅၵ်ႈလၢႆႈၸိူင်ႉႁိုဝ်၊ လႅၵ်ႈလၢႆႈၸူးၵႂႃႇၽၢႆႇဢၼ်တိူဝ်းလီသေမိူဝ်ႈၵဝ်ႇ၊ ႁႂ်ႈမၼ်းၶိုပ်ႈၼႃႈသေ မီးၽွၼ်းယွၼ်ႈတွၼ်းလီသေမိူဝ်ႈၵဝ်ႇ ၸင်ႇႁွင်ႉဝႃႈလႅၵ်ႈလၢႆႈ။ လႅၵ်ႈလၢႆႈၼႆႉ သမ်ႉတေလႆႈသိုဝ်ႇငဝ်ႈပိုၼ်ႉၵႃႈလႂ်၊ တေလႆႈမီးသိုဝ်ႇငဝ်ႈပိုၼ်ႉတီႈမူၼ်ႉမႄး။ ပေႃးဢမ်ႇမီးလွင်ႈမူၼ်ႉမႄး တိုၼ်းဢမ်ႇလႅၵ်ႈလၢႆႈ။ လွင်ႈဢၼ်ဢမ်ႇမူၼ်ႉမႄးလႆႈၼႆႉ ယွၼ်ႉသင်၊ ယွၼ်ႉၵွပ်ႈပိူဝ်ႈႁူဝ်ၶိတ်ႉဢွၵ်းဢေႃၸဝ်ႈၵဝ်ႇ ဢမ်ႇသင်ႇသွၼ်တူဝ်ၸဝ်ႈၵဝ်ႇ။ ၵႂၢမ်းတႆးႁဝ်းဢၼ် တူဝ်သွၼ်ၸႂ်ၼႆႉ လီသေပိူၼ်ႈၸွမ်းသင်ႇ၊ တူဝ်ၸဝ်ႈၵဝ်ႇဢမ်ႇသင်ႇသွၼ်တူဝ်ၸဝ်ႈၵဝ်ႇၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇၶျွတ်ႈလႆႈ။ လၢတ်ႈသိုဝ်ႈသိုဝ်ႈ မိူင်းႁဝ်းၼႆႉ ၵႃႈၼႆႉ မေႃမႂ်ႇသုင်မိူင်းတႆးလၢႆးၶႃႈၼႆႉ ၼေႃႈ။ ႁဝ်းဢမ်ႇၼႄၼႃႇ တႆးၵေႃႉႁဝ်းၸိူဝ်းၼႆႉၵေႃႈ မၵ်းၼမ်ဢႃႈ။ ႁဝ်းၵေႃႈမၵ်းႁႂ်ႈႁဝ်းၼႄပိူၼ်ႈ မၼ်းဢမ်ႇၸႂ်ႈ။ ႁဝ်းၶႃႈဢဝ်တူဝ်ယၢင်ႇမၼ်းၵႂႃႇ။ ၼႂ်းထုင်းၵမ်ႇၽႃႇၼႆႉ ဝႃႈၸိူင်ႉႁိုဝ်၊ မိူဝ်ႈၸင်ႇတႄႇၼႆႉ ၵူၼ်းႁဝ်းႁဵတ်းတၢင်းယၢမ်ႈ ၼႆႉ ဝႃႈငၢႆႈငၢႆႈၵူၺ်းၶႃႈၼေႃႈ။ ၵူၺ်းၼႃႇ မၼ်းပဵၼ်သွၼ်တူဝ်ၸႃႉ။ မိူဝ်ႈၸင်ႇတႄႇတႄႉ ၵူၼ်းႁဝ်းႁဵတ်းတၢင်းယၢမ်ႈ၊ ဝၢႆးမႃးသမ်ႉ တၢင်းယၢမ်ႈၼၼ်ႉ ႁဵတ်းၵူၼ်းၼၼ်ႉၵႂႃႇ။ တၢင်းယၢမ်ႈၼၼ်ႉ ဢဝ်သင်ႁဵတ်းၵူၼ်း၊ ဢဝ်ယိၼ်းသေႁဵတ်းပၼ်ၵူၼ်းၵေႃႉၼၼ်ႉၵႂႃႇ။ ၶေႃႈၵႂၢမ်းယႃႉတၢင်ႇၼႃႈၽႅတ်း ၸမ်တိူဝ်ႉယိၼ်းတူဝ်ၼႆႉ ပေႃးၸပ်းသႂ်ႇၵူၼ်းဢႃႈ တႃႇတေမူၼ်ႉမႄးမၼ်း ယၢပ်ႇဢဝ် ယၢပ်ႇဢဝ်ဢႃႈ။ ၵွပ်ႈၼႆ ပေႃးတင်းဝႃႈ မီးယိၼ်းယဝ်ႉၼႆတႄႉ တႃႇတေမူၼ်ႉမႄးမၼ်း ယၢပ်ႇယဝ်ႉ။ ၵွပ်ႈၼႆ ပေႃးမီးယိၼ်းလဝ်ႈၵေႃႈ ယဵၼ်းပဵၼ်ၶီႈလဝ်ႈ၊ ပေႃးမီးယိၼ်းယႃႈၵေႃႈ ယဵၼ်းပဵၼ်ၶီႈယႃႈ။ ၶႃႈဝႃႈ ႁဵတ်းသင်သူဢမ်ႇႁဵတ်းၸဝ်ႈလဝ်ႈၸဝ်ႈယႃႈလႃႇ၊ ပေႃးၶၢႆလႆႈငိုၼ်းၼမ်ဢိူဝ်ႈ သမ်ႉဢွၼ်ၵၼ်ႁဵတ်းၶီႈမၼ်းယူႇတိၵ်းတိၵ်း။ ဢၼ်ၼႆႉၵူၺ်း ပီႈၼွင်ႉတႆးႁဝ်း လူဝ်ႇလႆႈဝူၼ်ႉၼႆ။ ပေႃးပွင်ႇၸႂ်ၼႆၼႆႉ မိူဝ်ႈၸင်ႇတႄႇတႄႉ ၵူၼ်းႁဝ်းႁဵတ်းတၢင်းယၢမ်ႈ၊ ဝၢႆးမႃး တၢင်းယၢမ်ႈၼၼ်ႉ သမ်ႉႁဵတ်းၵူၼ်းၵႂႃႇ။ ဢဝ်သင်ႁဵတ်း၊ ဢဝ်ယိၼ်းသေႁဵတ်းၵႂႃႇ။ ဢၼ်ၼႆႉ ႁဝ်းၶႃႈတေလႆႈပွင်ႇၸႂ်။ မၢင်ၵေႃႉ တေဝႃႈ မၼ်းၵေႃႈမီးယိၼ်းလႆႈယွင်ႇလိၵ်ႈတႆးလႃႇ၊ မႅၼ်ႈတႄႉတႄႉဢဝ်ၼၼ်ႉ။ ၵူၺ်းၼႃႇ ၵူၼ်းဢၼ်မီးယိၼ်းႁၵ်ႉၸိူဝ်ႉၶိူဝ်းၼႆႉ ဢမ်ႇမိူၼ်ပဵၼ်ၶီႈ။ မၼ်းမီးယိူင်းဢၢၼ်း တႃႇယိူင်းဢၢၼ်းသေ ႁဵတ်းၵၢၼ်ၼႆႉ ၵူၼ်းၸိူဝ်းၼၼ်ႉ ပိူၼ်ႈႁွင်ႉဝႃႈပဵၼ် ဢွၼ်ႁူဝ်ထူဝ်းတၢင်း။ ပေႃးမီးလွင်ႈဢွၼ်ႁူဝ်ထူဝ်းတၢင်း ဢၼ်ဢမ်ႇၸပ်းယိၼ်း ဢၼ်ဢမ်ႇၸႂ်ႈၶီႈၶႃႈၼၼ်ႉၸိုင် မီးငိူၼ်ႈငဝ်ႈတႃႇၶိုၼ်ႈယႂ်ႇမႂ်ႇသုင်ယဝ်ႉ။ ၵွပ်ႈၼႆ ၶိုၼ်ႈယႂ်ႇမႂ်ႇသုင်ၼႆႉပဵၼ်သင်၊ ၶိုၼ်ႈယႂ်ႇမႂ်ႇသုင်ၼႆႉ ဢၼ်ဢမ်ႇမိူၼ်ၵဝ်ႇ၊ ဢၼ်မီးလၢႆးလႅၵ်ႈလၢႆႈပႅၵ်ႇပိူင်ႈ၊ ဢၼ်မီးတၢင်းမူၼ်ႉမႄး၊ ဢၼ်မီးတၢင်းသုတ်းၸူး ၽၢႆႇလွင်ႈဢၼ်လီသေမိူဝ်ႈၵဝ်ႇၵႂႃႇၼႆႉ ႁွင်ႉဝႃႈ ၶိုၼ်ႈယႂ်ႇမႂ်ႇသုင်။ ၶႂ်ႈထိူင်းတေထိူင်း၊ ၶႂ်ႈၼၢၼ်းတေၼၢၼ်း၊ ၶႂ်ႈႁိုင်ပၢၵ်ႇပီႁဵင်ပီၵေႃႈ ၸၢင်ႈပဵၼ်လႆႈဢေႃႈ။ ၵူၺ်းၼႃႇ ဢမ်ႇၵိုတ်းလိုဝ်ႈသေလႄႈ မီးလွင်ႈၶိုပ်ႈၼႃႈၵႂႃႇ ၼိုင်ႈၵမ်း ၼိုင်ႈၶမ်း ၼိုင်ႈၵမ်းၶိုပ်ႈၵေႃႈ လွႆလူင်ၶႂ်ႈမီးလၢႆမိုၼ်ႇသွၵ်ႇၵေႃႈယဝ်ႉ။ ၼမ်ႉလူင်ၵႃႈပႄႉမၼ်းယႂ်ႇ ႁွတ်ႈတႂ်ႈတွင်ႉႁိူဝ်း၊ လွႆလူင်ၵႃႈပႄႉမၼ်းသုင် ႁူႉဝၼ်းၼိုင်ႈ ႁွတ်ႈတႂ်ႈၽႃႇတိၼ်ၼႆႉ ထုင်းၵႂၢမ်းတႆးပေႃးမီး ပၼ်ႁႅင်းႁဝ်းမႃးထၢၼ်ႇၼႆလႄႈ ပေႃးပီႈၼွင်ႉတႆးႁဝ်းၶဝ် ပွင်ႇၸႂ်ၸိူင်ႉၼႆ ၼႆၵမ်းၼႆႉ ႁဝ်းၶႃႈလူဝ်ႇလႆႈ မေႃလူႇမေႃတၢၼ်း မေႃၵမ်ႉၸွႆႈပႃးၸိူဝ်ႉၶိူဝ်းႁဝ်း။ မိူဝ်ႈလဵဝ် ၵႃႈဝၢၼ်ႈပၢၼ်မိူင်း လႅၵ်ႈလၢႆႈမႃး တႄႇဢဝ်လူင်ပွင်ၸိုင်ႈ မိူဝ်ႈပၢၼ်ဢူးၼေႇဝိၼ်းၼႆႉ တဵၵ်းတဵင်ၸၢဝ်းၶိူဝ်း ႁႂ်ႈၸၢဝ်းၶိူဝ်း မၢၵ်ႇတႃၸၢဝ်းၶိူဝ်းၼႆႉ လပ်းသိင်ႇ ႁႂ်ႈထၢတ်ႈၸႂ်ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ လူင်တူဝ်လိုမ်းၶိုၼ်းပႅတ်ႈသေလႄႈ ႁႂ်ႈမေႃပျေႃႇ လူင်းလၢႆးမိုဝ်းပႆပၼ်သပ်ႉယၢၼ်ႇသွင်ပွတ်း ပၼ်ၽႃႈတူင်ႇၶဵဝ်ဢၼ် ပၼ်သိူဝ်ႈၶူဝ်းဢၼ် ၽႃႈၸဵတ်ႉၼႃႈ မိူဝ်ႈလဵဝ်သမ်ႉ တေပၼ်သူပႃႇမိတ်ႉမေႃႇတေႃႇၵႃးဢၼ် တေပၼ် ၵႃႇၵႃႉမႆႉသၵ်းဢၼ် တေပၼ်ႁဵတ်းၸိူင်ႉၼႆၼႆႉ ၸၢင်ႈႁႂ်ႈၵူၼ်းႁဝ်း လူင်တူဝ်လိုမ်းလိုမ်းၶိင်းဢေႃႈ။ ၵူၼ်းႁၵ်ႉၸိူဝ်ႉၶိူဝ်းၵူႈၵေႃႉ ၵူၼ်းႁၵ်ႉၽႃႇသႃႇသႃႇသၼႃႇႁဝ်းၵူႈၵေႃႉ ယႃႇပေတူၺ်းတႃႇလႆႈၵိၼ်သူပ်းဢၼ်လဵဝ်ၵူၺ်း၊ ယႃႇပေတူၺ်းတႃႇၼဵင်ႈၸဝ်ႈၵဝ်ႇလႄႈ တွင်ႉၸဝ်ႈၵဝ်ႇဢၼ်လဵဝ်ၵူၺ်း။ တေလႆႈဝူၼ်ႉပႃးတႃႇ ၸူဝ်ႈလုၵ်ႈပၢၼ်လၢၼ်လႄႈ ၸိူဝ်ႉၶိူဝ်းၸဝ်ႈၵဝ်ႇ ယင်းပႆႇၵိူတ်ႇႁေ မိူဝ်းၼႃႈ ဢၼ်တေမႃးထႅင်ႈယူႇတိၵ်းတိၵ်းၼၼ်ႉ ပေႃးမေႃႁၼ်လႆႈထႅင်ႈ 10 ပီ 20 ပီ တေႃႇထိုင် 200 ပီ ၸွင်ႇတေၵိုင်ႇဢေႃႈ။ မိူဝ်ႈလဵဝ် ဢမေႇရိၵၢၼ်ႇၶဝ် ပိူၼ်ႈၵႂႃႇလုၵ်ႉဢၢင်းၵၢင်း ပေႃးထႅင်ႈ 250 ပီ ၵေႃႉႁဵတ်းႁိူဝ်းဝိၼ်ၼၼ်ႉၵေႃႈ တႃႇတေမိၼ်ၵႂႃႇၼၼ်ႉ မၼ်းတေဢမ်ႇလႆႈယူႇ 250 ပီ။ ၵူၺ်းမၼ်းဝူၼ်ႉဝႆႉ ပေႃးထႅင်ႈ 250 ပီ တၢင်းၵျၢမ်ႇၵူၼ်း တၢင်းၶတ်းၸႂ် ဢမေႇရိၵၢၼ်ႇႁဝ်း မိူၼ်ၵူၼ်းၸိူင်ႉၼင်ႇၵဝ်ၼႆႉ တေႁႂ်ႈၵူၼ်းမိူင်းဢမေႇရိၵၢၼ်ႇႁဝ်း ၵႂႃႇယူႇလႆႈမိူင်းလုၵ်ႉဢၢင်းၵၢင်း ယိူင်းဢၢၼ်း 250 ပီသေ ပိင်ႇၺႃႇတႃႇႁႂ်ႈၵူၼ်းတေၵႂႃႇယူႇလႆႈ လူၵ်ႈဢၼ်ဢမ်ႇမီးၼမ်ႉမီးလူမ်း ႁႂ်ႈပေႃးၵႂႃႇယူႇလႆႈၼႆႉ ပိူၼ်ႈဝူၼ်ႉသေၶိုင်ဝႆႉပၼ်ၼေႃႈ။ ပွင်ႇဝႃႈဢီႈသင်လႃႇၼၼ်ႉ ဢမေႇရိၵၢၼ်ႇၼၼ်ႉယွင်ႇႁႃႉ ဢမ်ႇၼၼ်တႆးၼႆႉလႅတ်းႁႃႉ ဝူၼ်ႉတူၺ်း မၼ်းမေႃပၼ်ၶွင်ပူၺ်ႈဢမူၺ်ႇ ၶူဝ်းပုတ်ႈႁႂ်ႈလုၵ်ႈလၢၼ် ဢၼ်ယင်းပႆႇၵိူတ်ႇထႅင်ႈ 250 ပီၼႆႉ မိူဝ်ႈလဵဝ်ပေႃးၶိုင်ဝႆႉပၼ်ယဝ်ႉ ႁႂ်ႈလုၵ်ႈလၢၼ်ပိူၼ်ႈမီးမိူင်းတီႈယူႇ လိၼ်တီႈသဝ်း တီႈၽုၵ်ႇသွမ်ႈ မိူင်းယႂ်ႇလူင်ဢမေႇရိၵၢၼ်ႇ တႃႇၵူၼ်း 279 လၢၼ်ႉသေဢမ်ႇဢႃးလႃး။ ပေႃးလုၵ်ႈလၢၼ်ၶဝ်မႃးထႅင်ႈ 250 ပီ ႁႂ်ႈလႆႈယူႇပႃးမိူင်းလုၵ်ႉဢၢင်းၵၢင်းၼႆႉ ဢၼ်ၼၼ်ႉမီးလူမ်း ႁဵတ်းႁႂ်ႈလႅင်လူမ်းသူတ်းသႂ် မီးဢွၵ်ႉသီႇၵျႅၼ်ႇ ႁွင်ႉဝႃႈ ထၢတ်ႈပႂ်ႉၸႂ်ၼႆႉမႃး၊ ႁႂ်ႈလႆႈမီးၼမ်ႉ ဢၼ်ႁွင်ႉဝႃႈ H2O ၼႆႉမႃး။ ၼမ်ႉဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈၼမ်ႉသႅၼ်ႈသႂ် မဵဝ်းသူႁဝ်းလၢတ်ႈ၊ ဢမ်ႇၸႂ်ႈၼမ်ႉဝူၺ်ႇၼမ်ႉႁၢင်ႈ ဢၼ်လႆယူႇၼႂ်းၼမ်ႉတဵင်းၸိူင်ႉၼင်ႇၼၼ်၊ ဢမ်ႇၸႂ်ႈၼမ်ႉဢၼ်လႆယူႇၼႂ်းႁွင်ႈၼမ်ႉၵုၺ်းၸိူင်ႉၼၼ်။ တေလႆႈပဵၼ်ၼမ်ႉမူတ်းသႂ် ၼမ်ႉဢၼ်ပေႃးၵိၼ်သေ ၸၢင်ႈမႃးၽိူမ်ႉထႅမ်ပဵၼ်တူဝ်ႁဝ်း။ ပွင်ႇဝႃႈ တီႈၼႆႈၼႆႉ မိူဝ်ႈဝႃႈႁဝ်းႁဵတ်းပၢင်ၵုမ်တီႈပၢင်လႅင်းၼႆႉၼေႃႈ မႃးဢေႃႈ ၼမ်ႉသႅၼ်ႈသႂ်လႄႈ ၼမ်ႉလီၼႆႉ ဢမ်ႇမိူၼ်ၵၼ်။ ၽၢႆႇမၢၼ်ႈတႄႉဝႃႈ ရေသန့်နဲ့ရေကောင်း။ ၼမ်ႉလီဢၼ်ဝႃႈၼၼ်ႉ ပေႃးၵိၼ်ၵႂႃႇၼႆ ၼႂ်းတွင်ႉႁဝ်းၵေႃႈဢိမ်ႇသေ ဢၼ်ႁဝ်းလူဝ်ႇဝႆႉထၢတ်ႈႁႅင်ႈၼႂ်းတူဝ်ႁဝ်းၼၼ်ႉ ယိုတ်းယမ်မႃးႁေ ယူႇသႃႇမႃးၼၼ်ႉ ႁွင်ႉဝႃႈပဵၼ်ၼမ်ႉလီ။ ၼႆႉသေဢမ်ႇဢႃးလႃး ပုၼ်ႈပၢင်ႈတႃႇၶူၼ်ႁူဝ်ႁဝ်း ႁူႁဝ်း တႃႁဝ်း တိၼ်ႁဝ်း မိုဝ်းႁဝ်း ၵၢပ်ႇၼိဝ်ႉတိၼ် ၵၢပ်ႇၼိဝ်ႉမိုဝ်းႁဝ်း သႆႈလူင်ႁဝ်း ၸိူဝ်းၼႆႉတင်းသဵင်ႈ ႁႂ်ႈပေႃးယူႇငၢႆႈၵိၼ်လူမ်လႆႈၼၼ်ႉ ၼမ်ႉလီၼႆႉ တေလႆႈပႃးထၢတ်ႈႁႄႈ၊ ထၢတ်ႈႁႄႈဢၼ်ဝႃႈၼၼ်ႉ မိၼ်ႇၼရႄႇၼႆႉ ထၢတ်ႈတုၼၼ်ႉၼႃႇ ၽၢႆႇမၢၼ်ႈၶဝ်။ ၼႆႉသေဢမ်ႇဢႃးလႃး ၼမ်ႉတူဝ်ယၢင်ႇမၼ်းၵေႃႈ သႅၼ်ႈဝႆႉဢႃႈ၊ ဢမ်ႇမီးမူင်ႈမီးမႅင်းဝႃႈၼႃႇ။ ထႅင်ႈဢၼ်ၼိုင်ႈသမ်ႉ တေလႆႈမီးထၢတ်ႈႁႄႈ၊ ထႅင်ႈဢၼ်ၼိုင်ႈသမ်ႉ တေလႆႈမီးၶူဝ်းၶွင်ၸႂ်တူဝ်ၼႆႉ ပိူၼ်ႈႁွင်ႉ ဢေႃးၵႅၼိသမ်ႇ။ ဢေႃးၵႅၼိၵ်ႉၼႆႉ သူဢွၼ်ၵၼ်လၢတ်ႈဢေႃႈ။ မၼ်းဝႃႈပဵၼ်ၸႂ်တူဝ် ၸႂ်လဵၵ်ႉလဵၵ်ႉဢွၼ်ႇပဵၼ်တူဝ် ပဵၼ်ၼႃႇ မိူၼ်သူႁဝ်းၼႃႇ။ ဢဝ်မၢၵ်ႇတႃတူၺ်း ဢမ်ႇႁၼ်လႆႈ ဢေႃးၵႅၼိသမ်ႇမၼ်း ပဵၼ်ၶူဝ်းၶွင်ၸႂ်တူဝ်လဵၵ်ႉလဵၵ်ႉဢၼ်ၼႆႉသေ သမ်ႉမေႃၸွႆႈထႅမ်ပၼ် လွင်ႈႁႂ်ႈလုမ်ႈၾႃႉမိူင်းၵူၼ်းႁဝ်း မုၼ်းယႂ်ႇၽိူဝ်ႇႁိူင်းသေဢမ်ႇဢႃးလႃး ႁႂ်ႈတူဝ်မီးၸႂ်ႁႂ်ႈၶဝ်တင်းသဵင်ႈၼႆႉ ယူႇလီၶႅင်ႁႅင်းသေ ႁဵတ်းၵၢၼ်လႆႈၼၼ်ႉ ဢၼ်ၼၼ်ႉႁွင်ႉဝႃႈ ထၢတ်ႈၸႂ်တူဝ် ဢေႃးၵႅၼိသမ်ႇ။ ဢေႃးၵႅၼိၵ်ႉၼႆႉၵေႃႈ သမ်ႉတေလႆႈမႃးပုတ်ႈၸွႆႈပၼ်လႄႈ ၼႂ်းၼမ်ႉလီၼိုင်ႈဢၼ်ဝႃႈ ၼမ်ႉလီတႃႇတေၵမ်ႉၸွႆႈၵူၼ်းႁဝ်းၼႆႉၼေႃႈ တေလႆႈပဵၼ် တွၼ်ႈတူဝ်မၼ်းၵေႃႈ တေလႆႈပဵၼ်ၼမ်ႉၸႂ် ယဝ်ႉတေလႆႈပႃးထၢတ်ႈႁႄႈ သၢမ် သမ်ႉတေလႆႈပႃးဢီႈသင် ပႃးထၢတ်ႈၸႂ်တူဝ် ဢၼ်တေမႃးၵိၼ်ၵႂႃႇၵေႃႈ ႁႂ်ႈတူဝ်ၸႂ်ႁဝ်းလႆႈယူႇလီ တိုၵ်ႉ တေႃႇပႅတ်ႈ မူင်ႈမႅင်းတၢင်းပဵၼ် ဢၼ်တေမႃးၽၢႆႇၼွၵ်ႈ ဢၼ်တေၶဝ်ႈမႃးၼၼ်ႉ လုၵ်ႉတၢင်းၼႂ်းသေ လုၵ်ႉတီႈထၢတ်ႈၼမ်ႉၼၼ်ႉသေ ႁႂ်ႈတိုၵ်းဢွၵ်ႇလႆႈၼႆႉ ဢၼ်ၼၼ်ႉႁွင်ႉဝႃႈ ၼမ်ႉလီဢေႃႈ။ ၶႃႈဢုပ်ႇၼႆႉ ဢမ်ႇၸႂ်ႈလွင်ႈၼမ်ႉသႅၼ်ႈသႂ်ၼေႃႈ၊ ၼမ်ႉလီ ၼမ်ႉသႅၼ်ႈသႂ် မိူဝ်ႈလဵဝ်ႁဝ်းႁဵတ်းၼႆႉ ပေႃးဢမ်ႇလီၼႆ ၸဝ်ႈလွႆၶမ်းၶဝ် ယႃႇပေၶႂ်ႈၸႃႉၶႃႈ၊ မႃးၶႃႈတိုၵ်ႉဢွၵ်ႇ ႁႂ်ႈၶဝ်ပဵၼ်ၸဝ်ႈၵျေးၸူးၶႃႈၼႆ သိုပ်ႇသၢႆၸႂ်ဝႆႉ။ ၵူၺ်းၼႃႇ ၼမ်ႉသႅၼ်ႈသႂ်ၼႆႉ ႁဵတ်းတႃႇႁႂ်ႈတွင်ႉႁဝ်းၼႆႉ တဵမ်ၵႂႃႇၵူၺ်းဝႃႈ။ ဢမ်ႇၸႂ်ႈၼမ်ႉလီဢၼ်ပႃးထၢတ်ႈႁႄႈယဝ်ႉ၊ ဢမ်ႇၸႂ်ႈပဵၼ်ၼမ်ႉလီဢၼ်မီးမႅင်းၸႂ်တူဝ်သေ တိုၵ်းတေႃးပႅတ်ႈယေႃးၵႃႇတၢင်းပဵၼ်ၽၢႆႇၼွၵ်ႈ ယႃႇႁႂ်ႈၶဝ်ႈမႃးၼၼ်ႉ ဢမ်ႇၸႂ်ႈၼမ်ႉၸိူင်ႉၼၼ်။ ပေႃးၼႆ တႆးႁဝ်းၵေႃႈ ႁဝ်းထုၵ်ႇလီလႆႈမီးႁႅင်းၸၢင်ႈၶၢမ်ႇၼႂ်းတူဝ် ၼင်ႇႁိုဝ် AIDS ဝႃႈၼၼ်ႉ ၸႃႉပေမႃးၸပ်းႁဝ်းၼၼ်ႉ ႁဝ်းဢမ်ႇလီလႆႈမီးလွင်ႈၵႅတ်ႇၶႄဝႆႉ ၸိူင်ႉၼႆႁႃႉ။ ႁဝ်းတေဢဝ်ၼမ်ႉသႅၼ်ႈသႂ် တေဢဝ်ၼမ်ႉမဵဝ်းလႂ်မႃးၽိူမ်ႉထႅမ်သႂ်ႇပၼ်တူဝ်ၸႂ်တႆးႁဝ်း ၵူႈဝၼ်းၵူႈဝၼ်းလႃႇ။ တေႃႇထိုင်ၸူဝ်ႈလုၵ်ႈပၢၼ်လၢၼ်ႁဝ်း ႁဝ်းတေဢဝ်သင်ႁႂ်ႈၽိူမ်ႉထႅမ်ၸွႆႈၵႂႃႇလႃႇ။ ၼႆႉ ပေႃႈမႄႈႁဝ်းၶဝ်တင်းသဵင်ႈ ဢမ်ႇၶိုတ်းလႆႈ 250 ပီ တၢင်ႇဢမေႇရိၵၢၼ်ႇၵေႃႈ ႁဝ်းဢဝ်မိူဝ်ႈၼႆႉၼေႃႈ ႁဝ်းဢုပ်ႇၵုမ်ၵၼ်ၼႆႉ ထႅင်ႈ 5 ပီတေႃႇ 10 ပီ ႁဝ်းတေႁဵတ်းႁိုဝ်ၽိူမ်ႉထႅမ်တႃႇတူဝ်ၸဝ်ႈၵဝ်ႇ၊ တေႁဵတ်းႁိုဝ်ၽိူမ်ႉထႅမ်တႃႇလုၵ်ႈလၢင်းၵူၼ်းႁိူၼ်းႁဝ်းၸဝ်ႈၵဝ်ႇ၊ တေၽိူမ်ႉထႅမ်လၢၼ်ဢွၼ်ႇႁဝ်း ဢၼ်တေၵိူတ်ႇမႃးတီႈလုၵ်ႈယိင်းလုၵ်ႈၸၢႆးႁဝ်းၼၼ်ႉထႅင်ႈ။ ၸွင်ႇႁဝ်းတွၼ်ႈယၢမ်ႈလႆႈဝူၼ်ႉယဝ်ႉႁိုဝ်။ တေဢဝ်တၢင်းၵိၼ်လီမဵဝ်းၼင်ႇႁိုဝ်သေ မႃးၽိူမ်ႉထႅမ် ၼႂ်းတၢင်းၵိၼ် တၵႃႉတၢင်းၵိၼ်လီသေပိူၼ်ႈ ဢၼ်ၸၢင်ႈၶၢမ်ႇတႃႇတူဝ်ၸဝ်ႈၵဝ်ႇၼႆႉ ပဵၼ်ပိုၼ်ႉႁူႉတၢင်းမေႃပိင်ႇၺႃႇဢေႃႈ။ ပဵၼ်ပိုၼ်ႉႁူႉတၢင်းမေႃပိင်ႇၺႃႇၼႆႉသမ်ႉ ဢီႈသင်သမ်ႉၵမ်ႉၸွႆႈမၼ်းဝႆႉ ႁွင်ႉဝႃႈ လိၵ်ႈလၢႆးၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇဢေႃႈ။ ဢမ်ႇမီးလိၵ်ႈလၢႆးၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ႁိူဝ်ႈႁိူင်းႁႂ်ႈပဵၼ်ၸၼ်ႉပိင်ႇၺႃႇမႃး၊ ဢမ်ႇမီးလွင်ႈပူင်သွၼ်ပၼ် ဢမ်ႇမီးလွင်ႈႁဵၼ်းသွၼ်ဢဝ်ပၼ်တီႈၸိူဝ်ႉၶိူဝ်းသေလႄႈ မႂ်ႇသုင်မႂ်ႇသုင်ၼႆႉ သုမ်းလၢႆဢႃႈ သုမ်းလၢႆဢႃႈ။ ၵွပ်ႈၼႆ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆ ႁဝ်းၶႃႈတင်းသဵင်ႈၼႆႉ ပၵ်းပိူင်ၼႆႉ လူဝ်ႇတႄႇတီႈမႂ်ႇသုင်။ မႂ်ႇသုင်ၼႆႉ ၸဵမ်မိူဝ်ႈ 1938 ၵမ်ႈၼမ်ၼႆႉ ပိူၼ်ႈထၢင်ႇဝႃႈပဵၼ် ၸဝ်ႈသၢႆမိူင်းမၢင်းလၢႆး ဢွၼ်ႁူဝ်မႃး ဢမ်ႇၸႂ်ႈ။ မၼ်းႁဵတ်းႁိုဝ်လႃႇ ဝႃႈၸိူင်ႉႁိုဝ်။ မႂ်ႇသုင်ၼႆႉ တေလႆႈဢဝ် ၽႃႇမိုဝ်းႁဝ်းသွင်ၶွၼ်တိူဝ်ႉၵၼ်၊ ႁူဝ်မႄႈမိုဝ်းသွင်ဢၼ်မႃးဝႆႉတီႈငၢမ်ႈၸႂ်သေ ယေႃႈတူဝ်ႁဝ်းသေ တင်းယုမ်ႉယုမ်ႉယႂ်ႇယႂ်ႇသေဝႃႈ မႂ်ႇသုင်။ ဢၼ်ၼႆႉ ၵၢၼ်ထီႉၼိုင်ႈ ပေႃးႁဝ်းႁဵတ်းလႆႈၵူႈႁိူၼ်း ႁဵတ်းလႆႈတေႃႇၵေႃႉသေႁဝ်း သွၼ်ပၼ်လုၵ်ႈႁဝ်းလၢၼ်ႁဝ်း ၵူႈဝၢၼ်ႈၵူႈသူၼ် ဢွၼ်ၵၼ်မေႃမႂ်ႇသုင် ပၵ်းလဵဝ်ပိူင်လဵဝ်။ ယႃႇပေယိူင်ႈပဵၼ်ၼင်ႇပီႈၼွင်ႉတႆးၼိူဝ်ၶဝ် ဢဝ်ပႆဝတ်ႉသႅဝ်ႇလဵၼ်ႇလၢႆးၶႄႇၵေႃႈလူဝ်ႇလူဝ်ႇ ႁဵတ်းၼႆၵေႃႈမီး ႁဵတ်းၼႆၵေႃႈမီး မၢင်ၸိူဝ်းၵေႃႈသမ်ႉ ႁဵတ်းၼႆၵေႃႈမီးလူးၵွၼ်ႇ။ မၢင်ၸိူဝ်းသမ်ႉဝႃႈ ပေႃးႁဵတ်းၸိူင်ႉၼႆ ဝႆႈပိူၼ်ႈ မႃးႁဵတ်းတီႈသၢႆလီ မႂ်ႇသုင် မႂ်ႇသုင် ၸဝ်ႈလၢႆး ဢၼ်ဢမ်ႇမီးပၵ်းပိူင်ၸိူဝ်းၼႆႉ ထၢၼ်ႇလီၽႃႈပႅတ်ႈ ယွၼ်ႇပႅတ်ႈသေလႄႈ ဢဝ်ၼႆႉၵႂႃႇတင်းသဵင်ႈ တႄႇဢဝ်ပီႈၼွင်ႉတႆးႁဝ်း တူင်ႉတၵ်ႉၵၼ်ၼႆႉ ႁဝ်းၶႃႈဝႆႉပၵ်းပိူင်ၵႂႃႇၸိုင် ပဵၼ်လၢႆးတၢင်းၵူၼ်းတင်းၵမ်ႇၽႃႇ တီႈၸၢင်ႈယိူင်ႈႁဝ်းမႃးလႄႈ တႆးယဵၼ်ငႄႈၸိူဝ်းၼႆႉ ဢဝ်ယဵၼ်ငႄႈမႂ်ႇသုင်ၼႆႉ ႁူမ်ႇလႆႈတင်းၵမ်ႇၽႃႇ။ တေႃႇပီႈၼွင်ႉမၢၼ်ႈၶဝ်မီး ၶိင်းၶိၼ်ယုၼ်ႉတင်းၶႂ်ႈယိူင်ႈတႆး ႁႂ်ႈပိူၼ်ႈၸႂ်ႉမႂ်ႇသုင်ၼႆ သမ်ႉဝႃႈၵတေႃႉၵတေႃႉၼႆလႄႈ ဢၼ်ၼႆႉ ႁဝ်းလူဝ်ႇလႆႈဝူၼ်ႉႁၼ်ၼေႃႈ။ ဢၼ်ဢမ်ႇမီးပိူၼ်ႈၼၼ်ႉ ၶႂ်ႈႁဵတ်းဢႃႈ ႁဝ်းသမ်ႉပေႃးမီးမႃးယဝ်ႉ ႁဝ်းလူဝ်ႇပႂ်ႉပႃးၵႂႃႇဝႆႉ ၸႂ်ႈႁႃႉ။ ပေႃးပွင်ႇၸႂ်ၸိူင်ႉၼႆၼႆ ႁဝ်းၶႃႈဢွၼ်ၵၼ်ႁဵတ်းၵႂႃႇၸိူင်ႉၼႆ။ ၵွပ်ႈၼႆ ၵူၼ်းသမ်ႉၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈမီးပိူင်ၽၢင်လီသၢမ်လီၵူၺ်း ၶိုၼ်ႈယႂ်ႇယဝ်ႉ။ ဢမ်ႇဝႃႈမီးငိုၼ်း တေလႆႈဢွင်ႇတၢၼ်းလိၵ်ႈဝႃႈၶႃႈၼႃႇ။ တႆးၵူႈၵေႃႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တွင်းဝႆႉၸႂ်ၼႃႇၶႃႈ။ တေလႆႈမီးလီသၢမ်လီၵူၺ်းဝႃႈ။ ၵူၺ်းၼႃႇ လီသၢမ်လီၼႆႉ သူသမ်ႉလူဝ်ႇလႆႈႁူႉ လီမိူင်းတႆးတင်းလီမိူင်းထႆး ၽႄဝႆႉသွင်မဵဝ်းၼေႃႈ။ လီမိူင်းတႆးတင်းလီၵမ်ႇၽႃႇၼႆႉ ဝႃႈၸိူင်ႉၼႆ ပေႃးၶႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၼႆတႄႉဝႃႈ ၵူႈၵေႃႉၵူႈၵေႃႉ တေလႆႈမီး ထၢတ်ႈမႁူဝ်ၸႂ်လီ ဢၼ်ႁွင်ႉဝႃႈ သိုဝ်ႈယူဝ်း။ ပေႃးၵူတ်ႉဝႆႉ ငေႃးဝႆႉ ၵူတ်ႉတေႃႇၵူတ်ႉ ၸင်ႇၶေႃႁေ ၵွင်ႉၺႃးၵၼ်ဢေႃႈ။ သိုဝ်ႈတေႃႇသိုဝ်ႈတႄႉ မၼ်းၵွင်ႉၺႃးၵၼ် မႃးတုမ်ၵၼ်ဝႆႉလႆႈ ပွင်ႇၸႂ်ဢၼ်ၼႆႉ။ ၵွပ်ႈၼႆ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႂ်းလီသၢမ်လီၼႆႉ လီၼိုင်ႈ တေလႆႈမီးၸႂ်လီသိုဝ်ႈယူဝ်း။ ပေႃးၸိူင်ႉၼႆ ႁဵတ်းၵၢၼ်ၵႂႃႇလႆႈၶၢဝ်းယၢဝ်း၊ ႁဵတ်းၵေႃႉၵၼ်ၵေႃႈလႆႈၶၢဝ်းယၢဝ်း၊ ႁဵတ်းၵၢၼ်ၸိူဝ်ႉၸၢတ်ႈၵေႃႈ ယုမ်ႇယမ်ၵၼ်လႄႈ တေပွင်ၸွႆႈၵၼ်လႆႈၵႂႃႇၶၢဝ်းယၢဝ်းဢႃႈ။ ပေႃးၵူတ်ႉၼႆတႄႉ ဢမ်ႇၵႂႃႇလႆႈၶၢဝ်းယၢဝ်း၊ မၼ်းတေၶေႃတေၵွင်ႉၸၼ်ၵၼ်ဝႆႉဢေႃႈ ဝႃႈၼၢဝ်ႈၵၼ်ဝႆႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ လီၼိုင်ႈ လူဝ်ႇလႆႈမီး ၸႂ်လီၸႂ်သိုဝ်ႈယူဝ်း မီးငိူၼ်ႈငဝ်ႈတၢင်း သၢမ်ဢၼ်ၼၼ်ႉလႆႈဢၼ်ၼိုင်ႈဢႃႈ။ မၢႆသွင် ၵူႈၵေႃႉၵူႈၵေႃႉ ပေႃးပဵၼ်ၵူၼ်းၶေႃႉ ၵူၼ်းဢွၼ်ႇ ၵူၼ်းယွမ် ၵူၼ်းၶေႃႉဝႆႉလႄႈ ႁူမ်ႈဝႃႈ ၸႂ်မၼ်းၶႂ်ႈၵျႃႉတၢၼ်ႇႁိုဝ်ၵျႃႉ ဢမ်ႇၸၢင်ႈပွင်ၵၢၼ်တူဝ်ထူပ်းလႆႈ၊ မီးပၢႆးဝူၼ်ႉဢွၵ်းဢွၵ်ႇဝႆႉလႄႈ ဢမ်ႇပႃးတူဝ်ထူပ်းလႄႈ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ ၵွပ်ႈၼႆ လီမၢႆသွင်ၼႆႉ တေလႆႈပဵၼ်သင်၊ ပၢႆးယူႇလီ တေလႆႈၶႅမ်ႉလႄႈ တေဢမ်ႇလႆႈပဵၼ်ၵူၼ်းၶၢၼ်ႉ ဝႃႈၼႆ ဝႃႈသိုဝ်ႈသိုဝ်ႈ။ မိူင်းလႅင်းမႃး တေလႆႈလုၵ်ႉလႆႈပႆ လူဝ်ႇလႆႈၽိုၵ်းသၼ်း လူဝ်ႇလႆႈတူင်ႉၼိုင် လူဝ်ႇလႆႈဢဵၼ်ဢႄႇရူဝ်ႇပိၵ်ႉ ၼၼ်ႉၼႃႇ။ ဢႄႇရူဝ်ႇပိၵ်ႉၵေႃႈ ၵႂၢမ်းတႆးႁဝ်းဝႃႈ ၽိုၵ်းသၼ်း လိဝ်ႈသိဝ်ႈ ယူႇယွမ်းယွမ်းသေႇသေႇ ႁႂ်ႈမၼ်းလႅတ်းလႅတ်းသႅဝ်းသႅဝ်းၼၼ်ႉၼႃႇ။ ဢၼ်ၼႆႉဝႃႈ လိဝ်ႈသိဝ်ႈဢႃႈ၊ လုၵ်ႈဢွၼ်ႇလိဝ်ႈသိဝ်ႈ ဢီႈသၢဝ်လိဝ်ႈသိဝ်ႈဢႃႈ။ ပေႃးလိူၵ်ႈလုၵ်ႈပႂ်ႉၵေႃႈ လူဝ်ႇလႆႈလုၵ်ႈပႂ်ႉဢၼ်လိဝ်ႈသိဝ်ႈ ယွမ်းသေႇသေႇ တႃႉၵေႃႈ ဢမ်ႇၵိၼ်ၼမ်ၼႃႇၼေႃႈ။ ဢႅဝ်ဢၼ်ပိူၼ်ႈၵေႃႈ လဵၵ်ႉလဵၵ်ႉ တွင်ႉၵေႃႈ သေႇသေႇၼႃႇ ၵိၼ်ဢိတ်းၼိုင်ႈၵေႃႈယဝ်ႉလႄႈ သဵင်ႈၵေႃႈ ဢမ်ႇသဵင်ႈၼမ် သဵင်ႈဢႃးလႃး ၼေႃႈ။ ပေႃးဢၼ်ဢႅဝ်သမ်ႉ ယႂ်ႇယႂ်ႇ မိူၼ်ပီႇပႃႇၼႆႉယင်း မၼ်းပေႃးသူတ်ႇဝႆႉယဝ်ႉ တႃႇတေသႂ်ႇမၼ်းၼမ် ဢမ်ႇၶေႃးပၢႆးမၢၵ်ႈမီး။ ၵေႃႈၼႆ ပေႃးလဵင်ႉလုၵ်ႈပႂ်ႉ လူဝ်ႇလႆႈလဵင်ႉလုၵ်ႈပႂ်ႉ ဢၼ်မေႃလိဝ်ႈသိဝ်ႈၼေႃႈ ဢၼ်မေႃသေႇသေႇ။ ဢၼ်ၼႆႉ လီတေႃႇလီ ႁႂ်ႈလႆႈယူႇလီၶႅင်လႅင်း သွင်လီၼေႃႈ။ မၢႆဢၼ်ၼိုင်ႈလီ ဢၼ်ၼႆႉ လမ်ႇလွင်ႈတႃႇပီႈၼွင်ႉတႆးႁဝ်းႁူႉ ၸူဝ်ႈပၢၼ်ၵူၼ်းႁဝ်း ယူႇလႆႈဢသၢၵ်ႈ 20၊ 30၊ 60၊ 70၊ 80 ဝႃႈ။ ၸဝ်ႈတၢႆႇၶၢၼ်ႇ ယူႇလႆႈ 129 ပီ။ ၸဝ်ႈသိူဝ်ၽိူၵ်ႇ ႁွင်ႉဝႃႈ ၸဝ်ႈသိူဝ်ႁူမ်ႇၾႃႉၼႆႉ ၼႂ်းပိုၼ်းတႆးၼႆႉ ယူႇလႆႈ 117 ပီ။ ၶုၼ်တႆးလူင်ၸိူဝ်းၼႆႉ ယူႇလႆႈ ဢသၢၵ်ႈ 100 ပၢႆၼၼ်ႉ ၶဝ်ဢမ်ႇၶေႃႉဢမ်ႇယွမ်၊ ၶဝ်ဢမ်ႇပဵၼ်ၵူၼ်းဢၼ်တၢႆၽၢၵ်ႇသေ ဢမ်ႇၵႂႃႇလႆႈ ပိူၼ်ႈၵႂႃႇလႆႈၵေႃႈ ပိူၼ်ႈလႆႈၸုင်လႆႈႁၢမ် ဢမ်ႇၸႂ်ႈဝႃႈ။ ၶဝ်ပဵၼ်ၵူၼ်းယူႇလီၶႅင်လႅင်းသေ ႁၢပ်ႇၵၢၼ်ၸိူဝ်ႉၶိူဝ်းလႆႈလႄႈ ၸင်ႇဝႃႈ ၼႂ်းပိုၼ်းတႆးၼႆႉ ၸဝ်ႈၾႃႉတင်းလူင်ၼႆႉ တေႃႇထိုင်မိူဝ်ႈလဵဝ် ႁပ်ႉၸိုဝ်ႈၶုၼ်တႆးဝႃႈ သိူဝ်ႁူမ်ႇၾႃႉလွၼ်ႉလွၼ်ႉ။ သိူဝ်ႁူမ်ႇၾႃႉၼႆႉ ပဵၼ်ၸဝ်ႈၶုၼ်ႁေႃသႅင်တႆးၵေႃႉထီႉၼိုင်ႈ ဢၼ်ႁွင်ႉၸိုဝ်ႈဝႃႈ ၸဝ်ႈသိူဝ်ၽိူၵ်ႇၼႆႉ ယွၼ်ႉၵွပ်ႈပိူဝ်ႈယူႇ 117 ပီလႄႈ ၼူတ်ႇၵၢင်းၵေႃႈၶၢဝ် ၶဵၼ်းႁူဝ်ၵေႃႈၶၢဝ် လုၵ်ႈလၢၼ်ပေႃးမီးပဵၼ်ႁဵင် တူၺ်းလူး ပၢႆးယူႇလီမၼ်းၶႅမ်ႉၶႅမ်ႉၵေႃႈ ၸႂ်ႈ ဝႃႈၼႆၼႆႉ ပေႃးၼႆ ဢၼ်ယူႇဢသၢၵ်ႈယၢဝ်းၼၼ်ႉ ဝႃႈသင်လႃႇၼႆ ပွင်ႇဝႃႈ ႁႂ်ႈမေႃၸႂ်ႉၸၢႆႇၶၢဝ်းယၢမ်း ဢၼ်မီးၵႃႈၶၼ်ယႂ်ႇတီႈသုတ်း ၼႂ်းၸူဝ်ႈပၢၼ်ၼႆႉဝႃႈ ယႃႇပေႁႂ်ႈၸႂ်ႉၸၢႆႇၸဵတ်းသုမ်းပႅတ်ႈလၢႆလၢႆ။ တႆးႁဝ်းႁဵတ်းသင်ဢေႃႈ မိူဝ်ႈၼႆႉၼေႃႈ ႁဝ်းဝႃႈ 9 ၼႃႇရီႇၶႂၢႆးၼႆ 10 မူင်းၸမ် ႁဝ်းၸင်ႇလႆႈတႄႇၼႆႉ ႁဝ်းသုမ်းပႅတ်ႈၶၢဝ်းယၢမ်းပႂ်ႉၵၼ်ၼေႃႈ။ ပိူၼ်ႈႁဵတ်းမႃး မူင်းမိုဝ်းၸပၢၼ်ႇၶဝ် ဢမေႇရိၵၢၼ်ႇၶဝ် မႃးႁဵတ်းတႃႇၽႂ် ႁဵတ်းတႃႇသင် ယွၼ်ႉသင်လႄႈႁဵတ်း ၵူၼ်းတင်းၵမ်ႇၽႃႇ ႁႂ်ႈယုၵ်ႉႁဵတ်းၵၢၼ်မိူဝ်ႈလဵဝ်ၵၼ်ၼေႃႈ။ 8 မူင်းၶိုၼ်ႈလုမ်း ဢွၼ်ၵၼ်ၶိုၼ်ႈလုမ်းမူတ်း၊ 4 မူင်းလုမ်း ဢွၼ်ၵၼ်လုမ်းမူတ်းမူတ်း။ ပွင်ႇဝႃႈ ႁႂ်ႈမေႃဢွမ်ႇလွမ်ႈၽွမ်ႉၵၼ်ၼေႃႈၼႆႉ၊ ႁႂ်ႈမေႃႁဵတ်းၵၢၼ်တႄႉတႄႉၼႄႉၼႄႉ ၸွမ်းၵၼ်မိူဝ်ႈလဵဝ်ၵၼ်ၼေႃႈၼႆႉ။ ယူႇဝၢၼ်ႈၼွၵ်ႈ 8 မူင်းၵေႃႈ ႁဝ်းႁဵတ်း 8 မူင်းၽွမ်ႉၵၼ်ၼႃႇ။ ပွင်ႇဝႃႈ မူင်းမိုဝ်းၼႆႉ ပဵၼ်တႃႇတၢႆတူဝ်၊ ဢမ်ႇၸႂ်ႈတႃႇဢႃပွတ်းၵႆႇၶိုၼ်းတၢႆၼႃႇ၊ မၼ်းပဵၼ်တၢႆတူဝ်ဢၼ်ၼႆႉ တႅတ်ႈၼႅတ်ႈ တႅပ်းတေႃး။ ယူႇဝၢၼ်ႈၼွၵ်ႈၵေႃႈ ပေႃးမူင်းမိုဝ်းသႂ်ႇၵၼ်ၼႆ သႂ်ႇသီၶမ်းလူၺ်ႈ ၼႃႇရီႇၶမ်းၵေႃႈ ဢမ်ႇတူၺ်းမၼ်းႁေ ပွၵ်ႈသုမ်းယဝ်ႉ သုမ်းယဝ်ႉ။ ၵွပ်ႈၼႆ ႁဝ်းၶႃႈပွင်ႇၸႂ်ၼႆႉ ဢၼ်ၼႆႉၼႆႉ ၵူၼ်းၵမ်ႇၽႃႇႁဵတ်းမႃးၼႆႉ ၵၢင်ၶိုၼ်းၵေႃႈလီ ၵၢင်ဝၼ်းၵေႃႈလီ ၶၢဝ်းလႂ်ၵေႃႈလီ ႁႂ်ႈႁဵတ်းၵၢၼ်တႅတ်ႈၼႄႇ။ ယူႇဝၢၼ်ႈၼွၵ်ႈၵေႃႈလီ ယူႇဝဵင်းၵေႃႈလီ ပေႃးမေႃၼပ်ႉယမ်ၶၢဝ်းယၢမ်း ယုၵ်ႉမိူဝ်ႈလဵဝ်ၵၼ်လႆႈယူႇ။ တႆးႁဝ်းၼႆႉ ၵူၺ်းပွင်ႇၸႂ်ဝႃႈ ပေႃးၵၼ်ၼၼ်ႉပဵၼ်ၼၼ် ပေႃးၵၼ်ၼႆႉပဵၼ်ၼႆဝႃႈ။ ဢႃႇရပ်ႉၶဝ်သမ်ႉပွင်ႇဝႃႈ ပေႃးမၢၵ်ႇပုင်းတႅၵ်ႇၵၼ်ၼႆ သဵင်ၵွင်ႈတႅၵ်ႇၵၼ်ၼႆ ထၢင်ႇဝႃႈ ႁတ်းႁၢၼ်ၽွမ်ႉႁူမ်ႈ ဢမ်ႇၸႂ်ႈ။ လူဝ်ႇမေႃၸႂ်ႉၸၢႆႇၶၢဝ်းယၢမ်းဝႃႈၸိူင်ႉႁိုဝ် တႅတ်ႈတႅတ်ႈၼႅတ်ႈၼႅတ်ႈ ၽွမ်ႉႁူမ်ႈၼႆႉ တေလႆႈၽွမ်ႉႁူမ်ႈ တီႈလွင်ႈတႅတ်ႈၼႅတ်ႈၼႆႉ။ ပေႃးႁဝ်းပွင်ႇၸႂ်ၸိူင်ႉၼႆဝႃႈၼေႃႈ မၢႆသၢမ်ၼေႃႈ လီၼႆႉလီ ႁႂ်ႈမီးၸႂ်လီၸႂ်သိုဝ်ႈယူဝ်း ႁွမ်းၵၼ်လႆႈၶၢဝ်းယၢဝ်း ဢမ်ႇၽၢတ်ႇယၢၼ်။ သွင် ႁႂ်ႈဢွၼ်ၵၼ်ပဵၼ်ၵူၼ်းယူႇလီၶႅင်လႅင်း ၶိူဝ်းယူႇလီၶႅင်လႅင်း။ သၢမ် ၶၢဝ်းယၢမ်းဢၼ်မီးၵႃႈၶၼ်လူင် တႃႇၸူဝ်ႈပၢၼ်ၵူၼ်းၼႆႉ ႁႂ်ႈမေႃၸႂ်ႉၸၢႆႇမၼ်း ပဵၼ်ၽွၼ်းလီလႄႈ ယႃႇပေၵႆႉၼင်ႈပႂ်ႉၵၼ် ယႃႇပေၵႆႉၵုမ်ႇႁႂ်ႈလုတ်ႇလႅၼ်းယႃႈႁေ ဢုပ်ႇၵုမ်ၵၼ် ၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ၵႂၢမ်းႁူမ်ႈႁၢင် မႂ်ႇသုင်မိူင်းတႆးယူႇၼိူဝ်ၽိူၼ်ၼႆႉ ၵိၼ်ဝၢၼ်ၵိၼ်မၼ်းႁေလႄႈ လိုမ်းပုၼ်ႈၽွၼ်းဝႆႉၸိူဝ်းၼၼ်ႉၼႆႉ ယႃႇပေႁႂ်ႈလႆႈပဵၼ်ၼၼ်ႉ။ လူဝ်ႇလႆႈၸႂ်ႉၸၢႆႇၶၢဝ်းယၢမ်းႁဝ်း ႁႂ်ႈမီးၽွၼ်းလီဢေႃႈ။ ပေႃးသၢမ်ဢၼ်ၼႆႉ တဵမ်ထူၼ်ႈတီႈႁိူၼ်းလႂ်ၵေႃႈ ႁိူၼ်းၼၼ်ႉၶိုၼ်ႈယႂ်ႇ။ သၢမ်လွင်ႈၼႆႉ တဵမ်ထူၼ်ႈတီႈၵေႃႉလႂ်ၵေႃႈ ၵေႃႉၼၼ်ႉၶိုၼ်ႈယႂ်ႇ။ တဵမ်ထူၼ်ႈတီႈၸဝ်ႈရႁၢၼ်းသင်ႇၶႃႇႁဝ်းၶဝ်ၵေႃႈ ၸဝ်ႈရႁၢၼ်းသင်ႇၶႃႇႁဝ်းၶဝ် မေႃၸႂ်ႉၸၢႆႇၶၢဝ်းယၢမ်းပဵၼ်ၽွၼ်းလီလႄႈ တေၶိုၼ်ႈယႂ်ႇယဝ်ႉ။ လီသၢမ်လီမိူင်းထႆးတႄႉ ဢမ်ႇလီၶွႆ။ လီသၢမ်လီမိူင်းထႆးၼႆႉ သမ်ႉဝႃႈသင်လႃႇ။ မိူဝ်ႈၵူႈပွၵ်ႈႁဝ်းၵႂႃႇတၢင်းဢွၵ်ႇ ႁဵတ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးၼၼ်ႉၼႃႇၼေႃႈ ဢတိုၵ်းသူၼ်းၼႆႉ ပိူၼ်ႈဝႃႈ ဢိူဝ်ႈ မိူင်းႁဝ်းၼႆႉ မီးၸိူင်ႉၼႆ ၸင်ႇလႆႈတၢင်းႁူႉ လီသၢမ်လီမိူင်းထႆးမႃး ဝႃႈၸိူင်ႉႁိုဝ်လႃႇ။ မုၼ်ၸဝ်ႈလွင်ႈတႂ်ႈလႆႈၵိၼ်လီဢိူဝ်ႈဝႃႈ မိူင်းထႆးၶႅမ်ႉလူး။ ၵူၼ်းၸၢႆးလွင်ႈတႂ်ႈလႆႈတႃးသီဢိူဝ်ႈဝႃႈ ႁဵတ်းၵၢၼ်တႃးသီလွၼ်ႉလွၼ်ႉ။ ၵူၼ်းယိင်းလွင်ႈတႂ်ႈတေလႆႈၶၢႆ ဢမ်ႇလၢတ်ႈယဝ်ႉ။ ပေႃးသူၸဝ်ႈပွင်ႇၸႂ်ၸိူင်ႉၼၼ်ၼႆ ဢၼ်လီသၢမ်လီမိူင်းထႆး ႁဝ်းလူဝ်ႇဝႆႉပႅတ်ႈသေလႄႈ ႁဝ်းလူဝ်ႇလႆႈမႃးဢၼ်လီသၢမ်လီတႃႇမိူင်းတႆးႁဝ်းၼႆႉ ပေႃးပွင်ႇလႆႈၸိူင်ႉၼႆထိုင် တေၶိုၼ်ႈယႂ်ႇမႂ်ႇသုင်ယူႇ။ သႂ်ႇၵမ်းၼႆႉ ပေႃးၶႃႈၵုမ်ႇလၢတ်ႈၶိုၼ်ႈယႂ်ႇမႂ်ႇသုင် မၼ်းပဵၼ်ၽဝ်ႇလူင်ၼႆႉ ဢဝ်ၶၢဝ်းယၢမ်းမၼ်းထႅင်ႈဢိတ်းၼိုင်ႈ ၶႂ်ႈလၢတ်ႈလွင်ႈပိုၼ်းလိၵ်ႈလၢႆးတႆးႁဝ်း။ ၵွပ်ႈပိူဝ်ႈသင်လႃႇ လိၵ်ႈလၢႆးၼႆႉပဵၼ်သၢႆၸႂ်ၸိူဝ်ႉၶိူဝ်း။ ပေႃးဢမ်ႇမီးလိၵ်ႈလၢႆး ၶိူင်ႈတႃႇတေလႆႈပိင်ႇၺႃႇတၢင်းႁူႉၼႆႉ မၼ်းၼၢၼ်းထိုင်။ မိူဝ်ႈလဵဝ် ပိူၼ်ႈဢွၼ်ၵၼ်သွၼ်လိၵ်ႈဢင်းၵိတ်ႉ လုင်းၸၢႆးၾႃႉသမ်ႉမႃးယႃႈလိၵ်ႈဢင်းၵိတ်ႉ ယႃႈလိၵ်ႈၶႄႇ ဢမ်ႇၸႂ်ႈ။ မေႃလိၵ်ႈဢင်းၵိတ်ႉၼႆႉ လႆႈတိုဝ်ႉတၢင်းတႃႇတေႁုပ်ႈဢဝ်ပိုၼ်ႉႁူႉၼႂ်းၵမ်ႇၽႃႇ ႁႂ်ႈၽႅဝ်ထိုင်တီႈတူဝ်ၸဝ်ႈၵဝ်ႇလႆႈလႄႈ မၼ်းပဵၼ်ၶိူင်ႈၸႂ်ႉလီလူင်ဢေႃႈ လိၵ်ႈဢင်းၵိတ်ႉၼႆႉ။ ၼင်ႇၼႆယဝ်ႉ တႆးႁဝ်းၵေႃႈ ပေႃးႁဝ်းမေႃပွင်ႇၸႂ်သေ လုၵ်ႈလၢင်းတႆးႁဝ်းၵူႈၵေႃႉ ၸူဝ်ႈပႆႇၵႂႃႇသွၼ်ႁဵၼ်းလိၵ်ႈၶိူဝ်းမဵဝ်းပိူၼ်ႈၼၼ်ႉ ပေႃးသွၼ်လိၵ်ႈလၢႆးတႆးႁဝ်း မေႃဝႆႉလီလီႁေ မေႃၸႂ်ႉလိၵ်ႈလၢႆးတႆးႁဝ်းၶႅမ်ႉၶႅမ်ႉ ႁႂ်ႈလႆႈပဵၼ်ၶိူင်ႈၸႂ်ႉလီႁဝ်းၸိုင် ပိင်ႇၺႃႇဢၼ်ဝႃႈ တေသုတ်ႉမႃးၸူးႁဝ်းတိၵ်းတိၵ်းၵႂႃႇ။ တႆးၼွႆႉ ႁွင်ႉဝႃႈထႆးၶဝ်ၼႆႉ လူတ်ႉၵႃးၼိုင်ႈလမ်းၼႆႉ တႄႇဢဝ်ႁူဝ်ၵႃးမၼ်း တေႃႇထိုင်ႁၢင်ၵႃးမၼ်း ႁၢမ်ႈမၼ်းဢၼ်ႁွင်ႉဝႃႈပလိၵ်ႈ ၵူင်းဢၼ်ႁွင်ႉဝႃႈပၼ်ႇ ပိူၼ်ႈမီးတင်းမူတ်း တႄႇဢဝ်မူၵ်ႇၸုပ်ႇမၼ်း ၶိင်ႇမၼ်း သႄႈမၼ်း သႄႈမၼ်း ၵဝ်ႉမၼ်း ၼႅပ်ႇမၼ်းၼႆႉ ပိူၼ်ႈမီးၵႂၢမ်းပိူၼ်ႈမူတ်းမူတ်း။ ႁဝ်းသမ်ႉဝႃႈႁဝ်းပဵၼ်တႆးယႂ်ႇ ၼႂ်းတႆးတင်းမူတ်းၼႆႉ သမ်ႉသႂ်ႇၸိုဝ်ႈတူဝ်ၵဝ်ႇပဵၼ်တႆးလူင်သေလူးၵွၼ်ႇ။ ႁဝ်းၼႆႉသမ်ႉပေႃးဝႃႈ ပၢမ်ႇပႃႇမၼ်းဝႃႈ မၵ်ႉတတ်ႉမၼ်းဝႃႈ မၢၵ်ႇၼိမ်းမၼ်းဝႃႈ လၢႆးၶႃႈၶႅၼ်းၼႃႇ တေႃႇထိုင်မိူဝ်ႈလဵဝ် မၢင်တီႈတင်းတႅမ်ႈဝႆႉ ၸၵ်းပိင်းဝႃႈ ၶႄႉၵၼ် ၼႄၵၼ် ၸႂ်ႈၼႃႇ။ ႁႂ်ႈႁဝ်းမီးမၢၵ်ႇတႃၺၢၼ်ႇ ႁၼ်သေ တေလႆႈမူၼ်ႉမႄးၸိူင်ႉႁိုဝ်ၵႂႃႇ။ ပေႃးႁၼ်တီႈၸုတ်ႈယွမ်း ႁဝ်းၸင်ႇၸၢင်ႈမူၼ်ႉမႄးၼႃႇ ၸႂ်ႈၼႃႇၶႃႈ။ ပေႃးၼႆ ဢၼ်ၼႆႉ ႁဝ်းၶႃႈလၢတ်ႈဝႃႈ တႆးၼွႆႉၶဝ် ပိူၼ်ႈသမ်ႉၸၢင်ႈမီး ၶိူင်ႈၸၢၵ်ႈၵႃးၼိုင်ႈလမ်းၼႆႉ ပိူၼ်ႈမီးၸိုဝ်ႈသဵင်မူတ်းမူတ်း။ ႁဝ်းၶႃႈသမ်ႉ ပႆႇမေႃၸႂ်ႉသေဢၼ်ၼႆႉ တိုၵ်ႉၵႂႃႇၸႂ်ႉၸၢႆႇ ဢဝ်ဝၵ်ႉတီႈၼၼ်ႈတီႈၼႆႈမႃးသႂ်ႇ ထၢင်ႇဝႃႈပဵၼ်ၵူၼ်းလေႃးလႄးၼႆႉ ၵူၼ်းၶႅမ်ႉဢဝ်ႁႃႉ။ လႅပ်ႈၶႂ်ႈၸႂ်ၸႂ် ပေႃးဢဝ်တၢင်းႁၵ်ႉဝႃႈတႄႉ ၵူၼ်းလေႃးလႄးၼႆႉ ၶႂ်ႈၶႅမ်ႉဝႆႉဢႃႈ ၽၵ်းလေႃးလႄး ၽၵ်းဝၢၼ်ၼႆၼႃႇ။ ၵူၺ်းၼႃႇ ပေႃးဢဝ်ၼိူဝ်ႉလိူတ်ႈလႄႈ ၸိူဝ်ႉၸၢတ်ႈဝႃႈမႃးၼႆၼႆႉ ထူဝ်ႉသေမၼ်း ၶုၺ်ႈသေမၼ်း ယၢမ်ႈသေမၼ်း ၶၢႆၸိူဝ်ႉၶိူဝ်းသေမၼ်း ဢမ်ႇမီးဢႃႈ။ ႁၢႆႉသေလီသၢမ်လီၵႂႃႇမိူင်းထႆးၼၼ်ႉလူးၵေႃႈ မိူင်းထႆးထၢင်ႇဝႃႈ ၵႂႃႇတေလႆႈငိုၼ်းၶမ်းမႃး ၵႂႃႇႁဵတ်းၵၢၼ်မိူင်းထႆး ပေႃးၶေႃႈၶေႃႈယွမ်းယွမ်းမၼ်းမႃးၼႆ လုၵ်ႈလၢင်းၸဝ်ႈၵဝ်ႇၼေႃႈ ပေႃႈမႄႈသမ်ႉႁူႉၼႃႇၼေႃႈ ၸပ်း AIDS မႃးၼႆ ထၢင်ႇဝႃႈဢီႈသင်လႃႇ ၸၢင်ႈၸပ်းဢိူဝ်ႈၼႆ ဢဝ်ၶေႃမႄႈၼၼ်ႉသႂ်ႇႁေႃႇၶဝ်ႈၼႆ ႁဵတ်းၼႆယိုၼ်ႈပၼ် လုၵ်ႈၶဝ် ဢၼ်ၵႂႃႇမိူင်းထႆးပိၼ်ႇမႃး ထၢတ်ႈၸႂ်ၼႆႉတူၵ်းၵႂႃႇ မိူဝ်ႈႁႃလႆႈသမ်ႉ သုမ်းၵိၼ်ငိုၼ်းမၼ်းသူင်ႇမၼ်းဢူၼ်းမႃးၼၼ်ႉယူႇသေလႄႈ မိူဝ်ႈလဵဝ်ၸပ်းယေႃးၵႃႇတၢင်းပဵၼ် ယွမ်ၵႅင်ႈမႃးယဝ်ႉၼႆ ၸႂ်ႉၵႂႃႇယူႇသုမ်ႉဢွမ်ႈတီႈၸဵင်ႇႁိူၼ်းၼႆ ၼႂ်းႁိူၼ်းလူင်ၵေႃႈဢမ်ႇပၼ်ယူႇ ႁေႃႇၶဝ်ႈသမ်ႉၶိုၼ်းပႆဢၼ် ဢဝ်မဵတ်ႉဢၼ်မဵတ်ႉႁေ ယိုၼ်ႈပၼ် တူၺ်း တၢင်းႁူႉတႆးႁဝ်းပဵၼ်ၵႂႃႇၸိူင်ႉၼႆ။ ၵွပ်ႈၼႆ လီသၢမ်လီမိူင်းထႆးၼႆႉ ႁဝ်းၶႃႈလီဝႆႉသေလႄႈ ဢွၼ်ၵၼ်ႁဵတ်း။ မိူဝ်ႈလဵဝ်ၶႃႈလၢတ်ႈလွင်ႈလိၵ်ႈ တီႈၶႂ်ႈလၢတ်ႈလွင်ႈလိၵ်ႈလၢႆးၵႂႃႇၼႆႉၼႆႉ ယွၼ်ႉၵွပ်ႈပိူဝ်ႈသင် ၵူၼ်းၼုမ်ႇတႆးႁဝ်းၵေႃႈ မီးတင်းၼမ်လႄႈ ဝၼ်းမိူဝ်းၼႃႈၼႆႉ ၵမ်ႇၽႃႇၼႆႉ မီးၼႂ်းမိုဝ်းၵူၼ်းၼုမ်ႇ မီးၼႂ်းၼုမ်ႇႁၢႆးၸၢႆးယိင်း မီးတီႈလုၵ်ႈဢွၼ်ႇၸၢႆးယိင်း လဵၵ်ႉဢွၼ်ႇၸိူဝ်းၼႆႉ ၸိူဝ်းႁဝ်းၶႃႈၼႆႉတႄႉ ၸိူဝ်းယႂ်ႇၼႆႉ ဝၼ်းၼိုင်ႈယဝ်ႉဝၼ်းၼိုင်ႈ တေဝၢႆႇၵႂႃႇဝၢႆႇၵႂႃႇတိၵ်းတိၵ်း ၸွမ်းၼင်ႇသင်ႇၶႃႇရတြႃးလႄႈ ဢၼ်မေႃႁၼ်ထိုင်တြႃးသင်ႇၶႃႇရတြႃးၼႆႉၵေႃႈ ပဵၼ်ၺၢၼ်ႇၵူၼ်းဢၼ်ၼိုင်ႈ ပဵၼ်တၢင်းႁူႉၵူၼ်းဢၼ်ၼိုင်ႈ။ ၵွပ်ႈၼႆ ၽြႃးပဵၼ်ၸဝ်ႈႁဝ်းတၢင်ႇဝႃႈ လွင်ႈမေႃဝူၼ်ႉႁၼ်တင်းသဵင်ႈၼႆႉ လူဝ်ႇလႆႈဝူၼ်ႉ ဝူၼ်ႉသီႇၶေႃႈ။ ဢၼိၵ်ႉၸ ဢမ်ႇမၼ်ႈဢမ်ႇၵိုမ်း၊ တုၵ်ႉၶ ဢမ်ႇပဵၼ်ၼင်ႇၸႂ်လႄႈ ယၢၵ်ႈယၢၼ်းဢိူဝ်ႈ ၶၢၼ်ၸႂ်၊ ဢၼတ်ႉတ မၼ်းၵွၼ်းပိူင်လႆႈ မႂ်းၶႂ်ႈပဵၼ်ၸိူင်ႉၼႆၵေႃႈ မၼ်းပဵၼ်ၼင်ႇၸႂ်မႂ်း ဢၼ်ၼၼ်ႉၼႃႇ။ ဢၼ်ၼိုင်ႈသမ်ႉဝႃႈ ဢသုၽ ဢၼ်လႂ်ၵေႃႈဢမ်ႇမီးတီႈ မႂ်ႇၼႃႈ ၶႅမ်ႉလႅပ်ႈ ဢၼ်ဝႃႈၼၼ်ႉမီး။ မၼ်းပဵၼ်ဢၼ်ယုပ်ႈယွမ်းဝႆႉၵူၺ်းၼႆ ၸင်ႇပၼ်ၾႆးပိူင်းလူင်သီႇမုၵ်ႉၼႆႉပၼ်ႁဝ်းၼႃႇ၊ ၾႆးသၢႆလူင်သီႇဢၼ်ၼႆႉ။ ပေႃးၶႃႈႁၼ်ဝူၼ်ႉပွင်ႇၸိူင်ႉၼႆယဝ်ႉသေ ဢၼ်မိူဝ်ႈလဵဝ်ၶႂ်ႈလၢတ်ႈလွင်ႈပိုၼ်းလိၵ်ႈလၢႆးတႆးဢၼ်ဝႃႈၼၼ်ႉ ယူႇမၢင်ၸိူဝ်းသမ်ႉ တင်းတေႁူႉလိူဝ်ၶႃႈ။ ၵူၺ်းၼႃႇ ဢၼ်ပေႃးၶႃႈလႆႈၾႆးလၢတ်ႈၼႆႁေ ဢၼ်ဢမ်ႇယၢမ်ႈငိၼ်း ပေႃးလႆႈငိၼ်းမႅၼ်ႈၵႂႃႇ ဢၼ်ဢမ်ႇယၢမ်ႈလႆႈထွမ်ႇ ထိုင်လႆႈငိၼ်းထွမ်ႇၵႂႃႇ ပဵၼ်တၢင်းႁူႉလိူဝ်မႃး ၼိုင်ႈဢိတ်းၼိုင်ႈဢီႈၵူၺ်းၵေႃႈ ၶႃႈႁၢၼ်ႉၸႂ်ငိၼ်းၸူမ်းၸွမ်းယူႇ။ ပေႃးတူၺ်းသၢႆပိုၼ်းလိၵ်ႈလၢႆးတႆးႁဝ်းၸိုင် တေလႆႈႁၼ်မီး ၵဝ်ႈၵၢပ်ႈပၢၼ်လိၵ်ႈတႆး၊ ၵဝ်ႈၵၢပ်ႈပၢၼ်လိၵ်ႈတႆး ၽႅဝ်ထိုင်ပၢၼ်ႁဝ်းမႃးၼႃႇ။ မၢႆၼိုင်ႈ ၸဵမ်မိူဝ်ႈပူၼ်ႉမႃး ပီမိူင်း 4700 ပီ ၽၢႆႇပုၼ်ႉၶၼ်မႃးၼႆႉ တႆးႁဝ်းပေႃးမီးလိၵ်ႈယဝ်ႉ မၢင်ၸိူဝ်းတေၶႂ်ႈမိူၼ်သုၵ်းဢႃႈ။ တႆးၶဝ်မီးလိၵ်ႈဝႃႈ တေႃႇထိုင်လဵဝ်သမ်ႉ ပႆႇႁၼ်ႁိုင်ၶိုၼ်ႈယႂ်ႇ တီႈၸၼ်ႉဝႃႈ ဢၼ်ၼႆႉပဵၼ်ပိုၼ်းၼေႃႈ လွင်ႈဝၼ်းလင်ပဵၼ်မႃးတႄႉတႄႉ။ ဢၼ်ၼႂ်းၶႃႈလၢတ်ႈၵႂႃႇၼႆႉ ဢၼ်မိူဝ်ႈလဵဝ်တေလၢတ်ႈၵႂႃႇၼႆႉ ဢမ်ႇပႃးလူမ်း မီးတီႈယိပ်းတီႈၵႅမ်ႈမၼ်ႈမၼ်ႈ။ မိူဝ်ႈၸဝ်ႈထမ်ႇမသႃႇမိ ယေႃးၸႂ်မႃးတီႈႁိူၼ်းႁဝ်းၶႃႈ တီႈႁၢႆးလူင်ႁေ ပေႃးဝၼ်းၵိူတ်ႇမၼ်းၸဝ်ႈမႃးၼႆဝႃႈၼေႃႈ ႁႂ်ႈၶႃႈမႃးၸိုင် မိူဝ်ႈၼၼ်ႉ ႁဝ်းယၢမ်ႈမႃးသွၼ်လိၵ်ႈ ဝတ်ႉၼွင်ပၢင်ႇၼွင်မိူင်းၸိူဝ်းၼႆႉၼႃႇၼေႃႈ။ မိူဝ်ႈပူၼ်ႉမႃး 40 ပီပၢႆ ပဵၼ်တီႈလႄႇႁဝ်း။ မိူဝ်ႈၼၼ်ႉ ပိူၼ်ႈတိုၵ်ႉႁဵတ်းဢုပ်ႉငိုၼ်းဢုပ်ႉၶမ်းၵွၼ်ႇၼႃႇ။ မိူဝ်ႈလဵဝ်တႄႉ ႁဵတ်းၵေႃႈဢမ်ႇႁူႉၼေႃႈ။ ႁဝ်းဢႃႈ ၸဵမ်မိူဝ်ႈၼၼ်ႉ လႆႈပွင်ႇဝႆႉၼႃႇ လွင်ႈပိုၼ်းလိၵ်ႈလၢႆးတႆးၼႆႉ ၶႃႈမီးယိူင်းဢၢၼ်းဝႆႉၼႃႇ ၶႂ်ႈလၢတ်ႈၼႄပီႈၼွင်ႉႁဝ်း။ မိူဝ်ႈလဵဝ်လႆႈတိုဝ်ႉတၢင်းလႄႈ လၢတ်ႈပႅတ်ႈမိူဝ်ႈၼႆႉ ၸဵမ်မိူဝ်ႈပူၼ်ႉမႃး 4700 ပီ တႆးႁဝ်းပေႃးမီးလိၵ်ႈလၢႆးမႃးယဝ်ႉ။ ၵူၺ်းၼႃႇ လိၵ်ႈလၢႆးဢၼ်ၸႂ်ႉမိူဝ်ႈၼၼ်ႉၼႆႉ တင်းလိၵ်ႈႁဝ်းတႅမ်ႈမိူဝ်ႈလဵဝ်တႄႉ ဢမ်ႇမိူၼ်ၵၼ်လႃးလႃး။ လိၵ်ႈၼၼ်ႉ ၸိုဝ်ႈမၼ်းႁွင်ႉဝႃႈပဵၼ် လိၵ်ႈႁၢင်ႈတူဝ်။ လွင်ႈဝႃႈၸႂ်ႉမႃးလိၵ်ႈႁၢင်ႈတူဝ်ၼႆႉ မၼ်းမီးတူဝ်လိၵ်ႈတႅမ်ႈၼႄယူႇသေတႃႉၵေႃႈ ဢမ်ႇမီးလၢႆးလေႃးမၼ်းလႄႈ ဢမ်ႇဝႃႈဢွၵ်ႇပဵၼ်သဵင်လႆႈဝႃႈ လႆႈၸွႆႈႁူႉႁေဢဝ်ဝႆႉ။ တႆးၼိူဝ်ၶဝ်ဝႃႈ မိူဝ်ႈဢဝ် လႆႈဝူၼ်ႉၸွမ်းႁေ ၸွႆႈႁူႉဢဝ်ၼၼ်ႉ ပဵၼ်လၢႆးလိၵ်ႈႁၢင်ႈတူဝ်ဝႃႈ။ လိၵ်ႈႁၢင်ႈတူဝ်ၼႆႉ လွင်ႈဝႃႈတႆးႁဝ်းၸႂ်ႉတိုဝ်းမႃးၸိူင်ႉၼႆယူႇ မႂ်းတေၵႂႃႇဢဝ်ၵႃႈလႂ်မႃးလၢတ်ႈ၊ ၸဵမ်မိူဝ်ႈ 4700 ပီ မႂ်းႁဵတ်းႁိုဝ်ႁူႉ ၼႆတေဝႃႈၵႂႃႇ။ ၵူၼ်းၵမ်ႇၽႃႇ ၸိူဝ်းပိူၼ်ႈလဵပ်ႈႁဵၼ်းၼၼ်ႉ ပိူၼ်ႈႁဵတ်းမၢႆတွင်းဝႆႉ လိၵ်ႈဢၼ်လႂ်ၼႆႉ မၼ်းၸၢင်ႈႁိုင်မိူဝ်ႈလႂ်၊ လိၵ်ႈဢၼ်လႂ်ၼႆႉ ပဵၼ်ၵၢပ်ႈပၢၼ်ဢၼ်လႂ်၊ ၵၢပ်ႈပၢၼ်ႁိၼ်ၼႆႉ ၵၢပ်ႈပၢၼ်ၸဝ်ႈႁႆႈၸဝ်ႈၼႃးၼႆႉ ၵၢပ်ႈပၢၼ်ႁူင်းၵၢၼ်ၸၢၵ်ႈၼႆႉ ၵၢပ်ႈပၢၼ်ၾႃႉမုၼ်မုင်ႈၼႆႉ ၵၢပ်ႈပၢၼ်ပိင်ႇၺႃႇၼႆႉ ၵၢပ်ႈပၢၼ်လဵၵ်းၼႆႉ ၵၢပ်ႈပၢၼ်တွင်းၼႆႉ ၵၢပ်ႈပၢၼ်လဵၵ်းလွၼ်ႉၼႆႉ ဢူဝ်းလူဝ်း ၵၢပ်ႈပၢၼ်ၼႆႉ မၼ်းမီးတင်းၼမ်လူင်။ မိူဝ်ႈလဵဝ် သူသွၼ်တီႈၵျွင်းမႃးၼႆႉ သူတေႁူႉဝႃႈ ၸဝ်ႈၶဵတ်ႉလူႇတႃႇတူဝ်ႇတီႈၼႆႉ တေႁူႉမိူဝ်ႈပၢၼ် ၵူၼ်းမေႃၸႂ်ႉမၢၵ်ႇႁိၼ်ၼၼ်ႉၵူၺ်းလႄႈၼေႃႈ။ ပေႃးႁဝ်းမႃးလဵပ်ႈႁဵၼ်းၼႆႉ ပိုၼ်းၼႆႉ မၼ်းၼမ်ၼႃႇ။ ၵွပ်ႈၼၼ်ၼႆ ၼိုင်ႈ ၵၢပ်ႈပၢၼ်ထီႉၼိုင်ႈၼေႃႈ မီးၵဝ်ႈၵၢပ်ႈပၢၼ်ၼေႃႈ။ ၶႃႈတေလၢတ်ႈၵႂႃႇ ၼိုင်ႈၵၢပ်ႈ ၼိုင်ႈၵၢပ်ႈ ၼိုင်ႈၵၢပ်ႈပၢၼ်ၼႆႉ ပဵၼ်ၵၢပ်ႈပၢၼ်လိၵ်ႈႁၢင်ႈတူဝ်။ ၸဵမ်မိူဝ်ႈမိုၼ်း မိူဝ်ႈပူၼ်ႉမႃး 4700 ပီ တႆးႁဝ်းယၢမ်ႈၸႂ်ႉမႃး။ မႂ်းသမ်ႉႁဵတ်းႁိုဝ်ႁူႉ တႆးသူၸႂ်ႉၼႆ မီးၶေႃႈထၢမ်ၵေႃႈ လူဝ်ႇလႆႈမီးၶေႃႈတွပ်ႇ။ ၸဵမ်မိူဝ်ႈ 4700 ပီပုၼ်ႉ တႆးၼႆႉ မေႃတႅမ်ႈလွင်ႈတႅမ်ႈၶၢၼ်ႉမၢၼ်ႇ လွင်ႈတႅမ်ႈၶၢၼ်ႉမၢႆမႃးၼႆႉ ၸႂ်ႈတႄႉဢေႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈယွင်ႈယေႃးတႅမ်ႈဝႆႉတီႈ ဢွၵ်ႇတီႈမိူင်းၶုၼ်းမိင်ႇၼေႃႈ ပပ်ႉလဵဝ်လူင်ၼႃထၢၼ်ႇၼႆႉ ပဵၼ်လိၵ်ႈႁၢင်ႈတူဝ်။ ၶႃႈၵုသူဝ်ႇလီလႄႈ ၶႃႈၵႂႃႇႁေႃႇတႄႇၸပၢၼ်ႇ ၵႂႃႇႁၼ်ၼၼ်ႉႁေ လႆႈမႃး။ ၵွပ်ႈၼႆ မိူဝ်ႈလဵဝ်လႆႈမႃးတေႃႉၶႆႈၼႄပီႈၼွင်ႉႁဝ်းၶဝ် ႁူဝ်ၶေႃႈမၼ်း ၽၢႆႇလိၵ်ႈဢင်းၵိတ်ႉၼႆႉ တႅမ်ႈဝႆႉဝႃႈ From the Ye to the Tai လုၵ်ႉတီႈ ၸိုဝ်ႈသဵင်ႁွင်ႉဝႃႈ ယေႇၼၼ်ႉသေ ပဵၼ်မႃးတႆး။ ပွင်ႇဝႃႈ မိူဝ်ႈတႆးႁဝ်းၼႆႉ ပႆႇလႆႈၶၢမ်ႇၸိုဝ်ႈႁွင်ႉဝႃႈ တႆး ဢၼ်ဝႃႈၼၼ်ႉ ၸဝ်ႈသေၼႆႉၼႆႉ ပိူၼ်ႈႁွင်ႉတႆးဝႃႈ ယေႇ။ ဢၼ်ၼႆႉ ႁဝ်းတေလႆႈတွင်း ၸင်ႇဝႃႈ From the Ye to the Tai ၼႂ်းပပ်ႉလူင်ၼၼ်ႉ ၼႄဝႆႉ ၶိူဝ်းၵူၼ်းဢၼ်လီပဵၼ်မႃး တႆးႁွင်ႉဝႃႈ ယေႇ ၶဝ်ဝႃႈ တႆးပၢၼ်ၸဝ်ႈၼႆလႃႈ ၶဝ်ဝႃႈ ၶဝ်ပေႃးမေႃၸႂ်ႉတိုဝ်းလိၵ်ႈလၢႆးမၢႆၶၢၼ်ႇ ဢၼ်ႁွင်ႉဝႃႈ လိၵ်ႈႁၢင်ႈတူဝ် တႄႇဢဝ်ထႆၼႃးပႃးၼႃႇ ၼႂ်းၼၼ်ႉ ႁၢင်ႈမၼ်း ပေႃးဝႃႈ မၼ်းတေႃႇလႄႈၼေႃႈ လုၵ်ႉပၢင်ႇလႅင်းမႃးၵေႃႈ ပေႃးတီႈႁိူၼ်းၼႆႉ ၶႃႈမီးလိၵ်ႈမၼ်း လိၵ်ႈႁၢင်ႈတူဝ် ဢၼ်တႆးယေႇႁဝ်းမိူဝ်ႈၵွၼ်ႇၸႂ်ႉၼႆႉ ပဵၼ်ၸိူင်ႉႁိုဝ်ၼႆ ဝၢႆးၼႆႉသေယဝ်ႉ သမ်ႉၶိုၼ်းမႃးထႅင်ႈ ၵၢပ်ႈပၢၼ်ဢၼ်ၼိုင်ႈ သမ်ႉၶိုၼ်းဝႃႈ ဢေႃႈ လိၵ်ႈၼႆႉၵေႃႈ ပိူဝ်ႈမီးႁၢင်ႈသေ ဢမ်ႇဢွၵ်ႇလႆႈသဵင်လႄႈ ၼင်ႇႁိုဝ်တေလၢတ်ႈၼႄလႆႈ လွင်ႈတူင်ႉလွင်ႈၼိုင် လွင်ႈႁဵတ်းတၢင်းသၢင်ႈ လွင်ႈဝူၼ်ႉလွင်ႈၶွပ်ႈႁဝ်းၸိူဝ်းၼၼ်ႉ လွင်ႈမူႇမႂ်ႇယႂ်ႇသုင်ၸိူဝ်းၼႆႉ လွင်ႈႁိူဝ်ႈႁိူင်းပိူင်းသႂ်ၸိူဝ်းၼႆႉ ႁႂ်ႈပေႃးၸၢင်ႈၵႂၢမ်းဢၼ်မီးၼႂ်းမၢၵ်ႇႁူဝ်ၸႂ်ၸဝ်ႈၵဝ်ႇၼၼ်ႉ ႁႂ်ႈတၢင်ႇၵေႃႉပေႃးၸၢင်ႈလူႁၼ်လႆႈၸွမ်းၼၼ်ႉ ၵွင်ႉၵၢႆႇပၼ်ၶူဝ်ၵၢႆႇ မၢၵ်ႇႁူဝ်ၸႂ်ၸဝ်ႈၵဝ်ႇ ၵႂၢမ်းၼႂ်းႁူဝ်ၸႂ်ၸဝ်ႈၵဝ်ႇ ဝႃႈငၢႆႈငၢႆႈ မိူဝ်ႈလဵဝ်ႁဝ်းၵူၼ်းၼုမ်ႇႁဝ်းၶဝ်လႃႈ ႁဝ်းႁၵ်ႉသူ ဢၼ်ဝႃႈၼၼ်ႉလႄႈ ၼေႃႈ ႁဝ်းႁၵ်ႉသူ တေဝႃႈၼၼ်ႉ ဢၼ်မၼ်းမီးၼႂ်းၸႂ်မၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁႂ်ႈတၢင်ႇၵေႃႉပေႃးလႆႈငိၼ်းၵႂႃႇၼၼ်ႉ ပဵၼ်သဵင် ႁဝ်းၵပ်းၵၢႆႇၵၼ်ၼႂ်းသဵင် ၼင်ႇႁိုဝ်သဵင်ၼႆႉ ဢမ်ႇႁၢႆၼႆသမ်ႉဝႃႈ ႁႃႉ ဝႃႉ ၽႅတ်ႈ ၸမ်ႈၼႃႈ ႁဝ်း သ တဵတ်ႈ သွင် သူ ၼႃႇ ၵၢင်သမ်ႉၶိုၼ်းသႂ်ႇထႅင်ႈ ႁႃႉ ၵ ၽႅတ်ႈ ၸမ်ႈတႂ်ႈ ႁၵ်ႉ ႁဝ်းႁၵ်ႉသူ။ ဢၼ်ၼႆႉသမ်ႉပဵၼ် မိတ်ႈမၢႆတႃႇတွင်းသဵင်ၼၼ်ႉ၊ မိတ်ႈမၢႆ သင်ႇၵေႇတ တႃႇတွင်းသဵင်ၼၼ်ႉလႄႈ။ ၵွပ်ႈၼႆ ၶိူဝ်းၵူၼ်းဢၼ်မီးလွင်ႈ မီးသဵင်လၢတ်ႈသေ မီးၵႂၢမ်းလၢတ်ႈသေ တိတ်းတေႃႇၵၼ်ၼၼ်ႉ ၶဝ်ႁၵ်ႉႁွမ်ၵၼ်ယူႇ။ ၵူၺ်းၼႃႇ မၼ်းဢမ်ႇမၼ်ႈၵိုမ်းလႆႈတၢၼ်ႇ ၶိူဝ်းၵူၼ်းဢၼ် လၢတ်ႈၵေႃႈလၢတ်ႈသေဢမ်ႇဢႃးလႃး လွင်ႈၵႂၢမ်းၼႂ်းမႃႇႁူဝ်ၸႂ်လႄႈ ၵႂၢမ်းၼႂ်းဢူၵ်း ဢဝ်တၢင်းဝူၼ်ႉၶဝ်ၼၼ်ႉ ဢဝ်လိၵ်ႈတႅမ်ႈမၢႆသေ ႁႂ်ႈတၢင်ႇၵေႃႉႁူႉၸွမ်းလႆႈ။ ၸင်ႇဝႃႈ ၵၢပ်ႈပၢၼ်မီႇတီႇယႃႇ မိူဝ်ႈလဵဝ် လိၵ်ႈလၢႆးပၢႆၵမ်သိုဝ်ႈ လႆႈသိုပ်ႇမႃးတႃႇၵူၼ်းတင်းၵမ်ႇၽႃႇ ႁႂ်ႈပေႃးလႆႈႁူႉ။ ၵမ်ႇၽႃႇဝၢၼ်ႈလူင်ၼႆႉ ႁႂ်ႈမၼ်းပေႃးၵႅပ်ႈမႃးလႆႈ ဢၼ်ဝႃႈၼၼ်ႉ ပဵၼ်ယွၼ်ႉသင်လႃႇ၊ ယွၼ်ႉၵွပ်ႈပိူဝ်ႈလိၵ်ႈလၢႆးၵူၺ်း။ ၵွပ်ႈၼႆ ၶုၼ်တႆးမိူဝ်ႈၼၼ်ႉ ၸင်ႇၶိုၼ်းဝူၼ်ႉႁၼ်လႄႈ မူၼ်ႉမႄးလိၵ်ႈႁၢၼ်တူဝ်ၼႆႉ ႁႂ်ႈလႆႈပဵၼ်မႃး လိၵ်ႈၵႆႇသၢၼ်ႇ။ လိၵ်ႈၵႆႇသၢၼ်ႇၼႆႉသမ်ႉ ၸႂ်ႉတိုဝ်းမႃးမိူဝ်ႈလႂ်လႃႇ။ ပေႃးၸဝ်ႈႁဝ်းၶဝ် ဢွၼ်ၵၼ်လဵပ်ႈႁဵၼ်းၼႆ ၸဵမ်မိူဝ်ႈၵၢပ်ႈပၢၼ်မိူင်းၸူးဢႃႈ။ မိူင်းၸူးၼႆႉၼႆႉ မၼ်းပွင်ႇဢႃႈ၊ ၸူးၼႆႉ ၵႂၢမ်းတႆးပွင်ႇဢႃႈ၊ ပဵၼ်ၸိၵ်းပဵၼ်ၸွမ် ပဵၼ်ယႂ်ႇ ပဵၼ်ၶိုၵ်ႉ ပဵၼ်ဢၼ်ပိူၼ်ႈၽွမ်ႉၸွမ်းၼႆဢေႃႈ ၸူးၼႆႉ မၼ်းဝႃႈပွင်ႇၸိူင်ႉၼၼ်။ မၢင်ၸိူဝ်းသမ်ႉၵႂႃႇတူၺ်း ၵွပ်ႈပိူဝ်ႈ ၼႂ်းလိၵ်ႈဢင်းၵိတ်ႉတႄႉဝႃႈ TZU ၼႆ မၢင်ၸိူဝ်းဝႃႈ မိူင်းသူႈဢႃႈ မိူင်းၸူႈဢႃႈ မၼ်းၸႂ်ႈ။ မၼ်းဝႃႈပဵၼ်ၸူး ၸူးဢၼ်ဝႃႈၼၼ်ႉ ၽွမ်ႉၸွမ်း လႆႈၸႂ်ၸွမ်း ပဵၼ်ဢၼ်လဵဝ်ၵၼ်။ ၵွပ်ႈပိူဝ်ႈသင်ၼႃႇ မိူင်းတႆးၵၢပ်ႈပၢၼ်ၼၼ်ႉဝႃႈ တေလႆႈဢုပ်ႇပႃးၶိူဝ်းၶုၼ်တႆးဢိတ်းၼိုင်ႈၼေႃႈ။ ပေႃးဢုပ်ႇၶိူဝ်းမိူင်းတႆးၼႆ မၼ်းၸင်ႇလုၵ်ႉတီႈၵၢပ်ႈပၢၼ်မိူင်းၸူးလူင် သၢမ်မိူင်းလူင် မႄႈၶွၵ်ႈမိူင်းထႅင်ႈ ပဵၼ်မႃးမိူင်းၸူးလူင် 10 မိူင်း ပဵၼ်မႃးမိူင်းႁေႃသႅင်။ ယဝ်ႉသမ်ႉ မႄႈၶွၵ်ႈထႅင်ႈ ပဵၼ်မႃးမိူင်းၸူးလူင် 12 မိူင်းၼႆ မီးသၢမ်ၵၢပ်ႈပၢၼ်၊ မိူင်းၸူးလူင်သၢမ်မိူင်း၊ မိူင်းၸူးလူင် 10 မိူင်း၊ မိူင်းၸူးလူင် 12 မိူင်းၼႆ ပဵၼ်မႃးမိူင်းၸိူင်ႉၼၼ်။ တီႈၼႆႈၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် လႄႈသင်တၢင်းတေႃႇလူဝ်ႇလႆႈႁူႉလႄႈ လၢႆးဢုပ်ႉပိူင်ႇၶုၼ်တႆးၵူႈပွၵ်ႈ ႁႂ်ႈပေႃးမူၼ်ႉမႄးလိၵ်ႈလၢႆးၸိူင်ႉၼင်ႇ လုၵ်ႉတီႈလိၵ်ႈၵႆႇသၢၼ်ႇၼႆႉ ယဵၼ်းပဵၼ်လိၵ်ႈ လုၵ်ႉတီႈလိၵ်ႈႁၢင်ႈတူဝ် ပဵၼ်မႃးလိၵ်ႈၵႆႇသၢၼ်ႇၼႆႉၵေႃႈ ဢမ်ႇငၢႆႈငၢႆႈ။ တႆးၼႆႉ ၸဵမ်မိူဝ်ႈပူၼ်ႉမႃးပဵၼ် 4000 ပီၼၼ်ႉၵေႃႈမီး သိုၵ်းမီးပိုၼ်း မီးပၵ်းပိူင်ဝႆႉဢႃႈ။ ပေႃးၼႆ ပၵ်းပိူင်ၶုၼ်တႆးမိူဝ်ႈၼၼ်ႉ ၶဝ်ဢုပ်ႉပိူင်ႇ ၶဝ်ႁဵတ်းႁိုဝ်ဢုပ်ႉ ၼေႃႈ။ ဢၼ်ၼႆႉထုၵ်ႇလီလႆႈႁူႉ မၼ်းတေႃႇတေႃႇတေႃႇၶႃႈတီႈပိူင်ၽႆးၼႄမၼ်းဝႃႈ ႁဝ်းမီးပၵ်းပိူင်ဢုပ်ႉပိူင်ႇ လၢႆးပၵ်းပိူင်ဢုပ်ႉပိူင်ႇၶုၼ်တႆးမိူဝ်ႈၵူႈပွၵ်ႈၼႆႉ မီးသီႇသၢင်ႈဝႃႈ။ ၼိုင်ႈ မၼ်းဝႃႈႁင် မိုၼ်ႇၸဝ်ႈတူၺ် ယေႈၸဝ်ႈၵုပ်း၊ ႁဵင်ၸဝ်ႈၵုပ်း ယေႈၸဝ်ႈၸွင်ႈ၊ ပၢၵ်ႇၸဝ်ႈၸွင်ႈ ယေႈႁေႃၶမ်း၊ 10 ႁေႃၶမ်း ၼိုင်ႈႁေႃသႅင်။ ၵၢပ်ႈပၢၼ်မိူင်းၸူး ၵၢပ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉ မိူင်းမွၵ်ႇၶၢဝ်မၢဝ်းလူင်ၶဝ်ၼႆႉ ဢမ်ႇၸႂ်ႈႁေႃၶမ်း ပဵၼ်ၸၼ်ႁေႃသႅင်ဢေႃႈ။ ၵႂၢမ်းတႆးႁဝ်းၼႆႉ တေလႆႈႁူႉၼေႃႈ။ ႁေႃသႅင် Emperor ဢင်းၵိတ်ႉႁွင်ႉၼေႃႈ ဢေႇၵရႃႇၸႃႇ ၶုၼ်ၼိူဝ်ၶုၼ်တင်းလၢႆ ပဵၼ်ၸွမ်ပွင်ပိူၼ်ႈၼၼ်ႉ ဢၼ်ၼၼ်ႉႁွင်ႉဝႃႈ ႁေႃသႅင်။ ၸင်ႇဝႃႈ လၢတ်ႈထႅင်ႈပွၵ်ႈၼိုင်ႈ ပေႃးပဵၼ် မိုၼ်ႇၸဝ်ႈတူၺ် ၼိုင်ႈၸဝ်ႈၵုပ်း၊ ႁဵင်ၸဝ်ႈၵုပ်း ၼိုင်ႈၸဝ်ႈၸွင်ႈ၊ ပၢၵ်ႇၸဝ်ႈၸွင်ႈ ၼိုင်ႈႁေႃၶမ်း၊ 10 ႁေႃၶမ်း ၼိုင်ႈႁေႃသႅင်။ မိူင်းမၢၼ်ႈၼႆႉ မီးတေႃႇၸၼ်ႉႁေႃၶမ်းဝႆႉ။ ပယိၼ်းၼွင်ႇ ၶတ်းၸႂ်ႁႂ်ႈပဵၼ်ႁေႃသႅင်။ ဢလွင်း သိမ်ႇၽျူႇသိမ်ႇမိၼ်းတႄႉ ၶတ်းၸႂ်ႁႂ်ႈလႆႈပဵၼ်ႁေႃသႅင်။ ၵူၺ်းၼႃႇ မၼ်းတၢႆၵေႃႈ မိူင်းမၼ်းလူႉဝႃႈ။ တႆးၼႆႉသမ်ႉၸႂ်ႈ မိူၼ်ၸိူင်ႉၼင်ႇ မိူင်းၸူးလူင်ၼႆႉ တၢင်းႁိုင်မၼ်း သူၸဝ်ႈထၢင်ႇႁိုင်ၵႃႈႁိုဝ် 2300 ပီ။ ႁဝ်းပဵၼ်ႁေႃသႅင်ၼႆႉ မိူင်းၸူးၵၢပ်ႈလဵဝ်ၵူၺ်းဢႃႈ ႁိုင် 2300 ပီဢႃႈ။ ၵိုင်ႇႁဝ်းပေႃးလိုမ်းတူဝ်ၼေႃႈ။ တႆးႁဝ်းမိူဝ်ႈလဵဝ်လိုမ်းတူဝ်ၼႆႉ ဢမ်ႇလီလႆႈထၢင်ႇ ဢမ်ႇလီလႆႈၼႄဝႃႈၶႃႈဝႃႈ။ တႆးၼႆႉ ယၢမ်ႈပဵၼ်ႁေႃသႅင်မႃး 2300 ပီဢႃႈ။ မိူဝ်ႈလဵဝ်တႄႉ ၶႂ်ႈပဵၼ်သင်ပဵၼ်ၼႃႇ ႁဝ်းဢမ်ႇဝႃႈ ထၢၼ်ႇၼႆႉလိုမ်းတူဝ်ၵေႃႈ လိုမ်းဝႆႉၼၼ်ႉၼႃႇ။ ၵူၺ်းၼႃႇ တႄႇဢဝ်မိူဝ်ႈၼႆႉၵႂႃႇ ပေႃးႁဝ်းႁူႉတူဝ် ႁဝ်းဢမ်ႇလိုမ်းၼႆတႄႉ ႁဝ်းၸၢင်ႈၶိုၼ်းပဵၼ်ႁေႃသႅင်ၼၼ်ႉၼႃႇ။ ပေႃးၶုၵ်းၸႂ်လႆႈမိူဝ်ႈၼႆႉၵေႃႈ ႁဝ်းႁဵတ်းလႆႈမိူဝ်ႈၼႆႉၼၼ်ႉၼႃႇ။ ဢၼ်ၼႆႉပဵၼ်ၵၢပ်ႈပၢၼ်လိၵ်ႈၵႆႇသၢၼ်ႇ ၵၢပ်ႈပၢၼ်မိူင်းၸူးလူင် ႁေႃသႅင်မိူင်းၸူးလူင် ဢၼ်ႁိုင် 2300 ပီဢႃႈၼေႃႈ။ ၵမ်းၼႆႉ ပေႃးထႅင်ႈၼၼ်ႉမႃးၼႆႉ မႃးထႅင်ႈၵၢပ်ႈပၢၼ်မႃးၵႆႉ ၸဝ်ႈသိူဝ်ၽိူၵ်ႇၶဝ်ၵေႃႈ ၵၢပ်ႈၼိုင်ႈ ႁိုင် 600 ပီ။ ၸဝ်ႈသိူဝ်ႁူမ်ႇၾႃႉ ၸဝ်ႈသိူဝ်ၽိူၵ်ႇၼႆႉ ဝႃႈသိုဝ်ႈသိုဝ်ႈၼႆႉ 605 ပီႁိုင်။ လုၵ်ႈလၢၼ်မၼ်း 13 သိုပ်ႇ ပုတ်ႉဝၢၼ်ႈပုတ်ႉမိူင်းႁေ ဢုပ်ႉ ဢၼ်ၼႆႉ ပေႃးၼႆယဝ်ႉ သမ်ႉပဵၼ်ၵၢပ်ႈပၢၼ်မိူင်းဢၢႆႈလၢဝ်း။ ၵၢပ်ႈပၢၼ်မိူင်းဢၢႆႈလၢဝ်း ႁၢႆၵႂႃႇယဝ်ႉ ၸင်ႇၶိုၼ်းမႃးပဵၼ် ၵၢပ်ႈပၢၼ်မိူင်းၼွင်သီ ဢၼ်ပီႈၼွင်ႉတႆးႁဝ်းၶဝ် တေယၢမ်ႈငိၼ်းၵၼ်ယူႇ။ ၸၢႆးၶမ်းလဵၵ်းၵေႃႈ တႅမ်ႈဝႆႉႁေ ၸၢႆးထီးသႅင်ၵေႃႈ ႁွင်ႉယူႇ ဢၼ်ႁွင်ႉဝႃႈ တႆးႁူၵ်းမိူင်းၶိူဝ်းယႂ်ႇၼၼ်ႉၼႃႇ။ ဢမ်ႇၸႂ်ႈၽၼ်းႁၼ်း ဢမ်ႇၸႂ်ႈၽၼ်းႁၼ်း ဢမ်ႇၸႂ်ႈၽၼ်ႁၢၼ် တႆးႁူၵ်းမိူင်းၶိူဝ်းယဝ်ႉ ဢၼ်ဝႃႈၼၼ်ႉ ဢၼ်ၼႆႉ ႁွင်ႉၵႂၢမ်းမႄႈမေႃသွၼ်ၶဝ် ဢမ်ႇၸႂ်ႈ၊ ႁွင်ႉၵႂၢမ်းၼႄပီႈၼွင်ႉတႆးႁဝ်း ဢမ်ႇၸႂ်ႈ။ လွင်ႈဝႃႈမၼ်းဢမ်ႇၸႂ်ႈၽၼ်ၼႃႇ၊ ၽၼ်ဢၼ်ဝႃႈၼၼ်ႉ ၼွၼ်းလဵၼ်ဝႆႉ ဢမ်ႇၸႂ်ႈ၊ ပဵၼ်တိုၼ်ႇတူဝ်တိုၼ်ႇၸႂ်သေ ယၢမ်ႈမီးမႃး ပဵၼ်မႃးတႄႉတႄႉ။ မိူင်းမၼ်းတႄႉတႄႉ ႁွင်ႉဝႃႈ မိူင်းၼွင်သီ၊ ႁွင်ႉဝႃႈ မိူင်းသေ၊ ႁွင်ႉဝႃႈ တႆးႁူၵ်းမိူင်းၶိူဝ်းယႂ်ႇ၊ ႁွင်ႉဝႃႈ မိူင်းလၢၼ်ႉၸဝ်ႈ၊ ႁွင်ႉဝႃႈ မိူင်းတုမ်ၵႅၼ်ႇတႆးလူင် ပွၵ်ႈၵမ်းသွင်။ ဢုပ်ႉမိူင်းမႃး 605 ပီ၊ ဢမ်ႇၸႂ်ႈၸၼ်ႉႁေႃၶမ်း၊ ဢမ်ႇၸႂ်ႈၸၼ်ႉၸဝ်ႈၸွင်ႈ ၵၢင်ႈၸွင်ႈငိုၼ်းၸွင်ႈၶမ်း ၸိူင်ႉၼၼ်ၸႂ်ႈ၊ ပဵၼ်ၸဝ်ႈႁေႃသႅင်။ ၵႃႈပၢၼ်ၼႆႉ သမ်ႉလၢၵ်ႇလၢႆးဢီႈသင်လႃႇ၊ မီးမႃးၸဝ်ႈၶုၼ်တႆး ၸဝ်ႈၶုၼ်ဢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း၊ ၵမ်ႈၼမ် သူလႆႈသွၼ်လိၵ်ႈမိူင်းၼႆႉၵူၺ်းလႄႈ သူဢမ်ႇလဵပ်ႈႁဵၼ်းလိၵ်ႈၵႂၢင်ႈလႄႈ ၸင်ႇႁၼ်ဝႃႈၸိူင်ႉႁိုဝ်။ ပေႃးဝႃႈပဵၼ်ၸဝ်ႈၾႃႉၼႆ ပဵၼ်ၶီႈၶႃႈတႂ်ႈၶုၼ်ႁေႃၶမ်းမၢၼ်ႈ ၽိတ်းဝႃႈၽိတ်း။ ဢၼ်ၼႆႉလူဝ်ႇလႆႈႁူႉ။ ၸဝ်ႈၾႃႉဢၼ်ဝႃႈၼၼ်ႉ ပဵၼ်ၸၼ်ႉသုင်လႄႈ လုၵ်ႉတီႈမိူင်းၵၢင်ႁၢဝ်လူင်းမႃးလူး။ The Lord descended from heaven ဝႃႈ ၸဝ်ႈၾႃႉၼႆႉ ၵႂၢမ်းတႆးပွင်ႇဝႃႈ ပေႃးဝႃႈပဵၼ်ၸဝ်ႈၾႃႉလူင်ၼႆ လုၵ်ႉမိူင်းၵၢင်ႁၢဝ် ဢဝ်သႃႇလိၵ်ႈသႃႇၶၢင်ယွၼ်ႇမႃးၼႆ လုၵ်ႉမိူင်းၾႃႉႁေလူင်းမႃးဝႃႈ။ ၵွပ်ႈၼႆ ၸဝ်ႈၾႃႉၼႆႉ ယႂ်ႇသေ ၶုၼ်ႁေႃၶမ်းႁွင်ႉဝႃႈ သျိၼ်ႇပယိၼ်ႇ ႁွင်ႉဝႃႈ သူၺ်ႇၼၢၼ်းတထေးၼၼ်ႉ။ ဢၼ်ၼႆႉ ပီႈၼွင်ႉတႆးႁဝ်းၶဝ် လူဝ်ႇလႆႈပွင်ႇ။ မိူဝ်ႈလဵဝ် ၼႂ်းပိုၼ်းမိူင်း သွၼ်တီႈႁူင်းႁဵၼ်းၸိူဝ်းၼႆႉ သွၼ်ၽိတ်းဝႆႉဢႃႈ။ တႄႇဢဝ်ၶႃႈ မိူဝ်ႈၸၼ်ႉသွင်ၼႆႉ သွၼ်ၼႆႉ သေတႄႇယဝ်ႉဢၶႃႈ ၼၢၼ်ႇသေႃးၼႆႉၵၼ်ပဵၼ်ဝႃႈ ၼၢၼ်ႇသေႃးၼႆႉ ႁဝ်းမီးၵႃႈလႂ်ၵေႃႈ ဢမ်ႇႁူႉ။ တႃးတေႃႇလေးပႃးသီႇတႄႉဝႃႈ မဵၼ်ႈမၼ်းမဵၼ်ႈ တမီးတေႃႇသီႇတီႈတႄႉဝႃႈ ၼၢင်းသေႃးလမႄႇဝႃႈ ၸိုဝ်ႈမၼ်း မီးၼၢင်းမိူင်းလူင်တႃမွတ်ႇ ၵိူတ်ႇလုၵ်ႈသီႇၵေႃႉမႃး ၸင်ႇမႃးတႄႇတင်ႈမိူင်းသီႇမိူင်းဝႃႈ မိူင်းၵွင်းမိူင်းယၢင်းၼႆၼႃႇ။ ပိုၼ်းတႆးၼႆႉ ဢဝ်ပဵၼ်ဢပုမ်ႇၵႂႃႇ ၽႂ်သွၼ်ၼႃႇၼၼ်ႉ ၸိူဝ်းၼႆႉပွင်ႇဝႃႈ ပိုၼ်းဢၼ်ဝႃႈၼၼ်ႉ ပဵၼ်ဢၼ်တႄႉၼေႃႈ။ မိူဝ်ႈလဵဝ်ၶႃႈလၢတ်ႈၼႆႉၼႆႉ ပိုၼ်းတႄႉတႄႉ လုၵ်ႉတီႈ မိဝ်ႇသီႇယမ်ႇ မိူင်းမိဝ်းၼိတ်ႉ ၵျႃႇမၼီႇၼႆႉ ၶဝ်ႁၼ်လိၵ်ႈၼႆႉ ဢၼ်ၼႆႉတႄႉ ၽုၵ်ႇၸႂ်လႆႈဢဝ်ၵႂႃႇပၼ်ၸၢႆးၾႃႉလီလီမႃးၼႆႉ တွၵ်ႇတႃႇတေႇမွင်ႇသီႇၼႆႉ ဢဝ်မႃးတူၺ်း မၼ်းဝႃႈ The Kingdom of Nan Chao ၼႆႉ ၶႃႈတူၺ်းၼၼ်ႉ ၶႃႈၸင်ႇဢဝ်တႅမ်ႈပဵၼ်ၽၢႆႇတႆးၵမ်းလဵဝ်။ ၶႃႈႁဵတ်းဝႆႉမီး တူႇပေႇပႃႇ မီးၽိုၼ်လိၵ်ႈသွင်ဢၼ် တႃႇလူလႆႈ ပၼ်ပီႈၼွင်ႉတႆးႁဝ်းၵေႃႈလႆႈ။ ၶႃႈတေသူင်ႇမိူဝ်းပၼ်ပီႈၼွင်ႉမိူင်းထႆးၵွၼ်ႇၼေႃႈ။ ၵွပ်ႈၼႆ ပၢၼ်ၼႆႉ လၢၵ်ႇလၢႆးၸင်ႇဢွၵ်ႇမႃး ၽူႈႁၵ်ႉၸိူဝ်ႉၶိူဝ်းလူင်ၸဝ်ႈၼိုင်ႈ ႁွင်ႉဝႃႈ သႅၼ်လူဝ်ႇၽီဝႃႈ။ ၸဝ်ႈလူင်သႅၼ်လူဝ်ႇၽီၼႆႉ ၵိူတ်ႇပဵၼ်ၵူၼ်းၼႆႉ ၶိုၼ်ႈပဵၼ်ၸဝ်ႈႁေႃသႅင်မိူဝ်ႈလႂ်ၼႃႇၼႆ မိူဝ်ႈပႃႉၶႃႈ ပီၶရိတ်ႉ 728 ၼႆႉ ၶိုၼ်ႈႁေႃမႃး။ မၼ်းၸင်ႇမႃးတူၺ်းထိုင်ဝၢၼ်ႈမိူင်းမၼ်း တႆးႁူၵ်းမိူင်းလူင်ၼႆႉ ယူႇၽၢတ်ႇၽၢတ်ႇၽႄၽႄၵၼ် ယူႇဝၢၼ်ႈယၢင်ႇၸိူင်ႉၼႆ ဢမ်ႇလႆႈ။ မၼ်းၸဝ်ႈၸင်ႇၶိုၼ်းမႃး မူၼ်ႉမႄးလိၵ်ႈတီႈလိၵ်ႈၵႆႇသၢၼ်ႇ ဢၼ်ဢမ်ႇပေႃးမီးပၵ်းပိူင် လႆႈၸမ်မဵတ်ႉ လႆႈၸမ်ၼႆ ၸၼ်ႁွႆးမၼ်းၼမ်ၼၼ်ႉ ၸင်ႇမႃးမႄးႁဵတ်းပဵၼ်လိၵ်ႈထူဝ်ႇငွၵ်ႈ။ ၵွပ်ႈၼႆ ၼႂ်းၵၢပ်ႈပၢၼ်မိူင်းႁေႃသႅင်တႆးႁဝ်း ဢၼ်ႁိူဝ်ႈႁိူင်းမီးပၵ်းမီးပိူင်ၼႆႉ ၵၢပ်ႈပၢၼ် 600 ပီ မိူင်းလၢၼ်ႉၸဝ်ႈလူင် မိူင်းၼွင်သီလူင် မိူင်းတႆးႁူၵ်းမိူင်းၶိူဝ်းယႂ်ႇလူင်ၼႆႉၼႆႉ ၸဝ်ႈသႅၼ်လူဝ်ႇၽီၼႆႉ ဢဝ်လိၵ်ႈလၢႆးႁူၵ်းသုတ်ႉလူတ်းတုမ်ၵၼ်ၼႆႉ ဢဝ်လိၵ်ႈထူဝ်ႇငွၵ်ႈသေ ပွင်ဝၢၼ်ႈပွင်မိူင်းမႃး။ တႆးႁူၵ်းမိူင်းၼႆႉ သုတ်ႉတုမ်ၵၼ်မႃးသေဢမ်ႇဢႃးလႃး။ ၽႅဝ်ပၢၼ်လၢၼ်မၼ်းဢွင်ႇႁွင်ႉဝႃႈ ၸဝ်ႈလူင်ၵဝ်ႈလူင်ၾႃႉ တႅမ်ႈဝႆႉလႃႈ ၸိုဝ်ႈမၼ်းၼႆႉ။ ဢၼ်ၼႆႉၼႆႉ သမ်ႉပဵၼ်ဢပုမ်ႇႁႃႉၼႆ ဢမ်ႇၸႂ်ႈ။ ၼႂ်းငိုၼ်းတိုၼ်းပိုၼ်းတႆး တင်းလိၵ်ႈလၢႆးၶဝ် တီႈၸၼ်ႉၸွမ်တင်းလူင်ဝဵင်းတႃႈၵုင်ႈဢွၵ်ႇၵေႃႈ မီးၼႂ်းၼၼ်ႉ။ ဢၼ်ၼႆႉသေဢမ်ႇဢႃးလႃး ၼႂ်းပိုၼ်းလိၵ်ႈထူဝ်ႇငွၵ်ႈၵေႃႈ တိုၼ်းတႅမ်ႈဝႆႉဝႃႈ ၵျၢမ်းလူင်မိူင်းသုင်ဝႃႈ ၵေႃႉတႅမ်ႈမၼ်းဝႃႈ ၸဝ်ႈၶိင်းလူင်ၾႃႉၶဵဝ်ဝႃႈ။ ၼႆႉပဵၼ်တႆးၼိူဝ်ၵမ်းလဵဝ်ဢႃႈ။ ၵွပ်ႈၼႆ ပီႈၼွင်ႉႁူဝ်ၽၢႆၵူၺ်းႁႃးၶဝ် ၼွင် ငဝ်ႈဝၢၼ်ႈႁူဝ်ၼွင်ၶဝ် လူဝ်ႇဢဝ်ၵုင်ႇဢဝ်မုၼ်ဢႃႈ။ ပူႇမွၼ်ႇႁဝ်းၼႆႉ တႅမ်ႈဝႆႉပိုၼ်းၼႆႉ ဢဝ်လိၵ်ႈထူဝ်ႇငွၵ်ႈသေတႅမ်ႈဝႆႉ။ လိၵ်ႈထူဝ်ႇငွၵ်ႈၵေႃႈ မဵၼ်လိၵ်ႈထူဝ်ႇငွၵ်ႈ ဢၼ်သူႁဝ်းႁၼ်ယူႇဝႃႈ ၵ ၸ ၶ ဢ ဢမ် ဢိမ် ဢဵမ် ဢၼ်သွၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်လိၵ်ႈထူဝ်ႇငွၵ်ႈတူဝ်ယၢဝ်းၼေႃႈ။ လိၵ်ႈထူဝ်ႇငွၵ်ႈတူဝ်ယၢဝ်းၼႆႉ မႃးႁိူဝ်ႈႁိူင်းပၢၼ်ၸဝ်ႈလူင်ၵဝ်ႈလူင်ၾႃႉ။ ၽၢႆႇၶႄႇၶဝ်တႄႉဝႃႈ ၶဝ်ႈလူဝ်ႇၾူင်း တႆးႁဝ်းဝႃႈ ၵဝ်ႈလူင်ၾႃႉ။ မၼ်းၸဝ်ႈၼႆႉ ၸင်ႇလုၵ်ႉတီႈမိူင်းသီ ဝၢတ်ႈမိူင်းတႆးၼႆႉ ႁူဝ်မိူင်းၼႆႉ ၽႅဝ်ၵႂႃႇ လွႆသဝ်မိူင်းဢႃႈ။ လွႆသဝ်မိူင်း မီးၵႃႈလႂ်တႄႉ ဢမ်ႇႁူႉဢႃႈ။ ပေႃးသူၵႂႃႇပိၼ်ႇၽၢႆႇမၢၼ်ႈ တေဝႃႈ မိၼ်းမူဝ်ႇတွင်ႇၼႆဢႃႈ။ ၽၢႆႇၵမ်ႇၽႃႇၼႆႉ ပိူၼ်ႈတေဝႃႈ မွင်းဢႅဝ်ႇဝရႅတ်ႉ ၽႅဝ်ၵႂႃႇတီႈမိူင်းၾၢင်တိပႅတ်ႉၼႆႉ။ ၽၢႆႇတၢင်းၸၢၼ်းၼႆႉ ၽႅဝ်ၵႂႃႇတီႈ ပၢင်ႇလၢႆႇလူင် မိူင်းၵမ်ႇပူးတီးယႃး ၸိူဝ်းၼႆႉ ၵမ်ႇၽႃႇၸိူဝ်းၼႆႉလူး။ တၢင်းၸၢၼ်းၼႆႉ တူၺ်းၵႂႃႇထိုင် မိူဝ်ႈၼၼ်ႉ မိူဝ်ႈပၢတ်ႈၵဝ်ႈလူင်ၾႃႉဢုပ်ႉမိူင်း ၸွမ်သိုၵ်းမၼ်းၼႆႉ ၵေႃႉၼိုင်ႈႁွင်ႉဝႃႈ ၸဝ်ႈသၢမ်တႃ မီးၵႃႈၼႆႉ မီးမၢႆလူင်ဝႆႉ ၸင်ႇႁွင်ႉၸဝ်ႈသၢမ်တႃ။ ၼႆႉပဵၼ်ၸွမ်သိုၵ်းမၼ်းၼၼ်ႉၼႆႉ။ ၸွမ်သိုၵ်းၵေႃႉၼႆႉ ဢဝ်တင်းတပ်ႉၸၢင်ႉသေလႄႈ ၵႂႃႇသိမ်းဢဝ်မိူင်းပူႇတႃႇဢူဝ်ႇဝႆႉ။ ၵႂႃႇဢဝ်လွႆတႄးမိူင်း မိူဝ်ႈလဵဝ်ဢၼ်သူႁွင်ႉဝႃႈ ၶႃႇၵႃႇပူဝ်ႇရႃႇသီႇ ဝႃႈၼၼ်ႉ လွႆလူင်ဢၼ်သုင်သေပိူၼ်ႈၼႂ်းမိူင်းမၢၼ်ႈ လွႆလူင်ဢၼ်သုင်သေပိူၼ်ႈၼႂ်းဢေးသျႃးၸဵင်ႇၸၢၼ်းဝၼ်းဢွၵ်ႇၼၼ်ႉ ပဵၼ်တီႈတႆးယၢမ်ႈဢုပ်ႉပိူင်ႇမႃး ႁွင်ႉဝႃႈ လွႆတႄးမိူင်း။ တႄးမိူင်းၸိူဝ်းၼေႃႈ လွႆတႄးမိူင်း။ ဢၼ်ၼႆႉပဵၼ်ၽႂ်လႃႇ။ ၸဝ်ႈသၢမ်တႃ ဢၼ်ပဵၼ်ၸွမ်သိုၵ်းလူင်ၼႂ်း ၸဝ်ႈႁေႃသႅင် ၵဝ်ႈလူင်ၾႃႉၼႆႉ ဢုပ်ႉမိူင်းဢဝ်တင်းတပ်ႉၸၢင်ႉၵႂႃႇ။ ၵူၼ်းၸိူဝ်းၼႆႉယဝ်ႉ မိူဝ်ႈလဵဝ်ၶဝ်ၶိုၼ်းၵိူတ်ႇသိုပ်ႇ လုၵ်ႈလၢၼ်ၶဝ်ပဵၼ်မႃး တႆးၶမ်းတီႈပူႇတႃႇဢူဝ်ႇ မိူဝ်ႈလဵဝ်ႁေ ၵႂႃႇႁိူင်းယူႇထိုင်ဢႃႇသမ်ႇ တင်းထိုင်ဢႃႇရၼူးၶျႃး။ ဢၼ်ၼႆႉၵေႃႈ ငိူၼ်ႈၶိူဝ်းႁဝ်း ပေႃးႁဝ်းဢမ်ႇတူၺ်းၸိူင်ႉၼႆ ႁဝ်းဢမ်ႇႁူႉၼၼ်ႉၼႃႇ။ ၵမ်းၼႆႉ သမ်ႉၶိုၼ်းမီးၽွၼ်းလီသင်လႃႇ ၸဝ်ႈလူင်ၵဝ်ႈလူင်ၾႃႉၼႆႉ မၼ်းႁဵတ်းႁႂ်ႈလိၵ်ႈလၢႆးတႆးထူဝ်ႇငွၵ်ႈၼႆႉ ႁူမ်ႇတီႈမိူင်းၽႅၼ်ႇတိင်ႇ မိူင်းတၢင်းတူၵ်းၼႆႉ ဢုပ်ႉၽႅဝ်မၵထ လိၼ်ၽြႃးပဵၼ်ၸဝ်ႈၵေႃးတမၵိူတ်ႇဢေႃႈ။ ပွင်ႇဝႃႈ တႆးယၢမ်ႈဢုပ်ႉၽႅဝ် သၢပ်ႇၼမ်ႉၵၢင်ႇၵႃႇ ဢုပ်ႉၽႅဝ်မိူင်းဢိၼ်ႇတိယ ပွတ်းဝၼ်းဢွၵ်ႇဢေႃႈ။ တၢင်းဢွၵ်ႇၼႆႉ လႆႈသုတ်းၽႅဝ်မိူင်းဢၢၼ်ႇၼမ်ႇ ၽႅဝ်ထိုင်မိူင်းဝႅတ်ႉၼမ်း မိူဝ်ႈလဵဝ်ၼႆႉ ၽႅဝ်ပၢင်ႇလၢႆႇၶႄႇပွတ်းၸၢၼ်းဢေႃႈ။ လိၼ်ၵႂၢင်ႈ ၽၢႆႇဢွၵ်ႇလႄႈၽၢႆႇတူၵ်း။ ၽၢႆႇတၢင်းႁွင်ႇ မိူဝ်ႈလဵဝ်ၼႂ်းလိၵ်ႈဝႃႈ သိုဝ်ႇၶွၼ်ႇ ႁွင်ႉဝႃႈ မိူင်းသိုဝ်ႇၶွၼ်ႇ သိုဝ်ႇၶွၼ်ႇလူင်ၼႆႉ လုၵ်ႉတီႈၼၼ်ႈ မိူင်းၶိင်းတူႈဢႃႈ လႅၼ်လိၼ်တႆးဢုပ်ႉၼႆႉ တေႃႇထိုင်ပၢင်ႇလၢႆႇတၢင်းၸၢၼ်း မိူင်းမွၼ်း မိူင်းပိဝ်ႇ ပဵၼ်တႂ်ႈၽႃႇမိုဝ်းၸဝ်ႈလူင်ၵဝ်ႈလူင်ၾႃႉ ဢုပ်ႉမူတ်းမူတ်းဢေႃႈ။ မိူဝ်ႈၽွင်းၼင်ႇၼၼ် ၶိူဝ်းၵူၼ်းဢၼ်မိူဝ်ႈလဵဝ်ၶၢမ်ႇၸိုဝ်ႈဝႃႈ မျၢၼ်ႇမႃႇ ႁွင်ႉဝႃႈမၢၼ်ႈၼႆႉ ယင်းပႆႇၵိူတ်ႇမီးမႃးၼႂ်းၵမ်ႇၽႃႇလူးၵွၼ်ႇ။ ၼႆႉ တွင်းလီလီၼႃႇ။ ပေႃးသူပွင်ႇၸႂ်ၸိူင်ႉၼႆ ၵၢပ်ႈပၢၼ်မိူဝ်ႈၽွင်းၼၼ်ႉၼႆႉ လိၵ်ႈထူဝ်ႇငွၵ်ႈၼႆႉ ဢုပ်ႉၶုမ်မိူင်းၵႂႃႇ သမ်ႉၶိုၼ်းႁဵတ်းၼႆယူႇမႃး ပေႃးလၢတ်ႈဢဝ် 11 မူင်း ၶိုၼ်းတူၺ်းထႅင်ႈ ၵၢပ်ႈပၢၼ်ၼိုင်ႈၽႅဝ်မႃး ပီၶရိတ်ႉ AD 1313 ၼႆႉ ၸင်ႇဢွၵ်ႇမႃးထႅင်ႈ ၶုၼ်လၢၵ်ႇလၢႆးလင်ၸဝ်ႈၼိုင်ႈ။ ဢၼ်ၼႆႉ တေသူႁူႉၵူႈၵေႃႉယဝ်ႉ ႁွင်ႉဝႃႈ ၸဝ်ႈလူင်သိူဝ်ၶၢၼ်ႇၾႃႉငမ်းမိူင်း။ ၸဝ်ႈလူင်သိူဝ်ၶၢၼ်ႇၾႃႉငမ်းမိူင်းၼႆႉ မိူဝ်ႈ 1313 ၼႆႉ 1313 13 သွင်တူဝ် တႄႇတင်ႈမိူင်းႁေႃသႅင်လူင် တီႈၸႄႈလၢၼ်ႉထုင်ႉမၢဝ်းသေလႄႈ ႁွင်ႉဢဝ်ပၢင်တုမ်လူင်ၶိူဝ်းမိူင်း။ ၵွပ်ႈၼႆ မိူဝ်ႈလဵဝ် လူင်ပွင်ၸိုင်ႈႁဝ်း ႁွင်ႉဝႃႈ ဢမျိုးသားညီလာခံ ႁဵတ်းပဵၼ် 17 18 ပီၼၼ်ႉ တင်းတူၵ်းလိုၼ်းလႃႈၼႃႇ။ ၸဝ်ႈသိူဝ်ၶၢၼ်ႇၾႃႉ ႁွင်ႉမႃးၸဵမ်မိူဝ်ႈ 1313 ၼႆႉ ပၢင်တုမ်လူင်ၶိူဝ်းမိူင်းတႆးပတ်းပိုၼ်ႉ မႃးတိူင်ႇပၢင်ဢုပ်ႇၵုမ် ပုၼ်ႈပၢင်တႃႇဝၢၼ်ႈမိူင်းလႄႈ ၸိူဝ်ႉၶိူဝ်းတႆးႁဝ်း ဝၼ်းမိူဝ်းၼႃႈၼၼ်ႉ ႁဝ်းထုၵ်ႇလီႁဵတ်းသင်။ ၵၢပ်ႈပၢၼ်ၸဝ်ႈသိူဝ်ၽိူၵ်ႇၵေႃႈ တႆးႁဝ်းၽွမ်ႉၵၼ်မႃး၊ ၵၢပ်ႈပၢၼ်တႆးဢၢႆႈလၢဝ်းၵေႃႈ တႆးႁဝ်းၽွမ်ႉၵၼ်မႃး၊ ၵၢပ်ႈပၢၼ်မိူင်းၸူးလူင်ၵေႃႈ တႆးႁဝ်းၽွမ်ႉၵၼ်မႃး။ ၵူၺ်းၼႃႇ it is a loose type of confederacy ၼႂ်းလိၵ်ႈၼႆႉဝႃႈဝႆႉၸိူင်ႉၼႆ။ မၼ်းပဵၼ်လၢႆးၶွတ်ႇၽွတ်ႈဝႆႉ ဢၼ်ယူဝ်ႉယႃႉဢူၼ်ႈဢၢၼ်ႈလူင်ၵူၺ်း၊ ဢမ်ႇႁတ်းဝႆႉၵႅၼ်ႇၵႅၼ်ႇၶႅင်ၶႅင်ဝႃႈ။ ၸဝ်ႈသိူဝ်ၶၢၼ်ႇၾႃႉ သမ်ႉမီးမၢၵ်ႇတႃဝူၼ်ႉႁၼ်ဝႆႉထႅင်ႈ 70-80 ပီ ဝၼ်းမိူဝ်းၼႃႈမႃး ပေႃးၵဝ်မီးၵႂႃႇၸူဝ်ႈလုၵ်ႈပၢၼ်လၢၼ်ၵဝ် မိူင်းလူင်ဢၼ်ႁဝ်းပူၵ်းပွင်ၼႆႉ ႁႂ်ႈမၼ်းပေႃးၵႅၼ်ႇၶႅင်ၵႂႃႇၼႆ တေလႆႈႁဵတ်းႁိုဝ်ၼႆ ယွၼ်းပၢႆးဝူၼ်ႉႁူဝ်ၶိတ်ႉတၢင်းၶႆႈၸႂ်တီႈ ၽူႈဢွၼ်ႁူဝ်ၸဝ်ႈၾႃႉမိူင်းတႆးတင်းသဵင်ႈ။ ၸဝ်ႈၾႃႉၵဵင်းလၢဝ် ႁွင်ႉဝႃႈမိူင်းမိတ်ႈဢမ်ႇၽွမ်ႉ၊ ၸဝ်ႈၾႃႉဝဵင်းၼၼ်ႉ ႁွင်ႉဝႃႈမိူင်းယဵၼ်ဢမ်ႇၽွမ်ႉ၊ ၸဝ်ႈၾႃႉသႅၼ်ၸေႊဢမ်ႇၽွမ်ႉၼႆ လႆႈႁဵတ်းသိုၵ်းတိုၵ်းတေႃးၵၼ်ၼႆ ပိူၼ်ႈၸင်ႇဝႃႈ သိူဝ်ၶၢၼ်ႇၾႃႉၼႆႉ ပဵၼ်ၵေႃႉၸူးတၢင်းႁၢႆႉ ၶႂ်ႈဢဝ်ၶိူင်ႈလၢၵ်ႈၵွင်ႈၵၢင်ႇ မိူဝ်ႈၼၼ်ႉၼႆႉ ၼူၾႆးမႃႉၾႆးဢွၵ်ႇဢႃႈၼေႃႈ၊ ၵွင်ႈၵေႃႈဢွၵ်ႇဢႃႈ၊ တႆးၼႆႉမီးယိပ်းပႃးၵွင်ႈလူင်မေႃႇတၢႆၵႂႃႇၼႃႇ။ ၵၢပ်ႈပၢၼ်သိူဝ်ၶၢၼ်ႇၾႃႉၼႆႉ ၸင်ႇဝႃႈမၼ်းႁၢႆႉၼႆႉ တီႈတႄႉမၼ်းၸႂ်ႈ မၼ်းဢဝ်လၢႆးၵၢၼ်ပၢႆးမိူင်းသေ ႁွင်ႉဢုပ်ႇတုမ်ၵၼ် ႁွင်ႉပၢင်ၵုမ်လူင်ၶိူဝ်းမိူင်းၼႆႉ ဢဝ်ၵၢၼ်မိူင်းၵၢၼ်သိုၵ်းဝႃႈဝႆႉႁႃႉ သိူဝ်ၶၢၼ်ႇၾႃႉၼႆႉ မၼ်းလႅတ်း။ မၢႆသွင် မၼ်းမႃးမူၼ်ႉမႄးပႅတ်ႈ လိၵ်ႈပၢၼ်ၸဝ်ႈလူင်ၵဝ်ႈလူင်ၾႃႉ ဢၼ်လႆႈတႅမ်ႈငွၵ်းမၼ်းယၢဝ်းၼၼ်ႉ ၸင်ႇႁဵတ်းပဵၼ်လိၵ်ႈထူဝ်ႇငွၵ်ႈ ဢၼ်သူၵဝ်ႁဝ်းႁႃးယၢမ်ႈလႆႈႁၼ်ယူႇမိူဝ်ႈလဵဝ်ၼႆႉ ဢၼ်လိၵ်ႈတႆးၼိူဝ်တႆးမႃးၽဝ်ၸႂ်ၼႆႉ တႅမ်ႈၵေႃႈႁႂ်ႈတႅမ်ႈလႆႈငၢႆႈ တႅမ်ႈၵေႃႈႁႂ်ႈတႅမ်ႈလႆႈၽႂ်း ႁဵတ်းယဝ်ႉလိၵ်ႈၼႆႉ တီႈပၢင်ၵုမ်လူင်ၶိူဝ်းမိူင်း မိူင်းၸေႇလၢၼ်ႉၼႆႉသေဢမ်ႇဢႃးလႃး မၼ်းသမ်ႉပိုၼ်ၽၢဝ်ႇၸီႉသင်ႇၼႄဝႃႈ ၵူၼ်းၼုမ်ႇတႆးႁဝ်း တႄႇဢဝ်ၵေႃႉလဵၵ်ႉ တေႃႇထိုင်ဢသၢၵ်ႈ 20 ဢမ်ႇဝႃႈပဵၼ်ၵူၼ်းယိင်း ဢမ်ႇဝႃႈပဵၼ်ၵူၼ်းၸၢႆး တၵ်းတေလႆႈသွၼ်လိၵ်ႈၵူႈၵေႃႉၼႆႉ ပၼ်ဢဵၼ်ပၼ်ႁႅင်းသေဢမ်ႇဢႃးလႃး ၸီႉသင်ႇတႃႇႁႂ်ႈသွၼ်ၼႆႉ ၶုၼ်လီပၼ်ႁႅင်းပၢႆးပိၺ်ႇၺႃႇၼႂ်းတႆးႁဝ်းၼႆႉ ယၢမ်ႈမီးမႃးဢေႃႈ။ ၼၼ်ႉပဵၼ်ၸဝ်ႈသိူဝ်ၶၢၼ်ႇၾႃႉငမ်းမိူင်းၵမ်းလဵဝ်ယဝ်ႉ။ ထၢၼ်ႈၵူၼ်းမၢႆသွင် 20 တေႃႇထိုင် 40 သမ်ႉမၵ်းမၢႆႁႂ်ႈပဵၼ် ပေႃႈႁိူၼ်းမႄႈႁိူၼ်း ဢၼ်ဢမ်ႇယူႇလၢႆဝႃႈ တေဢမ်ႇလႆႈယူႇႁိူၼ်းႁေပွၵ်ႈ။ မိူင်းလႅင်းမႃး တေလႆႈဢွၵ်ႇႁိူၼ်း တေလႆႈၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႃႉၶၢႆ။ ဢၼ်ၵႃႉဢၼ်ၶၢႆၼႆႉ ယႃႇပေဢဝ်သူပ်းတွင်းမႃး ဢဝ်လိၵ်ႈထူဝ်ႇငွၵ်ႈမႂ်းမၢႆမႃးလႄႈ ပွင်ႇဝႃႈ လိၵ်ႈတႆးႁႂ်ႈလႆႈၸႂ်ႉတိုဝ်းၼႂ်းၵၢၼ်ၵႃႉၵၢၼ်ၶၢႆ။ မေႃႁဵတ်းသဵၼ်ႈမၢႆၸရၢင်းၸဝ်ႈမိူဝ်ႈၼၼ်ႉၵမ်းလဵဝ်လႄႈ မိူင်းမၢဝ်းလူင်မၢၵ်ႈမီး တႆးမၢဝ်းၶဝ်မၢၵ်ႈမီးၼႆႉ ယွၼ်ႉၵွပ်ႈပိူဝ်ႈလႆႈၸိူဝ်ႉၽၼ်းသိူဝ်ၶၢၼ်ၽႃႉ ၽုၵ်ႇသွမ်ႈပၼ်မႃး။ ဢၼ်ၼႆႉတေလႆႈႁူႉ ပေႃးဢမ်ႇမီးၸိူဝ်ႉၽၼ်း ဢမ်ႇပဵၼ်တူၼ်ႈၼေႃႈ။ ဢၼ်ၼႆႉၵေႃႈတေလႆႈႁူႉၼႃႇ။ ၸႂ်ႈလီၶႃႈ။ ၵူၼ်းဢသၢၵ်ႈ 40 တေႃႇ 60 သမ်ႉ မၵ်းမၼ်ႈပဵၼ်ထၢၼ်ႈၵူၼ်းမၢႆသၢမ် ႁႂ်ႈလႆႈပဵၼ်ၵေႃႉဢၼ် ၵၢၼ်တူဝ်ထုၵ်ႇသွင်ပၢၼ်ၼၼ်ႉမႃး ၼႂ်းသၢမ်ပၢၼ်ၼႆႉ ၸွႆႈၸဝ်ႈႁဝ်းပွင်မိူင်းလႄႈ ၵဝ်သိူဝ်ၶၢၼ်ၽႃႉၵေႃႈ ပေႃႉလဵဝ်ပွင်မိူင်းၸဝ်ႈ သူၸွႆႈၵဝ်ပွင်မိူင်းလႄႈ ထၢၼ်ႈၵူၼ်းမၢႆသၢမ် ဢသၢၵ်ႈ 40 တေႃႇ 60 ပွင်မိူင်း ၸင်ႇၶိုၼ်းမႃးဝူၼ်ႉ သိူဝ်ၶၢၼ်ၽႃႉၸွင်ႇဝူၼ်ႉၶိုတ်းၵၢပ်ႈယူႇႁႃႉ။ မႃးတူၺ်းၼႂ်းလိၵ်ႈဢင်းၵိတ်ႉ ပိူၼ်ႈႁဵတ်းသင် Life begin at 40 လႄႈ ၸူဝ်ႈပၢၼ်ၵူၼ်းၼိုင်ႈဢၼ်ၼႆႉ 40 တဵမ်ၸင်ႇတႄႇတင်ႈဢေႃႈ။ ပေႃး 40 လူင်းတႂ်ႈၼႆႉ ဢမ်ႇပႆႇတဵမ်ထူၼ်ႈ တူဝ်ထူပ်းပႆႇၵႄႇ ႁဵတ်းၵူၼ်းၸၢင်ႈတႅပ်းတတ်းၽိတ်းဝႃႈၼေႃႈ။ ၵွပ်ႈၼႆ ၵူၼ်းၼုမ်ႇ ႁဝ်းၸင်ႇထၢမ်ၼႃႇ သူလူဝ်ႇလႆႈႁူႉ ၵူၼ်းၼုမ်ႇၼႆႉ ဢသၢၵ်ႈ 18 တေႃႇထိုင် 35 ၼႆႉ ပိူၼ်ႈႁွင်ႉၵူၼ်းၼုမ်ႇ။ ၸူဝ်ႈပၢၼ်ဢၼ်လႅတ်း ဢၼ်တူင်ႉ ဢၼ်ၵႂႃႇမႃးလႆႈ ဢၼ်ၸိူဝ်းၼႆႉ ႁဝ်းလူဝ်ႇလႆႈႁူႉ။ ၸင်ႇ 40 တေႃႇ 60 ၼႆႉ သမ်ႉပဵၼ်ၵူၼ်းၶၢဝ်ႈ ၼႆႉ လဵၵ်ႉၵေႃႈဢမ်ႇၸႂ်ႈ ၼုမ်ႇၵေႃႈဢမ်ႇၸႂ်ႈ ထဝ်ႈၼႃႇႁႃႉၼႆ ဢမ်ႇပႆႇၸႂ်ႈ။ မိူၼ်ၼင်ႇႁဝ်းၼႆႉ ပေႃးပိူၼ်ႈမႃးႁွင်ႉပူႇၼႆ ဢၢပ်ႈၶႂ်ႈၸႃႉ၊ ပေႃးပိူၼ်ႈႁွင်ႉလုင်းၼႆ ၼႃႈၶႂ်ႈတူႇဢိတ်း၊ ပေႃးပိူၼ်ႈႁွင်ႉဝႃႈ ပီႈဢိူၺ်းၼႆ ဢၢပ်ႈၶႂ်ႈၸူမ်းဝႆႉၼၼ်ႉၼႃႇ။ ယေႃးၵႃႇတႆး ယေႃးၵႃႇၶႃႈၼႆႉ ဢမ်ႇၸႂ်ႈ။ ၶႃႈဝႃႈၼႆ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ မၼ်းၸဝ်ႈၼႆႉ မေႃပၼ်ၸိူင်ႉၼႆ ႁႂ်ႈၵူႈၵေႃႉၵူၼ်းၶၢဝ်ႈၼႆႉ မေႃၸွႆႈပွင်မိူင်း။ ပေႃးၼႆ ႁႂ်ႈတႆးႁဝ်းမေႃဢွၼ်ႁူဝ်ၵေႃႈ မၼ်းၸဝ်ႈႁဵတ်းပၼ်မႃး။ ထႅင်ႈထၢၼ်ႈၵူၼ်းမၢႆသီႇ 60 တေႃႇ 80 ၼႆႉ ၵႄႇထူၼ်ႈယဝ်ႉ မီးလုၵ်ႈလၢၼ်လိၼ်ယဝ်ႉ မေႃဝူၼ်ႉၽၢႆႇၼႃႈၽၢႆႇလင်ယဝ်ႉ တႃႇသုၼ်ႇတူဝ်ၸဝ်ႈၵဝ်ႇၵေႃႈ ဢမ်ႇဝူၼ်ႉယဝ်ႉလႄႈ မေႃဝႆႉတြႃးၽဵင်ႇပဵင်းလႄႈ ႁႂ်ႈလႆႈပဵၼ်ၵူၼ်းတတ်းသိၼ် ၵူၼ်းတွၼ်ႇၽိင်ႈၼႆႉ ၽိင်ႈတြႃးၼႆႉ တေလႆႈတွၼ်ႇပၼ်တတ်းပၼ် ၽၢႆႇလႂ်ၵေႃႈ ယႃႇႁႂ်ႈလႆႈပူၼ်ႉ ႁႂ်ႈလႆႈမိူၼ်ၼင်ႇၵၢၼ်ယွႆႈၶမ်းၼႆဝႃႈ။ ဢၼ်ၼႆႉႁွင်ႉဝႃႈ တွၼ်ႇၽိင်ႈ တြႃးသီႇယဵၼ်ႇယေး။ မၢင်ၸိူဝ်းဝႃႈ တတ်းသိၼ် တတ်းဢၼ်ဝႃႈၼၼ်ႉ ႁႂ်ႈမၼ်းၶၢတ်ႇ သိၼ်ဢၼ်ဝႃႈၼၼ်ႉ ႁႂ်ႈမၼ်းထဵတ်ႈ ႁႂ်ႈမၼ်းပဵင်းလီၼၼ်ႉၼႃႇ။ ၵႂၢမ်းတွၼ်ႇၽိင်ႈၼႆႉ မၼ်းၸဝ်ႈႁဵတ်းပၼ်မႃးလႄႈ ႁႂ်ႈမိူင်းတႆးၸင်ႇယၢမ်ႈလႆႈႁိူဝ်ႈႁိူင်းမႃး။ ၼႂ်းၵမ်ႇၽႃႇၸင်ႇတၢင်ႇပိုၼ်းဝႆႉဝႃႈၸိူင်ႉႁိုဝ် ၸဝ်ႈသိူဝ်ၶၢၼ်ၽႃႉ ဢၼ်ႁဵတ်းပၼ်လိၵ်ႈထူဝ်ႇငွၵ်ႈလူင် ႁႂ်ႈပေႃးၸွတ်ႇမိူင်းႁဝ်း ၸႂ်ႉထႅဝ်မိူင်းလၢဝ်းမိူင်းထႆးၵႂႃႇ တီႈၵူႈတီႈၼႆႉ The Kings of King ၶုၼ်ၼိူဝ်ၶုၼ်တင်းလၢႆ။ ၵႂၢမ်းတႆးတီႈၵႂႃႇဝႃႈ ၶုၼ်ၼိူဝ်ၶုၼ်တင်းလၢႆ မၼ်းယၢဝ်းၼႃႇ။ ၵွပ်ႈၼႆ တႆးႁဝ်းၸင်ႇယွင်ႈယေႃးဝႃႈ ၸဝ်ႈသိူဝ်ၶၢၼ်ၽႃႉငမ်းမိူင်းၼႆႉ ႁႂ်ႈၸိုဝ်ႈဝႃႈပဵၼ် ၸဝ်ႈလူင်ၶုၼ်ယွတ်ႈတႆးၼႆႉ ပဵၼ်ယွတ်ႈၼိူဝ်တႆး။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈတွင်း။ ၸင်ႇဝႃႈ တႆးႁဝ်းၼႆႉ ယၢမ်ႈမီးမႃး ၶုၼ်ယွတ်ႈတႆး ဢၼ်ပဵၼ်ႁေႃသႅင်ဢေႃႈ။ ၸင်ႇဝႃႈ လိၵ်ႈၼႆႉ ႁဵတ်းၼႆ ႁူဝ်ႁူဝ်မႃး ၵေႃႈၼႆႉ ဝၢႆးလင် ၸဝ်ႈသိူဝ်ၶၢၼ်ၽႃႉၼႆႉယဝ်ႉ သမ်ႉၶိုၼ်းမီးသိုၵ်းၼႂ်းမိူင်း တိုၵ်းတေႃးၵၼ်လႄႈၼေႃႈ။ ၽႅဝ်မႃးပီမိူင်း 1416 ၼႆႉ ပဵၼ်ၵၢပ်ႈပၢၼ်ၶုၼ်ဢၢႆႈမၢၼ်ႈမၢၵ်ႇ လုၵ်ႈၸဝ်ႈၾႃႉ ၶမ်းတႅတ်ႈၾႃႉ လၢၼ်ၸဝ်ႈယဵပ်ႇၾႃႉမိူင်းမၢဝ်း ဢၼ်လႆႈၶၢမ်ႇဝၢင်ႉသုၼ်ႇပဵၼ်ၸွမ်သိုၵ်းလူင်ၶႄႇလႄႈ သိူဝ်ႁူမ်ႇၾႃႉ လၢၼ်ၸဝ်ႈသိူဝ်ၶၢၼ်ၾႃႉ ႁူမ်ႈႁွမ်းၵၼ်ၼႆႉ ၶႃႈတၢႆပႅတ်ႈၼၼ်ႉ မၼ်းၶိုၼ်ႈမိူင်းမႃး မၼ်းၸင်ႇမႃးမႄး ႁႂ်ႈမိူင်းတႆးႁဝ်းၽဵင်ႇပဵင်း မၢၵ်ႇလုၵ်ႈၸွႆႉ ႁႂ်ႈလႆႈၽဵင်ႇပဵင်းၵၼ်၊ လုၵ်ႈႁႃႈၶၼ် တေႃႇထိုင်လုၵ်ႈၼိုင်ႈၸၢပ်ႈၼႆႉ ႁႂ်ႈလႆႈမိူၼ်ၵၼ်။ မၢၵ်ႇလုၵ်ႈၸွႆႉလုၵ်ႈၼိုင်ႈၼႆႉ သိုဝ်ႉလုၵ်ႈၼိုင်ႈ ၶၢႆမဵဝ်းၼိုင်ႈ ယႃႇႁႂ်ႈလႆႈပဵၼ်။ ၵွၵ်းတၢင်ၵွၵ်းၶႂၢႆး ၽတ်းႁဵင်ႈ ႁႂ်ႈမၼ်းမိူၼ်ၵၼ်။ ၽၢင်ယႃႈၸူႈ တင်းမူတ်း လူဝ်ႇလႆႈႁဵတ်းႁႂ်ႈမၼ်းၽဵင်ႇၵၼ်ၼႆ။ ၶုၼ်ဢၢႆႈမၢၼ်ႈမၢၵ်ႇ ၸိုဝ်ႈၸဝ်ႈၾႃႉမၼ်းႁွင်ႉဝႃႈ ၶမ်းၵၢႆႇၾႃႉ။ ၶမ်းၵၢႆႇၾႃႉၼႆႉ မၼ်းၸင်ႇမႃးမႄးဢၼ်ၼႆႉသေဢမ်ႇဢႃးၼႃႇ။ ဢေႃႈ မိူဝ်ႈလဵဝ် သႃႇသၼႃႇၶမ်းၽြႃးပဵၼ်ၸဝ်ႈၵေႃႈ ႁိူဝ်ႈႁိူင်းမႃး။ ၼင်ႇႁိုဝ်တူဝ်ထမ်းၵေႃးတမၵေႃႈ တေၸၢင်ႈၽႅဝ်မႃးၼႂ်းႁဝ်းၼၼ်ႉၼေႃႈ။ တႃႇႁဝ်း ဢိင်ဢဝ်ဢၼ်ဢၽိရႃႇၸႃႇၶဝ် လုၵ်ႉတၢင်းမိူင်းၵလႃးမႃး မိူင်းတႃႈၵွင်းသွၼ်ၼၼ်ႉ ႁဝ်းဢဝ်လိၵ်ႈတူဝ်မူၼ်းၼႆႉ တေလီဢေႃႈၼႆ ဝူၼ်ႉၼၼ်ၸိူင်ႉၼႆၸိုင် လႅၵ်ႈလၢႆႈဝူၼ်ႉဝႆႉပႅတ်ႈ။ တီႈလိၵ်ႈထူဝ်ႇငွၵ်ႈပၢၼ်ၸဝ်ႈသိူဝ်ၶၢၼ်ၾႃႉၼၼ်ႉ ဝႆႉယင်းၼႄ မိူင်းၼႆႉ မၼ်းၸင်ႇၸႂ်ႉလိၵ်ႈတူဝ်မူၼ်းမႃး။ လိၵ်ႈတူဝ်မူၼ်း ဢၼ်ၶမ်းၵၢႆႇၾႃႉ ဢွၼ်ၸႂ်ႉမႃး မိူဝ်ႈတႄႇဢဝ် 1416 ၼီႈၼၼ်ႉသမ်ႉ တိုၵ်ႉပဵၼ်လိၵ်ႈဢီႈသင်လႃႇ၊ လိၵ်ႈတူဝ်မူၼ်း ဢၼ်ဢမ်ႇမီးမၢႆသဵင်၊ ၸမ်ႈၼႃႈၵေႃႈဢမ်ႇမီး ၸမ်ႈတႂ်ႈၵေႃႈဢမ်ႇမီး။ ဢၼ်ၼႆႉပဵၼ်ပိုၼ်းလိၵ်ႈတႆး ဢၼ်ၼႆႉ။ ဝၢႆးၼႆႉယဝ်ႉ ထႅင်ႈမွၵ်ႈ 60 ပီ 1460 တေႃႇ 1530 ၼႆႉ ၼႂ်းမိူင်းႁဝ်း ၸင်ႇမီးၶုၼ်လီဝႃႈ ၶမ်းႁိပ်ႇၾႃႉၶဝ် ၶမ်းၶဵၼ်ၾႃႉၼႆႉ ၶိုၼ်ႈပဵၼ်မႃးလႄႈ မၼ်းၸဝ်ႈသမ်ႉ မေႃယွင်ႈယေႃးႁၵ်ႉ ၽႃႇသႃႇသႃႇသၼႃႇၼႆႉ လုၵ်ႉတီႈမိူင်းၵဵင်းမႆႇသေလႄႈ ၸဝ်ႈၺႃႇၼၵမ်ႇၽီႇရဝၢၼ်ႇ တင်းရႁၢၼ်း 1000 တူၼ် ၸွမ်းၵၼ်မႃးပိဝ်သႃႇသၼႃႇမိူင်းႁဝ်းဢေႃႈ။ ၸင်ႇမူၼ်ႉမႄးပၼ်လိၵ်ႈတူဝ်မူၼ်းၶမ်းၵၢႆႇၾႃႉၼၼ်ႉ ႁႂ်ႈပဵၼ်မႃး တူဝ်မႄႈလိၵ်ႈတႆးမီး 33 တူဝ်။ ဢၼ်ၼႆႉ ပီႈၼွင်ႉတႆးႁဝ်းလူဝ်ႇလႆႈတွင်းဝႆႉၼႃႇ။ လူဝ်ႇတူဝ်မႄႈလိၵ်ႈတႆး 33 တူဝ်သေဢမ်ႇဢႃးလႃး ၵွပ်ႈပိူဝ်ႈမၼ်းပဵၼ်လုၵ်ႉမိူင်းယူၼ်းမႃးလႄႈ ၸင်ႇမီးသဵင်တမ်ႇ သဵင်ၵၢင် သဵင်သုင်။ ဢၼ်ၼႆႉ ၵမ်ႈၼမ်မၢင်ၸိူဝ်းဢမ်ႇႁူႉၼေႃႈ။ ဢၼ်ၼႂ်းလိၵ်ႈႁူဝ်သိူဝ် လိၵ်ႈထူဝ်ႇငွၵ်ႈၼႆႉ ယွၼ်ႉသင်လိၵ်ႈၼႆႉတႅမ်ႈဝႆႉၸိူင်ႉၼၼ်ၼႆ ယွၼ်ႉၵွပ်ႈပိူဝ်ႈၸဝ်ႈသၢႆမိူင်းပဵၼ်ၽူႈဢွၼ်ႁူဝ်မၼ်း၊ မၼ်းသမ်ႉပဵၼ်ၵူၼ်းၵဵင်းတုင်လႄႈ ဢဝ်လိၵ်ႈၶိုၼ်ပဵၼ်ယႂ်ႇဝႆႉလႄႈၸင်ႇ သဵင်တမ်ႇ သဵင်ၵၢင် သဵင်သုင် မီးမႃးလႄႈ ၸင်ႇဝႃႈမႃးပဵၼ်သင် တူဝ်မႄႈလိၵ်ႈတႆး လိၵ်ႈတူဝ်မူၼ်း ဢၼ်မီးတူဝ်မႄႈလိၵ်ႈ 33 တူဝ်တင်းၶိုၼ်း တူၼ်းသဵင်သၢမ်သဵင် ၶမ်ႈငၢႆးမိူၼ်မၢၼ်ႈဝႃႈ ၵ ၵႃႇ ၵႃး ၼၼ်ႉၼႃႇ။ ၵ သဵင်တႅမ်ႇၼႃႇ၊ ၵႃႇ သဵင်ၵၢင်၊ ၵႃး သဵင်သုင်ၼၼ်ႉၼႃႇ။ ပဵၼ်မႃးၸိူင်ႉၼႆ။ ဢၼ်ၼႆႉယဝ်ႉ ဢၼ်ၼႆႉတႄႉ ပေႃးလၢတ်ႈၼၼ်ႉၼႆႉတႄႉ ၵၢပ်ႈပၢၼ်ၸဝ်ႈၺႃႇၼၵမ်ႇၽီႇရၼႆႉ ႁဝ်းၶႃႈတေလႆႈယွင်ႈယေႃးႁၼ်ထိုင်ဝႃႈ မိူဝ်ႈလဵဝ် ဢၼ်ၵၼ်ပွင်ၸဝ်ႈ ၸဝ်ႈထမ်ႇမတိင်ႇၼၶဝ် ၸဝ်ႈၵၢင်းသိူဝ်ၶဝ် ၸဝ်ႈၼေႃႇၶမ်းၶဝ်ဝႆႉလႃႈ ၶူးမေႃတႆးထီႉၼိုင်ႈၼႆႉ တေလႆႈယွင်ႈယေႃးၸဝ်ႈၼႆႉ ၸဝ်ႈၺႃႇၼၵမ်ႇၽီႇရၼႆႉ ပဵၼ်ၸဝ်ႈထႅၼ်ႈၶူးဝႃးလူင် ၼႂ်းပိုၼ်းတႆးႁဝ်းဢေႃႈ။ ၸဝ်ႈၺႃႇၼၵမ်ႇၽီႇရၼေႃႈ မႃးတႄႇတင်ႈပုၵ်ႉၼႃႇ။ ၵမ်းၼႆႉ မၼ်းၸဝ်ႈၼႆႉသမ်ႉ ယွၼ်ႉပိူဝ်ႈမႃးႁဵတ်းႁႂ်ႈလိၵ်ႈပႃႇလိၼႆႉ ပိၼ်ႇဢဝ်တူဝ်မႄႈလိၵ်ႈတႆး 33 တူဝ် တင်းတူၼ်းသဵင်သၢမ်တူၼ်းသေ တႅမ်ႈပၼ်လႆႈလႄႈ ၽွၼ်းလီၵိူတ်ႇဢွၵ်ႇသင်မႃး၊ ၵိူတ်ႇဢွၵ်ႇလိၵ်ႈထမ်းတြႃး ၶေႃႈသင်ႇသွၼ်ၸဝ်ႈၵေႃးတမၼႆႉ ယဵၼ်းပဵၼ်လိၵ်ႈတႆးမႃးၼႆႉ။ မၢႆသွင် ၽူႈတႅမ်ႈလိၵ်ႈသေ သၢၼ်းလိၵ်ႈ ႁဵတ်းလိၵ်ႈ ႁွင်ႉဝႃႈ ၸဝ်ႈၶူးမေႃလိၵ်ႈတႆး ၸင်ႇၵိူတ်ႇဢွၵ်ႇထႅင်ႈမႃး ၵမ်းၼႆႉ ၸဝ်ႈထမ်ႇမတိင်ႇၼၶဝ် ၸဝ်ႈၵၢင်းသိူဝ်ၶဝ် ၸဝ်ႈၼေႃႇၶမ်းၶဝ် ၸိူဝ်းၼႆႉ ၸင်ႇၵိူတ်ႇမႃးတင်းၼမ်ဢေႃႈ။ မၼ်းၸဝ်ႈၼႆႉ ပဵၼ်ပူႇမွၼ်ႇတီႈၸဝ်ႈၶူးမေႃတင်းလၢႆၼႆၵေႃႈ ဝႃႈလႆႈဢေႃႈ။ ၵမ်းၼႆႉ ႁဝ်းသမ်ႉၵူၺ်းၵုမ်ႇလီႁူႉဝႃႈ ၸဝ်ႈၶူးမေႃႁူၵ်းၸဝ်ႈၵဝ်ႈၸဝ်ႈၼၼ်ႉၵူၺ်း ဢမ်ႇၸႂ်ႈ။ မိူဝ်ႈၼႆႉ ၶႃႈတေလၢတ်ႈၼႄသူၸဝ်ႈ ၸိုဝ်ႈၸဝ်ႈၶူးမေႃ ဢၼ်သူၸဝ်ႈတေဢမ်ႇပေႃးယၢမ်ႈငိၼ်းလႄႈ ၶဝ်ၸဝ်ႈသမ်ႉ မိူၼ်ၼင်ႇၸဝ်ႈဝၢၼ်ႈယုၵ်ႉ ၵမ်းလဵဝ်ၵူၺ်း တႅမ်ႈလႆႈလိၵ်ႈလၢႆးသၢမ်မူႇ။ ၼႂ်းၵမ်ႇၽႃႇၼႆႉ ႁူဝ်ၶိတ်းၶႅမ်ႉသေပိူၼ်ႈ the greatest philosophy of the time ဢၼ်မၢၼ်ႈႁွင်ႉဝႃႈ လီႇဢူဝ်ႇ တေႃႇလ်သတွႆးဝႃႈ မၼ်းပဵၼ်ပၢႆးဝူၼ်ႉ ၵျႃႉႁႂ်ႈပဵၼ်ၼႂ်းမိူင်းရတ်ႉသျႃးၼႆႉ ၵမ်းလဵဝ်ၵူၺ်း ႁဵတ်းလႆႈၵၢၼ်သွင်မဵဝ်း၊ လိၵ်ႈၵေႃႈတႅမ်ႈ လၢတ်ႈၵေႃႈလၢတ်ႈ ၸီႉၵေႃႈၸီႉသင်ႇ လၢတ်ႈၸီႉသင်ႇ ယဝ်ႉသမ်ႉ ႁဵတ်းၵၢၼ်လႆႈၵမ်းလဵဝ် မိူဝ်ႈလဵဝ်ၵူၺ်း ႁဵတ်းလႆႈၵၢၼ်သွင်မဵဝ်း။ ၸဝ်ႈဝၢၼ်ႈယုၵ်ႉၼႆႉသမ်ႉ ပဵၼ်ၶူးမေႃတႆးလၢၵ်ႇလၢႆးၸိူင်ႉႁိုဝ်၊ ၸရေးသၢမ်ၵေႃႉ ၼင်ႈၽၢႆႇၼႃႈ ၶျႃးပၼ်တၢင်းၼႆႉယဝ်ႉ ၶျႃးတူဝ်ၼႆႉ ၶျႃးၼႆႉ ပေႃးဝႃႈတင်းသၢမ်ၵေႃႉယဝ်ႉၵႂႃႇ ၵမ်းလဵဝ်ၵူၺ်းယဝ်ႉၵႂႃႇ လိၵ်ႈသၢမ်မူႇ။ ၵမ်းလဵဝ်ၵူၺ်း ႁဵတ်းလႆႈၵၢၼ်သၢမ်လၢႆးၼႆႉ ၶႅၼ်းႁႄႉ လီႇဢူဝ်ႇ တေႃႇလ်သတွႆး။ ၽႂ်ဢမ်ႇတႅမ်ႈယွင်ႈယေႃးဝႆႉလႄႈ ၸဝ်ႈၶူးမေႃတႆး ၵတ်ႉၶႅၼ်ႇလူင်ၸိူဝ်းၼႆႉ ၸိုဝ်ႈသဵင်လႆႈယုပ်ႈႁၢႆၵႂႃႇၼႂ်းၵမ်ႇၽႃႇတႆးႁဝ်းၼႆႉ ဢမ်ႇလီသေလၢႆႁႃႉ။ ၵွပ်ႈၼႆ ၽိူဝ်ႇတႃႇႁဵတ်းဝၼ်းၶူးမေႃတႆး ႁႂ်ႈလဵင်ႉၶဝ်ႈလဵင်ႉ ႁႂ်ႈႁႆႈၵွင်ႈႁႆႈမွင်း သဵင်ႈငိုၼ်းၵၼ်ယူႇၼႆႉ ႁဝ်းဢွၼ်ၵၼ်ႁႃလွၵ်းလၢႆး ၶုတ်းဢဝ်ၶိုၼ်းပိုၼ်းၶူးမေႃတႆး ႁႂ်ႈသွၼ်ႁႂ်ႈလုၵ်ႈလၢၼ်တႆးႁဝ်း လၵ်းလႅမ်ၼႆႉ ဢမ်ႇၵျႃႉၼႆ ဝႃႈႁိုဝ်။ ၼႂ်းၵၢၼ်ငၢၼ်းၼေႃႈ။ မႃးထႅင်ႈဢၼ်ၼိုင်ႈ၊ ထႅင်ႈဢၼ်ၼိုင်ႈသမ်ႉၶိုၼ်း ၸဝ်ႈၽၢၵ်ႈၼွင် ဢၼ်ၼႆႉတႄႉၼႆႉ တႅၼ်းၽွင်းၸၢႆးပၢၼ်ႁဝ်းၵေႃႈ ပႃးပဵၼ် မိူင်းၵိုင်။ ၸဝ်ႈၼႆႉၵေႃႈ ပဵၼ်ၸဝ်ႈတႅမ်ႈလိၵ်ႈလၢႆးၶႅမ်ႉ ၸရေးလွႆၶမ်း ၼႆႉ တီႈတၢင်းမိူင်းပွတ်းႁွင်ႇ တႅမ်ႈလိၵ်ႈၶႅမ်ႉတႄႉ ႁဝ်းၶႃႈ ဢမ်ႇပႆႇႁူႉထိုင်ၶဝ် ဢမ်ႇပႆႇဢဝ်လိၵ်ႈလၢႆးၶဝ် မႃးပဵၼ်တီႈသွၼ်တီႈႁဵၼ်းၼႆတႄႉ ၼမ်ႉတွၼ်းၽွၼ်းလီ လွၼ်ႉမွၼ်းဢၼ်ၶဝ်သွၵ်ႈႁႃမႃးၸိူဝ်းၼၼ်ႉ ႁဝ်းၶဝ်ဢမ်ႇပႆႇဢဝ်သႂ်ႇၼႂ်းဢွၵ်းဢေႃတႆးလႄႈ တႆးႁဝ်းၸင်ႇပဵၼ်ၵူၼ်းၶုၺ်ႈၵူၼ်းယၢမ်ႈဝႆႉၼႆၵေႃႈ ဝႃႈလႆႈယူႇ။ သႂ်ႇထႅင်ႈဢၼ်ၼိုင်ႈ ၸဝ်ႈၸႃႇရိင်ႇၵမၢင်ႇၵူႇ ပဵၼ်ထႅၼ်ႈၶူးဝႃးလူင်ၽၢႆႇယူတ်းယႃ ပေႃးဝႃႈပဵၼ်သေဝိတ်ႉသႃႇ ပေႃးၽၢႆႇမၢၼ်ႈဝႃႈ မဵဝ်းၼႆႉၵေႃႈ ပီႈၼွင်ႉတႆးႁဝ်း လဵပ်ႈႁဵၼ်းယဝ်ႉႁႃႉ။ သေႃးတမႃႇလႃႇၵျၢမ်း မၼ်းၸဝ်ႈတႅမ်ႈၼႆႉ လီၵေႃႈလီထွမ်ႇၸိူဝ်းၼႆႉ ၶႃႈပေႃးမိူဝ်ႈၼၼ်ႉႁူႉ ၶႃႈပေႃးလူဝ်ႇၵႂႃႇသိမ်းဢဝ်လိၵ်ႈၸိူဝ်းၼၼ်ႉ ၶဝ်ပၼ်ၶႃႈ ၶႃႈၵေႃႈလဵပ်ႈႁဵၼ်းပိုၼ်းမၼ်းၼေႃႈ။ ၸဝ်ႈသြႃႇမၢင်ႇၵူႇၼႆႉ ပူၼ်ႉမႃး 3 ပီၼႆႉ ယွၼ်ႉၵွပ်ႈပိူဝ်ႈယႃႈမဝ်းၵမ် ၸွင်ႇသူယၢမ်ႈငိၼ်း ၶုၼ်ႁေႃၶမ်းယႃႈမဝ်းၵမ် ပွတ်းႁွင်ႇတင်းၼမ်ႉၶမ်းၼၼ်ႉ ၾႆးမႆႈၵျွင်းပႅတ်ႈၼႃႇ လိၵ်ႈတြႃးၸိူဝ်းၼႆႉပႃး သုမ်းပႅတ်ႈ။ ပေႃးႁူႉၼၼ် မိူဝ်ႈၼၼ်ႉၶႃႈသိမ်းဝႆႉၼေႃႈ။ ၼႆႉ ၸဝ်ႈၸႃႇရိင်ႇတမၢင်ႇၵူႇ ထႅၼ်ႈၶူးဝႃးလူင်ၽၢႆႇယူတ်းယႃ ၼႆသေဢမ်ႇဢႃးလႃး ၸဝ်ႈၼၼ်ႇတတၸ ၼွင်ၶမ်း ပၢင်ႇဢူးမႄႇမဵဝ်ႉ ၸဝ်ႈၼႆႉသမ်ႉပဵၼ် ယၢမ်ႈပဵၼ်ၽူႈၼမ်းၼႃႈလူင်သင်ႇၶႃႇၸိုင်ႈတႆးႁဝ်းသေဢမ်ႇဢႃးလႃး မၼ်းၸဝ်ႈၼႆႉ လႆႈဝႆႉၶူးပွႆးဝႃႈ ၵပ်ႉပျႃးပၼ်ႇတရႃး ၵဝိတၸ လႆႈၸွမ်ပိဝ်ၽၢႆႇတႅမ်ႈဝွၵ်း ပေႃးႁူငိၼ်းတႃႁၼ် ႁဵတ်းဢွၵ်ႇလႆႈပဵၼ်ဝွၵ်းၵႂၢမ်းၵမ်းလဵဝ်။ ၵွပ်ႈပိူဝ်ႈၼႆ လင်လႆႈၸွမ်ပိဝ်ၽၢႆႇတႅမ်ႈဝွၵ်း ၵဝိတၸ ဝႃႈပဵၼ်ၸဝ်ႈမီးပိင်ႇၺႃႇ ပိုၼ်ႉႁူႉလူင်ႉလႅၼ်ႇဝႆးၼႃႇ။ ဢၼ်ၼႆႉပဵၼ်ၸဝ်ႈၼၼ်ႇတတၸ ၼႆသေဢမ်ႇဢႃးလႃး သၢင်ႇလူင်မၢၼ်ႈဢၢႆႇ သၢင်ႇလူၼ်မၢၼ်ႈဢၢႆၼႆႉ သမ်ႉပဵၼ်မိူၼ်ၼင်ႇၸဝ်ႈတႃသႅင် မိူဝ်ႈလဵဝ်ၼႆႉ မၢၵ်ႇတႃသွင်ၶွၼ်ႇႁၼ်။ ၵူၺ်းၼႃႇ ဢဝ်သူပ်းဝႃႈႁေ ႁႂ်ႈၵေႃႉႁိမ်းမၼ်းတႅမ်ႈတိၵ်းတိၵ်း တႅမ်ႈလႆႈ 83 ၵျၢမ်း။ ႁဝ်းၶဝ်သမ်ႉၵူၼ်းတႃလီ တႅမ်ႈလၢႆၵျၢမ်းယဝ်ႉ။ ပေႃးဢမ်ႇၵွႆႈတႅမ်ႈသေၵျၢမ်းၼႆ ၽႃႇတိၼ်ၸဝ်ႈသၢင်ႇလူင်မၢၼ်ႈဢၢႆၵေႃႈ ႁဝ်းဢမ်ႇၶိုတ်း။ ၵွပ်ႈၼႆ ၸဝ်ႈၶူးမေႃမဵဝ်းၼင်ႇၼႆၵေႃႈ ၼႂ်းတႆးႁဝ်းမီးမႃးလႄႈ ဢမ်ႇလီၶူၼ်ႉႁႃယွင်ႈယေႃးႁႃႉ။ ယႃႇပေၸူးဢဝ်ၸဝ်ႈၶူးမေႃၼႆႉယူႇတိၵ်းတိၵ်းၼၼ်ႉၼႃႇ။ ၶႃႈဝႃႈ ႁဵတ်းၵၢၼ်လမ်းႁဵၼ်း ႁဵတ်းၵၢၼ်လမ်းတိုၼ်း ပေႃးဢဝ်ၵႂၢမ်းၸဝ်ႈထမ်ႇမသႃႇမိဝႃႈပဵၼ် ႁဵတ်းၵၢၼ်ၶူၼ်ႉၶႂႃႉလူး။ ဢၼ်ၼႆႉၸွင်ႇတေႁဵတ်းႁႂ်ႈႁဝ်းၵႄႇထူၼ်ႈဢေႃႈ။ သြႃႇႁဝ်း တေႃႇတႃႇဢွင်ႇၶုၼ်းတႄႉၵေႃႈ မၼ်းယၢမ်ႈဝႃႈၸိူင်ႉႁိုဝ်ၼႆ ၸၼ်ႉၸွမ်ဢၼ်ဢမ်ႇမီးလွင်ႈလဵပ်ႈႁဵၼ်း လမ်းႁဵၼ်းၼႆဝႃႈ ဢၼ်ဢမ်ႇမီးလွင်ႈၶူၼ်ႉၶႂႃႉၼႆ ပဵၼ်ၸၼ်ႉၸွမ်ဢၼ်တၢႆယူႇဝႆႉဝႃႈ လႆႈၶူးၶႅပ်းၵႂႃႇလၢႆလၢႆဝႃႈ။ ပေႃးသူယူႇၸၼ်ႉၸွမ်ၸိူင်ႉၼႆ လႆႈၶူးၶႅပ်းမဵဝ်းၼၼ်ႉမႃး သူပဵၼ်ၵူၼ်းမီးတၢင်းႁူႉဢၼ်တၢႆဝႆႉၵူၺ်းဝႃႈ ဢမ်ႇဢွင်ႇယွတ်ႈႁႂ်ႈဢမ်ႇလိူဝ်ထႅင်ႈသေပွၵ်ႈဝႃႈ။ ၵွပ်ႈၼႆ ၵူႈၵေႃႉၸၢႆးယိင်းႁဝ်းၶဝ် ဝၼ်းတႃႇမိူဝ်းၼႃႈၼႆႉ ယႃႇပေၵွႆးမုင်ႈမွင်းပိူၼ်ႈသေလႄႈ လူဝ်ႇလႆႈပိုင်ႈႁိင်ႈတူဝ်ၸဝ်ႈၵဝ်ႇသေ ႁဝ်းလူဝ်ႇၶတ်းၸႂ်ႁဵတ်းလႆႈဢီႈသင် လူဝ်ႇလႆႈၶတ်းၸႂ်ႁဵတ်းဢွၵ်ႇလႆႈ ၵၢၼ်လဵပ်ႈႁဵၼ်းလွင်ႈၸိူဝ်ႉၶိူဝ်းႁဝ်း ႁဵတ်းႁႂ်ႈပဵၼ်လိၵ်ႈတႆးႁဝ်း သမ်ႉၶိုၼ်းဢဝ်သွၼ်ၵၼ်တိၵ်းတိၵ်း ဢၼ်ၼႆႉပဵၼ်ပိင်ႇၺႃႇဢၼ်ၸႅတ်ႈၸၢင်ႇယဝ်ႉ။ ပေႃးႁူႉပၼ်ၼႆ ၸႂ်ႈထႅင်ႈၶူးမေႃဢၼ်ၼိုင်ႈ ၸဝ်ႈၶိင်းလူင်ၸဵၼ်ၶမ်းသႂ် ၸေႇလၢၼ်ႉ မၼ်းၸဝ်ႈမႃးသဵင်ႈၵၢမ်ႇတီႈႁူဝ်ၼွင်ၼႆႉ ပွၵ်ႉႁူဝ်ၼွင်ၼႆႉ ၸွင်ႇယၢမ်ႈငိၼ်းၵၼ်ႁူႉၼေႃႈ။ ၸဝ်ႈၸုင်ၸဵၼ်ၶမ်းသႂ်ၼႆႉ ၽိူဝ်ႇၵႂႃႇၽဝ်တူဝ်မၼ်းပဵၼ်သင်လႃႇ ထၢတ်ႈတေႃႇလူမ်း ဝႃႈၽိူင်ႈသင်ၼႃႇ ပဵၼ်ၵူၼ်းႁိူင်းႁေ ယဵၼ်းပဵၼ်ၸဝ်ႈရႁၢၼ်းတႃႇဢေႃႈ။ လီဢဝ်ၵုင်ႇဢဝ်မုၼ်ၵၼ် သဵၼ်ႈတၢင်းၵႂႃႇၼိပ်ႉပၢၼ်ႇ သေႃးတႃႇပၼ်ႇၼႄလႅင်း ႁႂ်ႈႁဝ်းပေႃးပူၼ်ႉဝူၼ်ႉတုၵ်ႉၶၼႆႉ မၼ်းၸဝ်ႈၼႄၵႂႃႇလႆႈ တူဝ်ထူပ်းသေမႃး တႅမ်ႈလိၵ်ႈၼႄၵႂႃႇ ၼႆသေမႃးၼႃႇ ထႅင်ႈမိူၼ်ၸိူင်ႉႁိုဝ် ၶိင်းလူင်ငိုၼ်းယွတ်ႈၶဝ်ၸိူဝ်းၼႆႉ တႅမ်ႈလိၵ်ႈပဵၼ် 500 မူႇပၢႆ ၼေႃႈ။ ၼႆသေမႃးၼႃႇ မိူၼ်ၸိူင်ႉၼၼ် ၸဝ်ႈသြႃႇဢိၼ်ႇတိယ ဝၢၼ်ႈႁူဝ်ပုင်ႇ ဢၼ်ၼႆႉၵေႃႈ တႅမ်ႈလႄႈလွင်ႈပိူၼ်ႈသိမ်းငိုၼ်းႁႃႈၶၼ်ၼင်ႇဝႂ်ပၢၵ်ႇၼႆႉ တႅမ်ႈႁႂ်ႈၵူၼ်းထွမ်ႇၼမ်ႉတႃပေႃးတူၵ်း။ ၸဝ်ႈသြႃႇၸိူင်ႉၼႆၵေႃႈ ၵတ်ႉၶႅၼ်ႇၵေႃႈမီး။ ၸဝ်ႈသြႃႇပၼ်ႇတိတၶိူဝ်းတႆး ႁွင်ႉဝႃႈ မုၼ်ၸၢင်းၸဝ်ႈၵဵင်းတုင် တႅမ်ႈလွင်ႈၶိူဝ်းတႆးလႄႈၵမ်ႇၽႃႇ ယဝ်ႉသေမႃးၼႃႇ လၢႆၽၼ်းမိူင်းဝႃႈ မၼ်းတႅမ်ႈ ၶိူဝ်းတႆးမိူင်းတႆးဝႃႈ။ ယွၼ်ႉၵွပ်ႈပိူဝ်ႈ ၸဝ်ႈၸိူင်ႉၼႆၼႆႉ တႅမ်ႈၼႆႉ မႃးႁူဝ်ၸႂ်ႁႃးၼႆႉ ၸွင်ႇပဵၼ်တႆးတဵမ်ဝႆႉဢေႃႈ၊ ပဵၼ်တႆးတဵမ်မိူင်းၵေႃႉ တႆးတဵမ်ထူၼ်ႈၵေႃႉၼႆႉ ယွၼ်ႉၵွပ်ႈပိူဝ်ႈ ၸဝ်ႈၸိူင်ႉၼင်ႇၼႆဢေႃႈ။ ၼႆသေမႃးၼႃႇ ၸဝ်ႈသြႃႇမိူင်းလီ သိုၵ်းပိုၼ်းတႆး သိုၵ်းပိုၼ်းၸဝ်ႈၵေႃႇမိူင်း သိုၵ်းပိုၼ်းၸဝ်ႈၽြႃးသီႇႁိင်ႇၵႃႉၼႆႉ တႅမ်ႈ 127 ၼႃႈ။ ၼႆသေမႃးၼႃႇ ၵႂၢမ်းဝၢၵ်ႇလွင်ႈပိုၼ်းတႆး ၵူႈၶိူဝ်းၵူႈၶိူဝ်း ၸဝ်ႈလႆႈတႅမ်ႈၼႆ။ မိူၼ်ၸိူင်ႉၼၼ်ၼႆ ၸဝ်ႈလုင်းၶုၼ်မႁႃႇမိူင်းယႂ်ႇ မၼ်းၸဝ်ႈၼႆႉ လွင်ႈပိုၼ်းတႆး ဢၼ်တီႈတႄႉတႄႉၼႆႉ ပဵၼ်ဢီႈသင်ၼႆ မၼ်းတႅမ်ႈၶႆႈၼႄမႃး။ ပဵၼ်ၸဝ်ႈဢႄႇတီႇတႃႇ လူင်ၼႂ်းမိူင်းတႆး လႅင်းပိူင်မိူင်းတႆး လႅင်းပၢင်ႇမိူင်းတႆး ဢၼ်ဝႃႈၼၼ်ႉ မၼ်းၸဝ်ႈႁဵတ်းမႃး ၽၢႆႇလိၵ်ႈဢင်းၵိတ်ႉ လိၵ်ႈတႆး လိၵ်ႈမၢၼ်ႈ ၽိုၼ်ၶၢဝ်ႇတႆးႁဝ်း ဢၼ်ဢွၵ်ႇဢွၼ်တၢင်းသုတ်း ပဵၼ်ၸဝ်ႈမဵဝ်းၼႆႉႁဵတ်းၼႆ ႁဝ်းၶႃႈလိုမ်းလုမ်းၵုင်ႇၵျေးၸူးမဵဝ်းၼႆႉ။ ၼႂ်းၼၼ်ႉၼေႃႈ ၸဝ်ႈၶူးမေႃၸဝ်ႈၼိုင်ႈ ဢၼ်ထုၵ်ႇလီလႆႈႁူႉၼႆႉ ႁဝ်းဢမ်ႇႁူႉႁေ လူင်လိုမ်းႁေ ႁွင်ႉဝႃႈ ၸဝ်ႈၼၼ်ႇတတၸႃႉ။ ၸဝ်ႈၼၼ်ႇတတၸႃႉၼႆႉ ပဵၼ်ၵူၼ်းမိူင်းသုမ်သႆႇ၊ မၼ်းၸဝ်ႈၵႂႃႇယူႇတီႈဝဵင်းတႃႈလိူဝ်ႇ ၸူပ်းလႆႈၶူးသီႇၶူး။ မုၼ်ၸၢင်းၸဝ်ႈပႃးလဵဝ်ဝႆႉလႆႈသီႇၶူး။ ၼိုင်ႈ မၼ်းၸဝ်ႈလႆႈပထမၸေႃႇ။ ၼႂ်းမိူင်းမၢၼ်ႈပတ်းပိုၼ်ႉ မႃးတွပ်ႇလိၵ်ႈၼႆႉ ပၢၼ်ၸဝ်ႈသၢင်ႇၼႆႉ မၼ်းလႆႈထီႉၼိုင်ႈ ၼႂ်းမိူင်းမၢၼ်ႈပတ်းပိုၼ်ႉ။ ၶႅၼ်ႇငဝ်ႈဝူၼ်ႉတူၺ်းလႃႈ ၵေႃႉလဵဝ်ဝႆႉၼႃႇၼေႃႈ လႆႈထီႉၼိုင်ႈ ပထမၸေႃႇ။ သွင် ထမ်ႇမသီႇရိယ ဢွင်ႇၵုင်ႇထူးတင်းမူတ်း။ သၢမ် သၸ်ႉၸႃႇတီႇႁ ၼႆႉၵေႃႈလႆႈၶူး။ သီႇ ၵႂႃႇၶိုၼ်ႈၸၼ်ႉၸွမ်ၵမ်ႇမႃႇယုတ်ႉ မိူဝ်ႈၼၼ်ႉပိူၼ်ႈပႆႇႁွင်ႉယၢၼ်ႇၵုင်ႇ ၵႂႃႇၶိုၼ်ႈၵမ်ႇမႃႇယုတ်ႉႁၼ်ႇတႃႇဝတီႇၼႆႉ သမ်ႉၶိုၼ်းလႆႈထိုင် BA English လိၵ်ႈဢင်းၵိတ်ႉၵေႃႈလႆႈမႃးလႄႈ မၼ်းၸဝ်ႈၼႆႉ ဢမ်ႇၵႂႃႇယူႇသိင်ႇၵႃႇပူဝ်ႇ ဢမ်ႇယူႇဝႆႉမၼ်းတလေး ဢမ်ႇယူႇဝႆႉယၢၼ်ႇၵုင်ႇ မႃးၶိုၼ်းမိူင်းတႆး ဢဝ်ပိင်ႇၺႃႇမၼ်းလႆႈသီႇၶူးမႃးၼၼ်ႉ မႃးယူႇတီႈၵျွင်းၵၢင်သႅၼ်ဝီသေလႄႈ မႃးႁဵတ်းၵၢၼ်ပၼ် ပုၼ်ႈပၢင်ႈတႃႇ ၽႃႇသႃႇသႃႇသၼႃႇ ၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇဢေႃႈ။ ၽိူဝ်ႇမၼ်းၸဝ်ႈတိုၵ်ႉႁဵတ်းယူႇၸိူင်ႉၼၼ်ၼႆႉ ဢင်းၵိတ်ႉသမ်ႉလႆႈဢုပ်ႉဝၢၼ်ႈဢုပ်ႉမိူင်းမႃးလႄႈ ဢင်းၵိတ်ႉၶဝ်ၸင်ႇၽိူဝ်ႇလီမႃးတူၺ်း 1926 ၼႆႉ ၸင်ႇႁႂ်ႈၸဝ်ႈၾႃႉမိူင်းတႆးၶိုၼ်းဢုပ်ႉမိူင်းတႆး။ မိူဝ်ႈဢွၼ်တၢင်း 1922 ၽၢႆႇပုၼ်ႉၼႆႉ မိူင်းမၢၼ်ႈတင်းမိူင်းတႆးဢဝ်ႁွမ်းၵၼ်ဝႆႉလႄႈ ၵူၼ်းႁဵတ်းၵၢၼ်ပၢႆးမိူင်း မိူင်းမၢၼ်ႈၼႆႉ ထၢင်ႇဝႃႈ မိူင်းတႆးၼႆႉပဵၼ်တႂ်ႈမိူင်းမၢၼ်ႈ၊ မၢၼ်ႈၼႆႉပဵၼ်ၶိူဝ်းၵူၼ်းဢုပ်ႉမိူင်းတႆးၼႆ ထၢင်ႇၸိူင်ႉၼႆ။ တေႃႇထိုင် 1922 ၽိူဝ်ႇ 1926 ၼႆႉ ၸင်ႇပၼ် Federated Shanship Council သျၢမ်းပျီႇပတေႇတမျႃး ယႃႇၸႃႇမျႃးၵွင်ႇသီႇၼႆႉ ၸင်ႇႁႂ်ႈၸဝ်ႈၾႃႉႁဝ်းၶဝ် ႁဵတ်းမူႇၸုမ်းၸဝ်ႈၾႃႉ ႁႂ်ႈၶိုၼ်းဢုပ်ႉၶိုၼ်းမိူင်းတႆး။ ဢၼ်ၼႆႉ ၵူၼ်းၼုမ်ႇတႆးႁဝ်းၶဝ် ၵူႈၵေႃႉတေလႆႈႁူႉ။ ပေႃးဢမ်ႇႁူႉပိုၼ်းမိူင်းၼႆႉ ဢမ်ႇႁူႉပိုၼ်းလိၵ်ႈလၢႆးမဵဝ်းၼင်ႇၼႆၼႆႉ ႁဝ်းၶဝ်ၼႆႉ ပဵၼ်ၵူၼ်းၶုၺ်ႈဝႆႉဢႃႈ။ ပိူၼ်ႈလၢတ်ႈသင်ၵေႃႈ တေယဝ်ႉတေသူပ်းပိူၼ်ႈဢႃႈ။ ၵမ်းၼႆႉ 1926 ႁႂ်ႈၸဝ်ႈၾႃႉတႆး ၶိုၼ်းဢုပ်ႉၶိုၼ်းမိူင်းတႆးၼႆႉ လႆႈမႃးႁၼ်တၢင်းယူႇယွမ်းသင်လႃႇ။ ၼိုင်ႈ ၸဝ်ႈၾႃႉမၢင်ၸိူဝ်းၼႆႉ မေႃၵႂၢမ်းတႆး ၵျၢင်ႉၵျႃႉၵေႃႈ ဢုပ်ႉဢေႇၵိၼ်ၶွၼ်ႇမိူင်းတႆး မေႃၵႂၢမ်းတႆး။ ၸဝ်ႈၾႃႉၵမ်ႈၼမ်ၼႆႉ သမ်ႉမေႃပႃးလိၵ်ႈတႆးဢႃႈ။ လိၵ်ႈဢင်းၵိတ်ႉတႄႉ ၵႆဢိူဝ်ႈ။ ၵွပ်ႈပိူဝ်ႈၼႆ ဢင်းၵိတ်ႉၸင်ႇဝႃႈ မႆႈၸႂ်ပုၼ်ႈပၢင်ႈတႃႇ မိူဝ်းတႆးဝၼ်းမိူဝ်းၼႃႈသေလႄႈ ၸူဝ်ႈလုၵ်ႈပၢၼ်လၢၼ်သူ ပေႃးၶႂ်ႈဢုပ်ႉပိူင်ႇဝၢၼ်ႈမိူင်းၵႂႃႇၼႆ လူဝ်ႇမေႃလိၵ်ႈမေႃလၢႆးဢိူဝ်ႈ ၼႆၸင်ႇ တႄႇတင်ႈပၼ်ႁူင်းႁဵၼ်းသွၼ်လိၵ်ႈလၢႆး ဢၼ်ပႃး သွၼ်ပႃးလိၵ်ႈတႆး တီႈတွင်ႇၵျီး 1928 တွင်းဝႆႉ The first Shan school in Shan State ႁူင်းႁဵၼ်းမၢႆထီႉၼိုင်ႈ 1928 တႄႇတင်ႈပၼ်။ မိူဝ်ႈလဵဝ် မီးတီႈႁိမ်းၵေႃလိၵ်ႈလၢႆး ဝဵင်းတွင်ႇၵျီး ဢၼ်ၶဝ်ႈၵႂႃႇ ဢမၼ်ႇၼိတ်ႉ ဢထၵၼႆႉၼႃႇ ဢၼ်ၼႆႉ ပိူၼ်ႈႁွင်ႉဝႃႈ မႁႃႇၵမ်ႇပေႃးၸၵျွင်း၊ မၢင်ၸိူဝ်းႁွင်ႉဝႃႈၸိူင်ႉႁိုဝ် သျၢၼ်းသေႃးပေႃး တႃႇတမိမျႃးၵျွင်း၊ မၢင်ၸိူဝ်းႁွင်ႉဝႃႈ ၵမ်ႇပေႃးၸၵေႃးလိၵ်ႈ။ ႁဝ်းဝႃႈတီႈႁိုဝ် ႁူင်းႁဵၼ်းတႆးၵမ်းထီႉၼိုင်ႈဢႃႈ။ ဢၼ်ၼႆႉ ၶႃႈတင်းလီ ပိၼ်ႇတႅမ်ႈၽၢႆႇတႆး။ ပေႃးၶိုၼ်ႈႁူင်းႁဵၼ်းၼႆႉ လႆႈႁဵတ်းသင် ယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ ၵူၼ်းၸၢႆးၵူႈၵေႃႉၼႆႉ တေလႆႈၼုင်ႈၵူၼ်ႈႁူင်ႇယုၵ်ႉ တေလႆႈၼုင်ႈမိူင်းသႆးဝႆးၼႃႇ တေလႆႈမေႃၶဵၼ်းၶဵၼ်းႁူဝ်တႆးၵူႈၵေႃႉ။ ပဵၼ်လုၵ်ႈၶႄႇၵေႃႈယဝ်ႉ လုၵ်ႈၵလႃး လုၵ်ႈၼႂ်းၼွင်ၵေႃႈယဝ်ႉ လႃးႁူႇၵေႃႈယဝ်ႉ မၢၼ်ႈၵေႃႈယဝ်ႉ သႂ်ၵေႃႈယဝ်ႉ ပေႃးမႃးၶိုၼ်ႈၵျွင်းၼႆႉ တိုၼ်းတေလႆႈမေႃၵူၼ်းၼုင်ႈႁူင်ႇယုၵ်ႉ ၼုင်ႈသိူဝ်ႈဝႆးၼႃႇ တေလႆႈႁူဝ်ၸၢမ်းၶဵၼ်းႁူဝ်တႆး ၼႆႉ ၼႆႉပဵၼ်ယူႇၼီႇၾွမ်း ဢၼ်ႁွင်ႉဝႃႈ ၶူးတုၺ်ႇ ၼႂ်းႁူင်းႁဵၼ်းတႆးဢၼ်ၼႆႉ။ ၼၢင်းယိင်း တေလႆႈမေႃၶဵၼ်းၶဵၼ်းႁူဝ် ဝႆႉၸၢမ်းသွင်ၽၢႆႇ တေလႆႈမီးသိူဝ်ႈႁူမ်ႇၼႃႈ မီးမွၵ်ႇတုမ်ႇမူဝ်သွင်ဢၼ် မတ်ႉတီႈၽၢႆႇၶႂႃၼႆႉ။ သိၼ်ႈၼႆႉ တေလႆႈပဵၼ်ပိုၼ်ႉၶဵဝ် မီးသၢႆလေႃးလႅင်။ ဢၼ်ၼႆႉပဵၼ်လၢႆးၶူဝ်းၼုင်ႈ တီႈၵျွင်းႁူင်းႁဵၼ်းတႆး မိူဝ်ႈ 1928 ၼႆႉ။ ႁဵတ်းတီႈၼၼ်ႈမႃးသေၼႆႉ သမ်ႉလၢၵ်ႇလၢႆးမႃးဢီႈသင်လႃႇ။ ဢင်းၵိတ်ႉၼႆႉ ပေႃးႁၼ်ၶၢင်ဢမ်ႇမီးလိၵ်ႈ ၼင်ႇႁိုဝ်တေၶဝ်ႈၽႃႇသႃႇသႃႇသၼႃႇၶဝ်ၼႆႉ ဢဝ်လိၵ်ႈဢင်းၵိတ်ႉသေ ႁဵတ်းပၼ်လိၵ်ႈၶၢင်။ လႃးႁူႇမီးလိၵ်ႈ ဢဝ်လိၵ်ႈဢင်းၵိတ်ႉႁဵတ်းပၼ်လႃးႁူႇ။ ၶျၢင်းဢမ်ႇမီးလိၵ်ႈ ဢဝ်ၼၼ်ႉၼႆႉ ႁဵတ်းပၼ်လိၵ်ႈၶျၢင်း၊ ႁဵတ်းၼၼ်သေ ႁဵတ်းပၼ်လႄႈ ၼႆၼေႃႈ။ လိၵ်ႈတႆးႁဝ်းၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇတႅမ်ႈလႆႈ တွၵ်ႇတႃႇၵူႇသဵၼ်ႇၶဝ် မိၵ်ႉၶဝ် လုၵ်ႉတီႈတွင်ႇဢူႇႁေ လုၵ်ႉတီႈဢလူင်ႇယၢင်ႇၵုင်ႇႁေ ႁဵတ်းႁူင်းႁဵၼ်းပၼ်သေလႄႈ သွၼ်မႃးၼၼ်ႉ လိၵ်ႈတႆးၼႆႉ သွၼ်ယၢပ်ႇသေပိူၼ်ႈၼႃႇ။ ၵူၼ်းတၢင်ႇၶိူဝ်း ဢၼ်မေႃၵႂၢမ်းတႆး ဢမ်ႇသွၼ်လႆႈ။ ၵွပ်ႈၼႆ ၸင်ႇၶႂ်ႈဢဝ်လိၵ်ႈဢင်းၵိတ်ႉသေ ႁဵတ်းပၼ်လိၵ်ႈတႆး။ ယွၼ်ႉၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၸဝ်ႈသြႃႇသင်ႇၶႃႇလႄႈ ၶူးႁူႉၵူၼ်းမေႃၶဝ် ဢမ်ႇၶႂ်ႈႁပ်ႉဝႃႈ တႆးႁဝ်းမီးလိၵ်ႈမႃး ၸဵမ်မိူဝ်ႈလၢႆႁဵင်ပီၼၼ်ႉၼႃႇ သမ်ႉတေလႆႈႁပ်ႉၶၢမ်ႇလိၵ်ႈဢင်းၵိတ်ႉ ႁဵတ်းပဵၼ်လိၵ်ႈတႆးၼႆ ဢမ်ႇပဵၼ်လႆႈလႄႈ ၸင်ႇ ၸဝ်ႈသြႃႇဝိၸယၼၼ်ႇတ ဢၼ်လႆႈၶူးသီႇၶူးၼႆႉ ၸွင်ႇဢွၼ်ႁူဝ်သေလႄႈ 1938 မူၼ်ႉမႄးလိၵ်ႈတႆးႁဝ်း ဢၼ်ပၢၼ်ၸဝ်ႈၺႃႇၼၵမ်ႇၽီႇရႁဵတ်းမႃး လိၵ်ႈဢၼ်မီးတူၼ်းသဵင်သၢမ်သဵင်ၼႆႉ ႁႂ်ႈပဵၼ်မႃး လိၵ်ႈတႆး ဢၼ်မီးတူၼ်းသဵင်ႁႃႈသဵင် ဢၼ်မိူဝ်ႈလဵဝ် သူၵဝ်ႁဝ်းႁူႉဝႃႈ ပဵၼ်လိၵ်ႈႁူဝ်သိူဝ် လိၵ်ႈမႂ်ႇသုင် လိၵ်ႈတႆး လိၵ်ႈသြႃႇၸၢႆးဢွင်ႇထုၼ်း လိၵ်ႈၸဝ်ႈသၢႆမိူင်းမၢင်းလၢႆး ဢမ်ႇၸႂ်ႈ။ ၸဝ်ႈဝိၸယၼၼ်ႇတ ၵျွင်းၵၢင်ဝဵင်းသႅၼ်ဝီ ဢွၼ်ႁူဝ်တႄႇတင်ႈႁဵတ်းမႃး 1940 တႅမ်ႈယဝ်ႉၵႂႃႇ ဢၼ်ၼႆႉ မိူဝ်ႈလဵဝ် ၶႃႈလဵပ်ႈႁဵၼ်းပိုၼ်းမၼ်းဝႆႉၼႃႇ။ ပေႃးယဝ်ႉ တင်းလဵပ်ႈၵႂႃႇမိူင်းသုမ်သၢႆထႅင်ႈလူးၵွၼ်ႇ။ ဝၢၼ်ႈမၼ်းၼႆႉ မၼ်းၵိူတ်ႇတေႃႇမွၼ်းဝႃႈ မၼ်းယူႇဢိူင်ႇပႃႇၵၢင်းဝႃႈ ၵႂႃႇၶိုၼ်ႈႁဵၼ်းၸွင်ႇယွင်ႇၼီႇဝႃႈ ၵႂႃႇၶိုၼ်ႈဝိသုတ်ႉထႃႇရႃႇမၼႆႉ ၶႃႈႁူႉမႃး ၸိူဝ်းၼႆႉ ၶဝ်မီးပီႈၼွင်ႉႁူၵ်းၵေႃႉ မီးၵေႃႉဢၢႆႈသေႃးဝႃႈ ၵေႃႉဢႅမ်ႇမွၼ်းဝႃႈ ၸိူဝ်းၼႆႉၵေႃႈ လႆႈႁူႉမႃး ပိုၼ်း ဢၼ်ၼႆႉ ၸိူဝ်းၼႆႉ ပဵၼ်ၽွၼ်းလွင်ႈလီသင် ၸဝ်ႈဝိၸယၼၼ်ႇတၼႆႉ ၸင်ႇဢွၼ်ႁူဝ်ထူဝ်းတင်းၽႃႇသႃႇသႃႇသၼႃႇႁဝ်းသေလႄႈ လုၵ်ႉၽိုၼ်ႉပႅတ်ႈ ဢၼ်တေဢဝ်လိၵ်ႈဢင်းၵိတ်ႉမႃးတၢင်ပဵၼ်လိၵ်ႈတႆးႁဝ်းၼၼ်ႉ ၸင်ႇမႃးႁဵတ်းပဵၼ်လိၵ်ႈယၵ်းယၵ်းၸမ်ႈၸမ်ႈၼႃႈၸမ်ႈတႂ်ႈဢၼ်ၼႆႉဢႃႈ ယၵ်းၶိုၼ်ႈပႆႇပႃးၼႃႇ ၸင်ႇပဵၼ်မႃး ၵၢပ်ႈပၢၼ်လိၵ်ႈတူဝ်မူၼ်း ဢၼ်မီးမၢႆသဵင်ႁႃႈသဵင်။ 1955 လိူၼ်ၸုၼ်ႇ 6 ဝၼ်း လိူၼ်ၸုၼ်ႇလႆႈ 3 ဝၼ်း လူင်ပွင်ၸိုင်ႈမိူင်းတႆး မၵ်းမၼ်ႈပၼ်လႄႈ လိၵ်ႈႁူဝ်သိူဝ် ဢၼ်ၼၼ်ႉႁွင်ႉဝႃႈ မႂ်ႇသုင်လိၵ်ႈတႆး ဢၼ်ႁွင်ႉလိၵ်ႈတႆးႁႃႈသဵင်ၼႆႉ လႆႈသွၼ်ၵႂႃႇ ႁူင်းႁဵၼ်းတႆးၵူႈတီႈသေဢမ်ႇဢႃႈၼႃႇ လုမ်းၸဝ်ႈၾႃႉမိူင်းတႆး ပတ်းပိုၼ်ႉၼႆႉ လႆႈၸႂ်ႉလိၵ်ႈၼၼ်ႉ။ မိူဝ်ႈၽွင်းၼၼ်ႉၼၼ်ႉၼႆႉၼႆ 1946 လိူၼ် 8 မႂ်ႇ 8 ၶမ်ႈ မိူဝ်ႈတီႈမၵ်းမၼ်ႈလိၵ်ႈတႆးသဵင်တႅၵ်ႈၼႆႉလႄႈ ၸဝ်ႈၾႃႉၶမ်းသိုၵ်း ပၼ်ၶေႃႈၵႂႃႇသွင်ၶေႃႈ။ မိူဝ်ႈၼႆႉ သႃႇထု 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 ၶႃႈၸူမ်းတႄႉတႄႉၶႃႈ ၸဝ်ႈႁဝ်းၶဝ် ၵွပ်ႈႁဵတ်းပၼ်ၼႆ။ မိူဝ်ႈၼႆႉ တႆးႁဝ်းမီးလိၵ်ႈလၢႆးဢၼ် ၵူၼ်းၼႂ်းၵမ်ႇၽႃႇတင်းပတ်းပိုၼ်ႉၵေႃႈ တေၸၢင်ႈႁဵၼ်းႁူႉၸွမ်းလႆႈယဝ်ႉ။ ပွင်ႇဝႃႈ လိၵ်ႈတႆးႁဝ်းၼႆႉ ၸၢင်ႈပၼ်ၵူၼ်းၵမ်ႇၽႃႇႁူႉလႆႈယဝ်ႉ ပွၵ်ႈမၼ်းတႅတ်ႈၼႆႉ။ ၵဝ်ၶႃႈၸူမ်းၼႃႇဝႃႈ မိူဝ်ႈၼႆႉ တႆးႁဝ်းမီးလိၵ်ႈလၢႆး ဢၼ်ၵူၼ်းတင်းၵမ်ႇၽႃႇၵေႃႈ တေႁဵၼ်းႁူႉၸွမ်းလႆႈယဝ်ႉ။ ပွင်ႇဝႃႈ မိူဝ်ႈၵွၼ်ႇၼၼ်ႉ ဢမ်ႇႁဵၼ်း။ ပေႃးၼႆ ပေႃးၸဝ်ႈသြႃႇသင်ႇၶႃႇၶဝ် ပူႇၸရေးၶဝ် တိုၵ်ႉၶႂ်ႈႁဵတ်းလိၵ်ႈတႆး ဢၼ်ၵဝ်ႇၵဝ်ႇယူႇၸိူဝ်းၼၼ်ႉသေ ဢမ်ႇၶႂ်ႈသႂ်ႇမၢႆသဵင်တႄႉတႄႉၼႆႉ တိုၵ်ႉပဵၼ်ၸဝ်ႈၸရေး ဢၼ်ထွႆလင်ၼႆႉ ၶႂ်ႈၵိၼ်ၶၼ်တင်ႈဝႆႉ ဢမ်ႇႁၵ်ႉၸိူဝ်ႉၶိူဝ်းႁဝ်းတႄႉတႄႉ ဢမ်ႇၶႂ်ႈႁႂ်ႈၵူၼ်းၵမ်ႇၽႃႇ ႁူႉထိုင်တြႃးပုတ်ႉထၽႃႇသႃႇႁဝ်းတႄႉတႄႉ ပႆႇႁဵတ်းၵၢၼ်သႃႇသၼႃႇ တၵ်းတေပၼ်ၶေႃႈမၵ်းမၢႆလႆႈၸိူင်ႉၼင်ႇၼႆၶႃႈ။ ဝႃႈလႆႈၶႃႈ ၸရေးၶဝ်ၼႆႉ။ ၶဝ်ပႆႇႁၢပ်ႇၵၢၼ်ၸိူဝ်ႉၶိူဝ်း ၵူၼ်းတင်းၶိူဝ်းတင်းမိူင်းၼႆႉ ၵူၼ်းၵမ်ႇၽႃႇ ၶဝ်ႈၸႂ်ၼႂ်းသႃႇသၼႃႇၼႆႉ လိၵ်ႈလၢႆးတႆးႁဝ်း ၶဝ်လူဝ်ႇလႆႈမူၼ်ႉမႄးလႅၵ်ႈလၢႆႈၶႃႈၼႆႉ။ ဢၼ်ၼႆႉပဵၼ်ၵၢၼ်ၸရေးၶဝ် ဝႆႉႁဵတ်းလူးၵွၼ်ႇ။ ၶိုၼ်ႈထႅင်ႈသင်ၼႆႉ ၽႅဝ်မႃး 1964 ၼေႃႈ။ လိၵ်ႈတႆးၼႆႉ လႆႈသွၼ်တီႈႁူင်းႁဵၼ်းမိူင်းတႆး ၵူႈတီႈတီႈဢႃႈ၊ လုမ်းၸဝ်ႈၾႃႉ ၵူႈတႆး ၵူႈတီႈၵူႈတီႈၵေႃႈ ၸႂ်ႉလိၵ်ႈတႆးမူတ်းမူတ်းဢႃႈ။ 1964 ပဵၼ်သင်မႃးလႃႇ၊ လူင်ပွင်ၸိုင်ႈလုၵ်ႉၽိုၼ်ႉ ဢူးၼေႇဝိၼ်း ၶိုၼ်ႈမႃးလႄႈ ၸင်ႇၸႂ်ႉၽီမိုဝ်းတႆးႁဝ်း ဢၼ်ႁႂ်ႈပဵၼ်ၶွၼ်ႉသၵ်ႉ ႁူဝ်ပဝ်ႈလူင် ဢူးထူၼ်းဢေး လႄႈ လုင်းၵျေႃႇသေႃးၼၼ်ႉ ႁႂ်ႈယဵပ်ႇယၼ်မွတ်ႇဝႆႉဝႃႈ ပဵၼ်လိၵ်ႈၵူၼ်းထိူၼ်ႇ လိၵ်ႈလုၵ်ႉၽိုၼ်ႉ လိၵ်ႈဢၼ်ဢမ်ႇၸႂ်ႈႁဵတ်း ပဵၼ်ၸဝ်ႈၾႃႉၶဝ်ႁဵတ်းဢွၵ်ႇမႃးႁႄႉလႄႈ တဵင်ႈပဵၼ်ၼႆႉ ႁဝ်းၶႃႈဢွၼ်ၵၼ်ၼွၼ်းတႅပ်းၵႂႃႇ တင်းၶိူဝ်းတင်းမိူင်း တႄႇႁူမ်ႈပႃးပီႈၼွင်ႉမိူင်းလၢႆးၶႃႈႁဝ်းၶဝ် လုင်းၸရေးသူးႁဝ်းၶဝ်ၸိူဝ်းၼႆႉၼေႃႈ လုင်းသြႃႇပၼ်ႇတိႁဝ်းၶဝ်ၸိူဝ်းၼႆႉ ၼွၼ်းမူၵ်ႇတႅတ်ႈဝႆႉၼႃႇ။ မိူဝ်ႈ 1973 ႁဝ်းၶႃႈမႃးယွၼ်းသွင် ၽႂ်ဢုပ်ႇ ၵတ်ႉၵႃႈ မီးလုင်းသြႃႇဢွင်ႇတဵင်း ပေႃႈလႃးမဵဝ်းၶဝ် မီးလုင်းသြႃႇတႃႇထုၼ်းမျႃႉ ႁူဝ်ပဝ်ႈပႃႇတီႇယူႇၼႆႉ မီးလုင်းၸၢႆးလူင်ၶဝ်ၸိူဝ်းၼႆႉၸင်ႇ ႁႃး ႁဝ်းၶႃႈၸင်ႇမႃးဢုပ်ႇၵၼ် ႁွင်ႉပၢင်ၵုမ်ၼိုင်ႈတီႈ ႁူင်းႁဵၼ်းၸၼ်ႉသုင်ၼႆႉ ၸင်ႇပဵၼ်ပၢင်သွၼ်လိၵ်ႈမႃး မႃႉႁႃႈတူဝ်ၼႆႉ ၸင်ႇလႆႈၵိူတ်ႇမုၼ်းမႃးတီႈဝဵင်းလၢႆးၶႃႈၼႆႉ ဢွၼ်တၢင်းသုတ်းပိူၼ်ႈၼႃႇ။ လူင်ပွင်ၸိုင်ႈဢမ်ႇတဵၵ်းတဵင်လႆႈ လုၵ်ႉတီႈမိူင်းလၢႆးၶႃႈၼႆႉ လုၵ်ႉၽိုၼ်ႉသေလႄႈ တႄႇတင်ႈလႆႈဢႃႈၼႆ မၢင်ၵေႃႉတေဝူၼ်ႉၼႃႇ ၵမ်းလုၵ်ႉၽိုၼ်ႉၼႆႉ မၼ်းၶႂ်ႈယူႇၽၢႆႇထိူၼ်ႇၼႆမႃး လုၵ်ႉၽိုၼ်ႉဢၼ်ၼၼ်ႉပဵၼ် တၢင်းမူၼ်ႉမႄးလႅၵ်ႈလၢႆႈလူင်ဢိူဝ်ႈ။ ပီႈၼွင်ႉတႆးႁဝ်းၶဝ် ၽီလီပွင်ႇၸိူင်ႉၼႆလႄႈ မူၼ်ႉမႄးလႅၵ်ႈလၢႆႈလူင် ဢမ်ႇယူႇမိူၼ်ပၵ်းၵဝ်ႇပိူင်ၵဝ်ႇႁေ လႅၵ်ႈလၢႆႈပႅတ်ႈႁႅင်းႁႅင်းၼၼ်ႉ ႁွင်ႉဝႃႈ လုၵ်ႉၽိုၼ်ႉ။ မိူင်းလၢႆးၶႃႈၼႆႉ 1973 လုၵ်ႉၽိုၼ်ႉပႅတ်ႈလၢႆးၵဝ်ႇၵဝ်ႇသေလႄႈ ဢဝ်ပၵ်းပိူင်မႃႉႁႃႈတူဝ်ႁေ သွၼ်လိၵ်ႈမႃး ဢွၼ်တၢင်းပိူၼ်ႈၼေႃႈ ၼႂ်းမိူင်းတႆးႁဝ်းၼႆႉ။ ဢၼ်ၼႆႉ ႁဝ်းၶႃႈတေလႆႈပွင်ႇၸႂ် ၼႆသေဢမ်ႇဢႃႇလႃႇ ၵမ်းၼႆႉ ၵမ်းၼႆႉ ယွၼ်ႉၵေႃႈဝႃႈ ၽၢႆႇသိုၵ်းၽၢႆႇမိူင်းၶဝ် တိုၵ်းတဵင်လႄႈ ဢမ်ႇလႆႈသွၼ်ဢဝ်လိၵ်ႈလၢႆးတႆး။ ပူႇၸရေးၶဝ်ၵူဝ် ၸဝ်ႈသြႃႇၶဝ်ၵေႃႈ ယၢၼ်မူတ်းဢႃႈ။ ၵူၺ်းၼႃႇ သမ်ႉမီးယူႇ ၸဝ်ႈသြႃႇသင်ႇၶႃႇၸဝ်ႈၸိူဝ်းဢမ်ႇယွမ်း တႄႇဢဝ်ၸဝ်ႈသြႃႇမိူင်းၼွင်ၶဝ်ၼေႃႈ ဢမ်ႇယွမ်းႁႂ်ႈၸဝ်ႈသြႃႇၶဝ်ၸိူဝ်းၼႆႉ ဢူဝ်း ၸဝ်ႈသြႃႇပၼ်ႇတိတမိူင်းၼွင်ၼႆႉ ပဵၼ်သြႃႇလူင်ႁဝ်း ၸၢႆးၽႃႉဢိူၺ်း မႂ်းယႃႇႁဵတ်းမိူၼ်ၼင်ႇၶဵတ်ႇ ပေႃးယူႇၼႂ်းယုင်းၼႆတႄႉ ပိူၼ်ႈၼမ်ႁူႉဢိူဝ်ႈ ၽိူဝ်ႇမႃးဝႃႈ ဢႅပ်ႉဢႅပ်ႉၼႆတႄႉ လႄႈ တွႆႇႁူဝ်ၽႅပ်ႉတၢႆဢိူဝ်ႈ ပဵၼ်သင်လႃႇ ဝႅၼ်ၶဝ်ႈၼႂ်းမေႃႈဝႆႉယဝ်ႉၼၼ်ႉၼႃႇ။ ပိူၼ်ႈဝႃႈ တွႆႇႁူဝ်ၽႅပ်ႉ သမ်ႉဢွၼ်မႅၼ်ႈ ဝႅၼ်ၶဝ်ႈၼႂ်းမေႃႈၵႂႃႇဝႃႈ ပဵၼ်ၶဵတ်ႇပၢပ်ႇပႅတ်ႈၼၼ်ႉၼႃႇ။ မၼ်းဝႃႈၸိူင်ႉၼႆ လူဝ်ႇႁဵတ်းဝႆႉဢၢႆႈၼႆဝႃႈ ၶႃႈၵေႃႈလႆႈၵႂၢမ်းဢေႃးဝႃႇတဢၼ်ၸဝ်ႈၶႃႈ ႁဵတ်းသၢင်ႈမႃး 1969 ၸဝ်ႈသြႃႇသင်ႇၶႃႇၸဝ်ႈၶဝ် ၸိူဝ်းႁၵ်ႉလိၵ်ႈလၢႆး ၽူႈႁၵ်ႉလိၵ်ႈလၢႆးတႆးႁဝ်းၶဝ် ႁူမ်ႈပႃးလုၵ်ႈႁဵၼ်းၸၼ်ႉၸွမ်ၶဝ်ၼႆႉ ဢမ်ႇၽႃႈဢမ်ႇယွၼ်ႇသေလႄႈ တုၵ်းယွၼ်းတီႈလူင်ပွင်ၸိုင်ႈ ၵူႈမဵဝ်းၵူႈမဵဝ်း လုၵ်ႉတီႈႁူင်းပွႆႇသဵင်ၵေႃႈ ပိုတ်ႇၽၢဝ်ႇ လိၵ်ႈတႆးမႂ်ႇလီႁႃႉ လိၵ်ႈတႆးၵဝ်ႇလီႁႃႉ တႅၵ်ႈၼႄႁႂ်ႈၵူၼ်းမိူင်း လုၵ်ႈႁဵၼ်းၸၼ်ႉၸွမ်ၶဝ် ပေႃးဢိုတ်းၵျွင်းၼႆ လူင်းၵႂႃႇၵႂႃႇသွၼ်ပၼ် တႄႇႁဵတ်းဝႃႈ လိူတ်ႈၼိုင်ႈယွတ်ႇၵေႃႈ ပိုၼ်းၼိုင်ႈထႅဝ် ယႃႇပေလိုမ်းၶိူဝ်း သမ်ႉၶိုၼ်း လွင်ႈယိင်ႈငႄႈတႆး ႁႂ်ႈၶိုတ်းပၢၼ်ဝႃႈၸိူဝ်းၼႆႉ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇၸိူဝ်းၼႆႉ ၸၢႆးၶမ်းလိၵ်ႈၵေႃႈ ၸဝ်ႈမိူဝ်ႈႁဝ်းၵေႃႈလိၵ်ႈ ႁဵတ်းပၼ်ၸိူင်ႉၼႆ ၵူႈၽၢႆႇၵူႈၽၢႆႇ လုၵ်ႉမႃးလႄႈ မႃးႁူဝ်ၸႂ်တႆးႁဝ်း လုၵ်ႉတီႈဢၼ်ၼွၼ်းလပ်းဝႆႉၼၼ်ႉသေလႄႈ လႆႈတိုၼ်ႇမႃး မိုၼ်းတႃမႃး ႁူဝ်ၸႂ်ႁၵ်ႉၸိူဝ်ႉၶိူဝ်း ဢၼ်လူင်လိုမ်းဝႆႉၼႆႉၶိုၼ်း ၶူႈတူဝ်မႃးသေ ဢွၼ်ၵၼ်ၶႃႈၸႃႉ။ 1969 လိူၼ်ၸၼ်ႇဝႃႇရီႇ 18 19 20 ဝၼ်းၼႆႉ 3 ဝၼ်းလုမ်းလုမ်း လႆႈႁဵတ်းပၢင်ၵုမ်လူင် ၶိူဝ်းမိူင်း တီႈဝဵင်းတွင်ႇၵျီး။ လူင်ပွင်ၸိုင်ႈ ဢၼ်မႃးၵႆႉ ဢူးထူၼ်းဢေး ဢူးၸေႃႇသေႃး ဢၼ်ဢိုတ်းလိၵ်ႈၼႆႉ ၶိုၼ်းလႆႈႁွင်ႉပၢင်ၵုမ်ဢေႃႈ။ တူဝ်လုင်းၸေႃႇသေႃးၼႆႉ ၶိုၼ်းလူၸိူင်ႉႁိုဝ်လႃႇၼႆ သျၢမ်းပီႇၼႄႇ ဢသီႇရင်ႇၶၢၼ်ႇသႃႇ ၼႂ်းၼၼ်ႉ လၢႆးငၢၼ်းဝႃႈၸိူင်ႉႁိုဝ် တႃႇတေလႆႈပဵၼ်လိၵ်ႈတၢင်တူဝ် တႆးၼႂ်းမိူင်းၽွမ်ႉႁူမ်ႈမိူင်းမၢၼ်ႈပတ်းပိုၼ်ႉၼႆႉ လိၵ်ႈလၢႆးတႆးၼႆႉ ဢမ်ႇယဝ်ႉလႆႈတီႈလိၵ်ႈၼႆႉၵူၺ်းဝႃႈ တေလႆႈလိူဝ်ပၼ်ထႅင်ႈတူၼ်းသဵင်ဢၼ်ၼိုင်ႈ ႁႂ်ႈမီးႁူၵ်းတူၼ်း ၸင်ႇတေပဵၼ်လိၵ်ႈတၢင်တူဝ်ၶိူဝ်းၵူၼ်းတင်းမိူင်းလႆႈၼႆ။ ၼႂ်းၽိုၼ်တၢင်ႇလဝ်ႈလူင်ပွင်ၸိုင်ႈ ဢၼ်ဢိုတ်းလိၵ်ႈတႆးၼၼ်ႉၼႃႇ ပႃးၸိူင်ႉၼႆ။ ၽိူဝ်ႇ 1974 1975 မႃး မိူင်းလၢႆးၶႃႈ ပေႃးသွၼ်မႃးႁႃႈတူဝ်ဝႆႉဢႃႈ။ 73 ပေႃးသွၼ်ဢဝ်လၢႆးၶႃႈ၊ 74 မႃး ၸင်ႇတီႈသီႇပေႃႉၼႆႉ ၸင်ႇႁဵတ်းပၢင်ၵုမ်လူင်ၶိူဝ်းမိူင်း သျၢၼ်းသႃႇပေႇၺီႇလႃႇၶၢၼ်ႇ ၼႆႉ တေႇတတၵႃႇတူင်း သျၢၼ်းသႃႇပေႇ တူဝ်မႁုၵ်ႉ ပုင်ႇတူင်း သျၢၼ်းသႃႇပေႇဝႃႈ လိၵ်ႈတႆးၵွင်ၵၢင် လိၵ်ႈတႆးသုၼ်ၵၢင် လိၵ်ႈတႆးတႃႇတႆးၵူႈၵေႃႉလႄႈ တႆးတင်းမိူင်း ႁႂ်ႈမေႃၸႂ်ႉမိူၼ်ၵၼ်လႆႈၼၼ်ႉ ဢုပ်ႇၵုမ်လွင်ႈၼႆႉမႃးလႄႈ 1974 လိူၼ်ဢေႇပရႄႇ ဝၢႆးသၢင်းၵႅၼ်ႇၶိုၼ်ႈယဝ်ႉ 3 ဝၼ်းၵေႃႈ တႅပ်းတတ်းလႆႈၵႂႃႇ လိၵ်ႈတႆးၵူႈၶိူဝ်းၶိူဝ်း ႁွင်ႉဝႃႈ လိၵ်ႈသုၼ်ၵၢင်တႃႇတႆးတင်းလၢႆ။ တီႈၼၼ်ႈၼႆႉ မၵ်းမၢႆပႃးလိၵ်ႈသဵင်ႁူၵ်း ဢၼ်ၼႆႉတေလႆႈႁူႉ ႁဵတ်းၵေႃႈ ယွၼ်ႉၵွပ်ႈပိူဝ်ႈၼႂ်းပိူင်တႅမ်ႈၼၼ်ႉသမ်ႉ သီႇပေႃႉၼႆႉ တႅမ်ႈဝႃႈ သီႇပေႃႉၼႆလႄႈ ဢူဝ်ႈ တူဝ်ၼႆႉ ႁႂ်ႈပဵၼ်သဵင်ဢေႃဝႆႉလႄႈ ထုင်းတႅမ်ႈၼႆႉ ဢမ်ႇႁပ်ႉလႆႈ ၵူၼ်းၵမ်ႈၼမ်ၼႆႉ ၸင်ႇၶိုၼ်းၸႂ်ႉႁွင်ႉထႅင်ႈ ပၢင်ၵုမ်လူင်သွင်ပွၵ်ႈ၊ 1975 လိူၼ် 4 မူၼ်း ပွၵ်ႈၼိုင်ႈ၊ 1975 လိူၼ်တီႇသႅမ်ႇပႃႇ 28၊ 29၊ 30 ဝၼ်း ပွၵ်ႈၼိုင်ႈ ႁွင်ႉသေလႄႈ မိူဝ်ႈၼၼ်ႉ ႁူဝ်ပဝ်ႈသင်ႇၶႃႇၸိုင်ႈတႆး ၸင်ႇပဵၼ် ၸဝ်ႈၺႃႇၼသင်ႇၽရႃႉ တူဝ်မၼ်းၸဝ်ႈ ႁဝ်းႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ၸင်ႇမၵ်းမၢႆ ဢၢႆ ဢၢႆ ဢုၺ် ဢူၺ် ဢွႆ ဢုၺ် ဢူၺ် ဢမ် ဢၢမ် ဢိမ် ဢဵမ် ဢႅင် ၸိူဝ်းၼႆႉမႃး ၸင်ႇႁႂ်ႈဢဝ်ပိူင်ဢၼ်သွၼ်ၼႆႉ ၼႂ်းပိူင်မႁႃႇတူဝ်ၼႆႉ ႁႂ်ႈလႆႈပဵၼ် လိၵ်ႈလၢႆးတႆးႁဝ်း ဢၼ်တၢင်တူဝ်ၶိူဝ်းႁဝ်းၵႂႃႇလႄႈ ၼႆသေဢမ်ႇဢႃးလႃႈ ၶွတ်ႇၽွတ်ႈပႃးလႄႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ငဝ်ႈငုၼ်း ၼႆႉ ဢၼ်ၼႆႉ တေလႆႈႁူႉပၼ်ၶႃႈ။ 1975 ၼႆႉ ႁဝ်းပေႃးမီးငဝ်ႈငုၼ်းယဝ်ႉ ၸွင်ႇလုၵ်ႉၵၼ်ၼႆႉ တင်ႈလုမ်းၼႆႉ ဢလူဝ်းတႄႇ ဢဝ်ပူႇတႃႇဢူဝ်ႇ တမူး ယၢၼ်ႇၵုင်ႇ မၼ်းလေး တႃႈၶီႈလဵၵ်း တိတ်းတေႃႇမႃးလႄႈ တႆးႁဝ်းလႆႈတၢင်းဢွင်ႇလွမ်ႈၽွမ်ႉၵၼ်မႃး။ ၵူၺ်းၼႃႇ ယွၼ်ႉၵွပ်ႈပိူဝ်ႈပဵၼ်တိုၵ်းၶၢဝ်းပၢၼ်သိုၵ်းၶဝ် ပႃႇတီႇၵွင်ႇသီႇၶဝ် ဢုပ်ႉၽေ ငမ်းငဝ်းဢူးၼေႇဝိၼ်း ႁူမ်ႇဝႆႉလႄႈ ဢမ်ႇထၢင်ႇႁၢင်ႈမႃး။ ႁဵတ်းၼႆသေ ယူႇမႃး 1977၊ 78 ပၢၼ်လုင်းၵျေႃႇဢေးၶဝ် ၸင်ႇၶိုၼ်းဝႃႈ ယႃႇပေမႆႈၸႂ်ယဝ်ႉ လိၵ်ႈၼႆႉ တေဢဝ်လၢႆးၼႆႉယဝ်ႉ။ ၶိုၼ်းမၵ်းမၼ်ႈၶိုၼ်းမိူဝ်ႈ 1975 ၼၼ်ႉ ႁႂ်ႈလႆႈသိုပ်ႇသွၼ်ၼႂ်းႁူင်းႁဵၼ်းၼႆႉ ၼႂ်းပိုၼ်းလိၵ်ႈတႆးႁဝ်း ပပ်ႉႁဵၼ်းလိၵ်ႈတႆး ပေႃႉ 100,000 ၼႆႉ ဢမ်ႇတွၼ်ႉမီးႁေပွၵ်ႈ။ ပၢၼ်ပႃႇတီႇၵွင်ႇသီႇၼႆႉ ပေႃႉပပ်ႉလိၵ်ႈတႆး 100,000 ၼႃႇ၊ ပပ်ႉႁဵၼ်းလိၵ်ႈတႆးၸၼ်ႉငဝ်ႈၼႆႉ ပေႃႉ 100,000 ၼႃႇ၊ တႃႇၼိုင်ႈပွၵ်ႈၼၼ်ႉၵေႃႈ ပေႃႉ 100,000 ၼႃႇ။ ဢၼ်ၼႆႉ ၸိူင်ႉၼႆၵေႃႈမီးမႃး။ 1985 ၼင်ႇႁိုဝ်တေသွၼ်လႆႈ ၼႂ်းႁူင်းႁဵၼ်းမိူင်းတႆး ၵူႈတီႈၵူႈတီႈၼႆႉ ပႃႇတီႇၵွင်ႇသီႇၶဝ် ၶတ်းၸႂ်သေ ဢုပ်ႇၵုမ် ႁဵတ်းၶေႃႈသပ်းလႅင်း တေႃႇၵူႈဝဵင်းၵူႈဝဵင်း။ ဢၼ်ၼႆႉၵေႃႈ ပဵၼ်လိၵ်ႈႁူမ်ႈတူဝ်လႄႈ ၸႂ်ႉပႃးတူၼ်းသဵင်ႁူၵ်းတူၼ်း။ ဢၼ်ၼၼ်ႉ ပီႈၼွင်ႉႁဝ်းၶဝ် တေလႆႈႁူႉ။ ဢၼ်ၼႆႉ ပဵၼ်ပိုၼ်းဢၼ်တႄႉၼေႃႈ လႅၼ်လၢတ်ႈၸိူဝ်းၼႆႉ တင်းၶုၼ်မိူင်းၼႆႉ ႁဵတ်းၵၢၼ်ၼႆႉ 1988 ပဵၼ်ၵႂႃႇ ပႅတ်ႇသီႇတူဝ်လႄႈ ပိုၼ်းသမ်ႉၶိုၼ်း ဝၢႆႇၵႂႃႇထႅင်ႈမဵဝ်းၼိုင်ႈသေ မိူဝ်ႈလဵဝ် ၽႅဝ်မႃးဝႃႈ ၵၢပ်ႈပၢၼ်လူင်ပွင်ၸိုင်ႈမႂ်ႇ မိူဝ်ႈလဵဝ်ၼႆႉ ပၼ်ၸိူင်ႉႁိုဝ် တူဝ်တမ်ႇမတ ဢူးတဵင်းသဵင်ႇ ပၼ်သုၼ်ႇဝႃႈ တႆးၼႃႈပႃႇတႃႇၵူဝ်ႇ ၸွင်ႇၼႆႉမႃး တဵၼ်ႈၸႃးၶိုၼ်ႈ ယႃႇပေတဵၼ်ႈၼႆႉ လုတ်ႉလုတ်ႉလတ်ႉလတ်ႉ တႃႇတဵၼ်ႈၸႃး ႁႂ်ႈႁဝ်းပဵၼ်လူင်ပွင်ၸိုင်ႈမႂ်ႇလႄႈ ငိုၼ်းႁူဝ်လိူၼ်တႄႉ ပႆႇၸၢင်ႈပၼ် တၢင်းယုပ်ႈယွမ်းမီးၼႆ။ မိူဝ်ႈလဵဝ်ၵမ်းၼႆႉ ပီႈၼွင်ႉႁဝ်းၶဝ် လႆႈႁူႉ ၶႃႈၶႂ်ႈၶွတ်ႇယွတ်ႈၶေႃႈၵႂၢမ်း ပေႃးလႆႈလၢတ်ႈၼမ် ထႅင်ႈၵေႃႈ ၵူဝ်မေႃသွၼ်ၸႂ်ႁဝ်းၶႃႈ ဢမ်ႇပေႃးမီး။ လွင်ႈၼႆႉသမ်ႉ တေပဵၼ်လွင်ႈပူၵ်းပွင်လုၵ်ႈဢွၼ်ႇတႆးႁဝ်း ဝၼ်းမိူဝ်းၼႃႈလႄႈ ႁႂ်ႈလႆႈမီးလွင်ႈမုၼ်းလႅင်း ၼႆၵေႃႈ လမ်ႇလွင်ႈလႄႈ ၶႅၼ်းဢဝ်ဝႆႉၸႂ်ငိုၼ်းၸႂ်ၶမ်းပၼ်။ ဝၼ်းႁဝ်းလႆႈႁူပ်ႉဢုပ်ႇလၢတ်ႈၵၼ်ၸိူင်ႉၼႆၼႆႉ ဢမ်ႇမီးလႆႈထႅင်ႈလၢႆငၢႆႈငၢႆႈ။ ၵွပ်ႈၼႆ လႆႈယၢပ်ႇယၢပ်ႇယူႇၼႆႉ ႁႂ်ႈပေႃးလႆႈၵိုင်ႇတၢင်ႇယၢပ်ႇၼၼ်ႉ ဢွၼ်ၵၼ်ဝႆႉပၼ်ႁူဝ်ၸႂ် ႁူဝ်ငိုၼ်းႁူဝ်ၶမ်း။ မိူဝ်ႈႁူဝ်ၸႂ်ငိုၼ်းႁူဝ်ၶမ်းၼႆႉ ထွမ်ႇပၼ်သေၵမ်း။ သထႅင်ႈၶေႃႈၼိုင်ႈ ၽႅဝ်မႃး 2012 ၼႆႉ တီႈဝတ်ႉတႆးၵျွင်းၵဝ်ႈလၵ်း ၽူႈတၢင်တူဝ်ၵေႃလိၵ်ႈလၢႆးလႄႈ တၢင်တူဝ်ၵူႈဝဵင်းဝဵင်း တႄႇဢဝ်ၸဝ်ႈသင်ႇၶႃႇ တီႈၵဵင်း တီႈမိူင်းၵွၵ်ႇ တင်းမႃးၶိုၼ်ႈ ၽူႈမီး 245 ၵေႃႉၼႆႉ 241 ၵေႃႉ ယုၵ်ႉမိုဝ်းၵမ်ႉထႅမ်လႄႈ ဢွၼ်ၵၼ်မၵ်းမၼ်ႈ ပိူင်သွၼ်လိၵ်ႈလၢႆးတႆး မႁႃႇတူဝ် ဢမ် ဢၢမ် ဢိမ် ဢဵမ် ဢႅမ် ဢုမ် ဢူမ် ဢွမ် ဢိုမ် ဢိူမ် ႁူမ်ႈပႃးတူၼ်းသဵင်ႁူၵ်းတူၼ်းၼႆႉ ႁႂ်ႈလႆႈပဵၼ်လိၵ်ႈဢၼ်သွၼ်ၵႂႃႇတီႈၼႂ်းႁူင်းႁဵၼ်း တႅပ်းတတ်းယဝ်ႉၸိူင်ႉၼႆ။ 2013 မိူဝ်ႈပီၵၢႆ ၼႂ်းလိူၼ်ၸူႇလၢႆႇ ဢေႃးၵၢတ်ႉ ၶိုၼ်းႁဵတ်းဢုပ်ႇပၢင်ၵုမ်ႁေ တႅပ်းတတ်းပပ်ႉလိၵ်ႈသၢမ်ၽိုၼ်သေလႄႈ တၢင်ႇၵႂႃႇထိုင်တီႈလူင်ပွင်ၸိုင်ႈၶဝ်ၵေႃႈ ပဵၼ်မူႇပိူင်ၸိူင်ႉၼင်ႇၼႆၵူၺ်းၵေႃႈ ပီၼႆႉ 2014 ၼႂ်းလိူၼ်ၸူႇလၢႆႇ လူင်ပွင်ၸိုင်ႈမိူင်းတႆး တူဝ်ၸဝ်ႈဢွင်ႇမျၢတ်ႈၶဝ်ၸိူဝ်းၼႆႉ ႁဵတ်းပၢင်ၵုမ်ၵၼ်ၼႆႉ တႅပ်းတတ်းမၵ်းမၼ်ႈၵႂႃႇဝႃႈပဵၼ် လိၵ်ႈဢၼ်မိူဝ်ႈလဵဝ်သွၼ်ယူႇၼႂ်းပၢင်သွၼ်မႁႃႇတူဝ် တင်းတူၼ်းသဵင်ႁူၵ်းတူၼ်းၼႆႉ ႁႂ်ႈလႆႈပဵၼ်လိၵ်ႈဢၼ်သွၼ်တီႈႁူင်းႁဵၼ်းမိူင်းတႆးၵူႈတီႈတီႈ ဢမ်ႇလူဝ်ႇယွၼ်းၼႃႈၶႂၢင်ႉဢႃႈ။ တီႈလႂ်ၵေႃႈယဝ်ႉ ပေႃးမီးၵျွင်းသွၼ်လႆႈဢႃႈ။ ဢမ်ႇမီးဝၢၼ်ႈၼွၵ်ႈ ဢမ်ႇမီးၵျွင်းၵေႃႈ တင်ႈၵျွင်းတႆးသွၼ်လႆႈ လေႃးလေႃးလႅဝ်းလႅဝ်းဢႃႈ။ ဢမ်ႇလူဝ်ႇလႆႈၵူဝ်လူင်ပွင်ၸိုင်ႈဢၼ်လႂ်ဢႃႈ။ လူင်ပွင်ၸိုင်ႈၽၢႆႇၼႃႈၵေႃႈ ၽၢႆႇၼွၵ်ႈၵေႃႈ ဢမ်ႇလူဝ်ႇလႆႈဝူၼ်ႉၵူဝ်။ လူင်ပွင်ၸိုင်ႈၼႂ်းမိူင်းၵေႃႈ ဢမ်ႇလူဝ်ႇလႆႈဝူၼ်ႉၵူဝ်။ တင်းမိူင်းၼႆႉ လွင်ႈတႆးတႃႇတေမေႃၵႂၢမ်းတႆး တေသွၼ်လိၵ်ႈတႆးၼႆႉ ပဵၼ်သုၼ်ႇလႆႈသုၼ်ႇပဵၼ်တႆး။ တႆးႁဝ်းထုၵ်ႇလႆႈဝၢမ်ႈၵႅမ်ဢဝ်မၼ်း ႁႂ်ႈမၼ်းလႆႈလႆႈ။ လူဝ်ႇဢဝ်ၼႆႉ ႁဵတ်းပဵၼ်ပိုၼ်ႉငဝ်ႈႁဝ်းသေ ပဵၼ်တိုဝ်ႉတၢင်းႁဝ်း တႃႇတေယၼ်မၼ်းသေ ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇလႄႈၼႆ ၶႃႈၶႂ်ႈလၢတ်ႈထိုင်ပီႈၼွင်ႉတႆးႁဝ်းၶဝ် ပိုၼ်းတႆးတၢင်းယၢဝ်း ၼိုင်ႈၸမ်ႉမိူဝ်ႈ 2700 ပီမႃး လိၵ်ႈႁၢင်ႈတူဝ် မႃးယဝ်ႉၵႃႈပၢၼ် လိၵ်ႈၵႆႇသၢၼ်ႇ မႃးယဝ်ႉလိၵ်ႈပၢၼ် လိၵ်ႈထူဝ်ႇငွၵ်ႈယၢဝ်း မႃးၽႅဝ်ထိုင်လိၵ်ႈပၢၼ် လိၵ်ႈထူဝ်ႇငွၵ်ႈတူဝ်ပွတ်း ၵႃႈပၢၼ်ၸဝ်ႈသိူဝ်ၶၢၼ်ႇၾႃႉငမ်းမိူင်း မႃးထႅင်ႈၵႃႈပၢၼ်ၸဝ်ႈၶမ်းၵၢႆႇၾႃႉ လိၵ်ႈတူဝ်မူၼ်း ဢၼ်ဢမ်ႇမီးမၢႆသဵင် ၽႅဝ်မႃးထႅင်ႈ ၵႃႈပၢၼ်ၸဝ်ႈၺႃႇၼၵမ်ႇၽီႇရ လိၵ်ႈတူဝ်မူၼ်း ဢၼ်မီးမၢႆသဵင်သၢမ်သဵင် ၽႅဝ်မႃးတီႈၵႃႈပၢၼ်ၸဝ်ႈဝိၸယၼၼ်ႇတ တင်းလူင်ပွင်ၸိုင်ႈတႆး ၵၢပ်ႈပၢၼ်ၸဝ်ႈသၢႆမိူင်းမၢင်းလၢႆးၶဝ် လိၵ်ႈတူဝ်မူၼ်းဢၼ်မီးမၢႆသဵင် ႁႃႈသဵင်။ ၽႅဝ်မႃးၼႂ်းၵၢပ်ႈပၢၼ်လူင်ပွင်ၸိုင်ႈမႂ်ႇမိူဝ်ႈလဵဝ် ၸိူၵ်ႈၵေႃႈလီ ဢမ်ႇၸိူၵ်ႈၵေႃႈလီ ၶဝ်ပဵၼ်ၶုၼ်ႁဝ်းဝႆႉယဝ်ႉ။ ၼႆႉ တႅၼ်းၽွင်းႁဝ်းၵေႃႈမီးဝႆႉ၊ တႅၼ်းၽွင်းလုင်းၸၢႆးတိၼ်ႁဝ်းၵေႃႈၼင်ႈဝႆႉ၊ တႅၼ်းၽွင်းဢႅတ်ႉၶီးမူဝ်းၶဝ်ၵေႃႈမီး၊ တႅၼ်းၽွင်းၸေႃႇသေႇယႃႉၶဝ်ၵေႃႈမီး။ ၶဝ်ပဵၼ်ၽူႈတၢင်တူဝ်သူလႄႈ လူဝ်ႇသင်ၵေႃႈ ၽူႈတၢင်တူဝ်ႁဝ်းပၼ်မႄးဢၼ်ဝႃႈၼၼ်ႉ ဝႃႈသိုဝ်ႈသိုဝ်ႈ ဢမ်ႇၸႂ်ႈၶုၼ်တႃႇတေဢုပ်ႉၵူၼ်းမိူင်း၊ ပဵၼ်ၶႃႈတႃႇတေႁဵတ်းၵၢၼ်လီပုၼ်ႈၵူၼ်းမိူင်းလႄႈ ၶႃႈၵေႃႈယၢမ်ႈပဵၼ်တႅၼ်းၽွင်း ဢၼ်ဢမ်ႇလႆႈၶိုၼ်ႈလုမ်းတႅၼ်းၽွင်းၵေႃႉၼိုင်ႈ လၢတ်ႈတႅတ်ႈတႅတ်ႈလႅင်းလႅင်း ၸႂ်ႉၶဝ်ၼမ်ၼမ်လႄႈ ၵူၼ်းမီးသေတၼႃႇမဵဝ်းႁဝ်း မွင်းပိူၼ်ႈၸႂ်ႉဝႆႉၼႆၵေႃႈ ၸႂ်ႉႁဝ်းၶႃႈၼမ်ၼမ်လႄႈ ဢၼ်ၶႃႈၶႂ်ႈလၢတ်ႈၶေႃႈၵႂၢမ်းၼၼ်ႉၸိုင် ပေႃးတႆးႁဝ်းဝၢၼ်ႈၼွၵ်ႈၼႃးပၢင်ႇ ဢမ်ႇမီးတီႈသွၼ် ဢဝ်မႆႉပူၵ်းတၢင်းၶႃးသေ တင်ႈႁူင်းႁဵၼ်းတႆးလႄႈ ပေႃးဢမ်ႇမီးၼႆ ၵႂႃႇတီႈသြႃႇၸဝ်ႈသြႃႇသင်ႇၶႃႇၶဝ် ၸရွပ်ႈသႃလႃးၼၼ်ႉ ႁဵတ်းပဵၼ်ႁူင်းႁဵၼ်းတႆးႁဝ်းလႄႈ ပေႃးဢမ်ႇမီးမေႃသွၼ်ၵေႃႈ ၵႂႃႇႁႃယိမ်တၢင်ႇဝၢၼ်ႈမႃးသွၼ်လႄႈ ပေႃးပဵၼ်လႆႈလဵင်ႉၵိူတ်ႇဢဝ်ၼႂ်းဝၢၼ်ႈၼႂ်းသူၼ်ၼႂ်းလုၵ်ႈၼႂ်းလၢၼ်ၼႆႉ ဢဝ်လုၵ်ႈလၢၼ်ႁဝ်းၶိုၼ်းသွၼ်ပၼ်ၼႆႉ ၼွၵ်ႈသေၵၢၼ်သွၼ်ႁဵၼ်းၼႆႉ ဢမ်ႇမီးလၢႆးတၢင်းတႃႇတႆးႁဝ်းတေၶိုၼ်ႈယႂ်ႇ။ ဢၼ်မႃးၵႆဝႃႈ ၸဝ်ႈပၢႆးဝူၼ်ႉလူင်ၼႂ်းၵမ်ႇၽႃႇၼႆႉ မၼ်းဝႃႈ မိူင်းပၢင်ၵုမ်လူင်ၶဝ် ၵူၼ်းၶိုၼ်ႈ 27,000။ ပၢင်ၵုမ်လူင် မိူင်းရတ်ႉသျႃး သူဝ်ႇဝီႇယႅတ်ႉယူႇၼီႇယၼ်ႇ ဢၼ်ဝႃႈၼၼ်ႉ USSR ၶဝ်ၸင်ႇထၢမ်ဝႃႈ လီဢူဝ်ႇ တေႃႇသတွႆး ဝႃႈၼၼ်ႉ မၼ်းမီးပၢႆးဝူၼ်ႉလီဝႃႈ ၸၢမ်းဢဝ်ႁူဝ်ၵိုတ်းမၼ်းလူး မၼ်းတေဝႃႈၸိူင်ႉႁိုဝ်။ ပေႃးၶႃႈလၢတ်ႈသိုဝ်ႈသိုဝ်ႈတႄႉ သူၸဝ်ႈယႃႇပေၶႆႈၸႃႉၼႆဝႃႈ။ ၸိူဝ်းၵူၼ်းလူင်ဢၼ်ၸိူဝ်းမိူဝ်ႈလဵဝ်ၼႆႉ တင်းမူတ်းၼႆႉ ယူႇၶႃႈလၢတ်ႈၵႂၢမ်းပီးပႆသုင်ႁေ တဵၵ်းတဵင်မႅၼ်ႈသူၸဝ်ႈၵႂႃႇ။ ၶႃႈယွၼ်းၼွမ်းထိုင်သူၸဝ်ႈ ဢမ်ႇၶႆႈၸႃႉလၢတ်ႈလႄႈ မၼ်းၸင်ႇဝႃႈ ပေႃးတေၶႂ်ႈပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်တႄႉတႄႉၸိုင် လမ်ႇလွင်ႈတီႈသုတ်းဢမ်ႇမီးၼႆ ႁူင်းႁဵၼ်း။ လမ်ႇလွင်ႈၶေႃႈထီႉသွင် ႁူင်းႁဵၼ်း။ လမ်ႇလွင်ႈၶေႃႈထီႉသၢမ် ၼႆႉၵေႃႈပဵၼ်ႁူင်းႁဵၼ်းၵေႃႈ ၵွပ်ႈပိူဝ်ႈသင်လႃႇ ၸူဝ်ႈပၢၼ်ၵူၼ်းႁဝ်းၼႆႉ ၵူႈၵေႃႉၵူႈၵေႃႉ တႄႇဢဝ်ၸဝ်ႈသြႃႇသင်ႇၶႃႇၶဝ်ၵႂႃႇ တင်းသဵင်ႈတင်းလူင်ၼႆႉ တေႃႇထိုင်လုၵ်ႈဢွၼ်ႇလဵၵ်ႉဢွၼ်ႇႁဝ်းၸိူဝ်းၼႆႉ ပဵၼ်လုၵ်ႈႁဵၼ်းဢေႃႈ။ တေလႆႈႁဵၼ်းဢဝ်တီႈၼႂ်းၵၢၼ်တူဝ်ထူပ်းၽဝပၢၼ်ၵူၼ်းၼေႃႈ။ ၵေႃႉဢၼ်ဢမ်ႇမေႃဢဝ်တွၼ်ႈသွၼ်ၽဝ မၼ်းပဵၼ်ႁူင်းႁဵၼ်းမၼ်းၼၼ်ႉ ပဵၼ်ၵူၼ်းတူၵ်းသုမ်းယဝ်ႉ။ မၼ်းၶႂ်ႈတူၵ်းသုမ်းလၢႆၵမ်းၵေႃႈတူၵ်းသုမ်း။ ပေႃးမၼ်းပဵၼ်ၵူၼ်းလႅတ်းသေလႄႈ မေႃႁူႉလွင်ႈၸူဝ်ႈပၢၼ်ၵူၼ်းမၼ်းၼႆႉ မေႃဢဝ်တွၼ်ႈသွၼ်ၼိူဝ်ၸူဝ်ႈပၢၼ်ၵူၼ်းမၼ်းၼႆႉ တၢင်းၽိတ်းမၼ်းၼၼ်ႉ ပဵၼ်ဢီႈယႃၵေႈလီလူင် တႃႇမၼ်းဢွင်ႇပေႉဝၼ်းမိူဝ်းၼႃႈဢေႃႈ။ တၢင်းၽိတ်းမိူဝ်ႈၼႆႉၼႆႉ ပဵၼ်ယႃႈယႃလီလူင် တႃႇၵေႈဝၼ်းမိူဝ်းၼႃႈဢေႃႈ။ ၵွပ်ႈပိူဝ်ႈၼႆ ၸပၢၼ်ႇၶဝ်ၸင်ႇသွၼ်ထိုင် လုၵ်ႈၶဝ်လၢၼ်ၶဝ် ႁႂ်ႈပဵၼ်ၵူၼ်းႁတ်းၵူၼ်းႁၢၼ်ၼႆႉ။ မိူင်းၸပၢၼ်ႇႁဝ်းၼႆႉ တႂ်ႈၼမ်ႉတႂ်ႈလိၼ်ၼႆႉ ငိုၼ်းၶမ်းဢမ်ႇမီးမိူၼ်ၼင်ႇမိူင်းသူ။ ၼိူဝ်လိၼ်ၵေႃႈ မႆႉသၢင်းမႆႉတိူင်း မႆႉမူႇမႆႉသၢင်းဢမ်ႇမီး၊ ၶုတ်းတီႈလႂ်ၵေႃႈ ပဵၼ်ၽႃႁိၼ်ၵူၺ်းၵူၺ်းဢႃႈ။ ၼႃးၵေႃႈလႄႈ ၼႃးတူင်ႈ ပေႃးတူၺ်းသုတ်းသၢႆတႃဢမ်ႇမီး။ မိူင်းၸပၢၼ်ႇၼႆႉ ပဵၼ်ၼႃးတၢင်ႉၼႃးလွၵ်းၵၼ်လွၼ်ႉလွႆးၵူၺ်း။ ၵႂၢႆးၼိူဝ်ႉတႃႇတေထႆၵေႃႈဢမ်ႇမီး လႆႈဢဝ်ၵႂၢႆးလဵၵ်းႁေထႆ ႁဝ်းၼႆႉၶၢၼ်ၸႂ်တႄႉတႄႉ။ ၵူၺ်းၼႃႇ မိူင်းၸပၢၼ်ႇမီးၶွင်လီဢၼ်ၼိုင်ႈ ႁဝ်းၵႃႉၶၢႆၼႂ်းၵမ်ႇၽႃႇ ၼႂ်းၵမ်ႇၽႃႇယေးငိုၼ်းၼႆႉ ငိုၼ်းႁဝ်းဝႆႉလိူဝ်လႆႈသေပိူၼ်ႈ တႅင်ႈၶမ်းႁဝ်းလႆႈလိူဝ်သေၼႆႉ ၸပၢၼ်ႇၼႆႉမီးလွင်ႈလီဢၼ်ၼိုင်ႈဝႆႉ။ မိူင်းၸပၢၼ်ႇႁဝ်းၼႆႉ မီးဢီႈသင်လႃႇသူထၢမ် ႁဝ်းမီးမေႃသွၼ်လီလႄႈ လုၵ်ႈႁဵၼ်းၶတ်းၸႂ်ဝႆႉ။ ဢၼ်ၼႆႉတႄႉ ပဵၼ်တိုၼ်းလၢင်းလူင်ႁဝ်း ၶၢဝ်းတၢင်း 200 ပီ မႃးတေႃႇထိုင်မိူဝ်ႈလဵဝ်ၼႆႉ ႁဝ်းမီးမေႃသွၼ်လီလႄႈ လုၵ်ႈႁဵၼ်းၶတ်းၸႂ်ၵူၺ်း။ တူဝ်ႇယူဝ်ႇတႃႇလူင် ဢီႇသူႇသူႇလူင် ႁိူဝ်းမိၼ်လူင် ၸိူဝ်းဢၼ်မႃးတင်းမူတ်း တီႇဝီႇၶဝ်ၸိူဝ်းၼႆႉတင်းမူတ်းၼႆႉ ယွၼ်ႉၵွပ်ႈမီးမေႃသွၼ်လီလႄႈ လုၵ်ႈႁဵၼ်းၶတ်းၸႂ်ၵူၺ်း။ ဢၼ်ၼႆႉၵေႃႈ ထႅင်ႈဢၼ်ၼိုင်ႈ ၶဝ်ၼမ်ႉၸႂ် ၶဝ်ဝႃႈၸိူင်ႉႁိုဝ် မိူင်းဢိင်းလႅၼ်ႇ သွၼ်ၸိူဝ်ႉၶိူဝ်းလုၵ်ႈႁၢၼ် ပေႃးမႂ်းမီးသဵၼ်ႈတၢင်းတႃႇၶႂ်ႈလႆႈၶႂ်ႈပဵၼ်ယူႇၸိုင်ဝႃႈ ပေႃးမႂ်းမီးၵၢင်ၸႂ်ၶႂ်ႈလႆႈၶႂ်ႈပဵၼ်ၸိုင် သဵၼ်ႈတၢင်းတႃႇလႆႈတႃႇပဵၼ်ၼႆႉ တိုၼ်းႁူႉတေမီးပႃးပၼ်မႂ်းယူႇယဝ်ႉ။ ၸပၢၼ်ႇသမ်ႉၶျေႃႉ သမ်ႉၶိုၼ်းသွၼ်ဝႃႈၸိူင်ႉႁိုဝ် ၸူဝ်ႈပၢၼ်ၵူၼ်းၼႆႉ ၵႃႈပေႉႁဵတ်းဢွင်ႇပေႉလႆႈဢမ်ႇၸႂ်ႈဝႃႈ မီးတၢင်းတူၵ်းသုမ်းဢေႃႈ။ တႃႇတေဢဝ်တွၼ်ႈသွၼ်ၼၼ်ႉဝႃႈ လူမ်ႉတူၵ်းၵႂႃႇၸဵတ်းၵမ်း ႁႂ်ႈၸိုၼ်ႈလုၵ်ႉပႅတ်ႇပွၵ်ႈ ဢွင်ႇပေႉဢႃႈ။ ၵွပ်ႈဝႃႈ လူမ်ႉၸဵတ်းၵမ်းဝႆႉ မႂ်းလုၵ်ႉပဵၼ်ပႅတ်ႇပွၵ်ႈ မႂ်းဢွင်ႇပေႉ တိုၵ်ႉသိုပ်ႇၵႂႃႇလႆႈတၢင်း။ ၵွပ်ႈၼႆ ႁႂ်ႈပီႈၼွင်ႉတႆးႁဝ်း မေႃပွင်ႇၸႂ် မီးၵၢင်ၸႂ် ၶႂ်ႈလႆႈၶႂ်ႈပဵၼ်တႄႉတႄႉသေ ႁႂ်ႈပဵၼ်ၵေႃႉမေႃႁဵတ်းတူဝ်ထူပ်းဢဝ်သေၵမ်း။ မိူဝ်ႈႁဵတ်းတူဝ်ထူပ်းၼႆႉ တေၸၢင်ႈႁူပ်ႉတၢင်းယၢပ်ႇၽိုတ်ႇ ၸၢင်ႈလူမ်ႉတူၵ်းပဵၼ်ၸဵတ်းၵမ်းၵႃႈ 10 ၵမ်းၵေႃႈယဝ်ႉ ၶတ်းၸႂ်ႁႂ်ႈၸိုၼ်ႈၽုတ်းလိူဝ်လႆႈသေ ဢၼ်ႁဝ်းလူမ်ႉတူၵ်းၼၼ်ႉ ထႅင်ႈပွၵ်ႈၼိုင်ႈသေ ႁဝ်းၶႃႈတေဢွင်ႇပေႉလႆႈယူႇ။ မိူဝ်ႈၼႆႉ ဢၼ်လႆႈမႃးလႆႈတၢၼ်ႈၶႆႈၵၼ်ၼင်ႇၼႆၼႆႉ သိုင်ၸိုင်ဝႃႈ လႆႈလၢတ်ႈယၢဝ်းၵႂႃႇၼေႃႈ ဢၼ်ၼၼ်ႉမီးလူင်ႉလႅင်းဝႃႈ ၵမ်းၶႂ်ႈၼင်ႈပႂ်ႉ ၶႂ်ႈမႃးဢုပ်ႇၵုမ်ၵၼ်ၵေႃႈလႆႈ ၵိၼ်ၶဝ်ႈႁႂ်ႈတိုင်ပၢင် ထၢမ်ထႅင်ႈၵေႃႈလႆႈ။ ၶိူဝ်းၶုၼ်လီၼႂ်းပိုၼ်းတႆးၼႆႉ ၶႃႈတင်းဢၢၼ်းဢုပ်ႇၵၼ်ဝႆႉၼၼ်ႉ သမ်ႉလီလႆႈတူၺ်း ၶၢဝ်းယၢမ်းၵေႃႈဢမ်ႇပေႃးမီးတၢမ်ႇ ၵေႃႈတေဢုပ်ႇၽၢႆႇလင်။ ဢၼ်ၼႆႉၵေႃႈ သမ်ႉပဵၼ်လွင်ႈတႃႇတေပူၵ်းပွင်ၵူၼ်းၼုမ်ႇႁဝ်း ၼမ်လွင်ႈၼႆၼႆႉ ၶႂ်ႈၶေႃယွၼ်း မေႃသွၼ်ၸၢႆးဢုၵ်ႉၶမ်းႁဝ်း မႃးသိုပ်ႇ ပၼ်ၵမ်းလဵဝ်လႄႈၼႃႇ ၶၢဝ်းယၢမ်း ႁႂ်ႈၵူႈၵေႃႉၵူႈၵူၼ်း ၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ ယႃႇပေႁႂ်ႈလႆႈပဵၼ်တီႈပၢႆသူပ်းဝႆႉ ႁႂ်ႈလႆႈပဵၼ်မႃးတီႈၼႂ်းတူဝ်ထူပ်းတႃႁၼ်ႁဝ်းၶႃႈ ၼႂ်းမိူင်းလၢႆးၶႃႈသေၵမ်းၶႃႈ။ မႂ်ႇသုင်ၶႃႈ။